မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ မိူဝ်ႈၼႆႉ ဝၼ်းထီႉ 11၊ 9 လိူၼ် 2019 ၶႃႈၼေႃႈ။ ႁူပ်ႉထူပ်းၶဝ် လၢႆးၵၢၼ်ၸိၼ်းသႄ ၼႂ်းၶၢဝ်းယၢမ်း 8 မူင်းၶႃႈ ၵူႈဝၼ်းဝၼ်းၶႃႈၼေႃႈ။ မိူဝ်ႈၼႆႉၵေႃႈ တေဢွၵ်ႇမႃးဢုပ်ႇ ပေႃႈမႄႈပီႈၼွင်ႉၶဝ် ႁဵတ်းၵေႃႉၵၼ်ၶႃႈၼေႃႈ၊ ႁဵတ်းၵေႃႉၵၼ် လႅၵ်ႈလၢႆႈတၢင်းႁူႉၵၼ်။ မိူဝ်ႈဝႃးၵေႃႈ လၢတ်ႈၵႂႃႇလွင်ႈ ႁိူၼ်းဝၢႆႇၵႂႃႇတၢင်းလႂ် တႃးသီၸိူင်ႉႁိုဝ် ႁႂ်ႈမၢၵ်ႈႁႂ်ႈမီး ဢၼ်ၼၼ်ႉၵေႃႈ လႆႈလၢတ်ႈၵႂႃႇယဝ်ႉ။ ယဝ်ႉၵေႃႈ ႁိူၼ်းဝၢႆႇတၢင်းလႂ် ထုၵ်ႇလီႁဵတ်းၵိၼ်ၵၢၼ်သင် ႁႂ်ႈပေႃးၶိုၼ်ႈယႂ်ႇမႂ်ႇသုင် ႁႂ်ႈပေႃးမၢၵ်ႈမီးဝႆးဝႆး ဢၼ်ၼၼ်ႉၵေႃႈ လႆႈလၢတ်ႈပၼ် ပေႃႈမႄႈပီႈၼွင်ႉၶဝ်ၼႃႇ။ လႆႈဝႃႈ ပဵၼ်တၢင်းႁူႉၵႅမ်တူဝ် ပဵၼ်တၢင်းႁူႉ ၼႂ်းလွၵ်းလၢႆးပၢႆးဝူၼ်ႉ တႃႇႁဝ်းယူႇသဝ်းၵႂႃႇ ဢသၢၵ်ႈႁဝ်းၼႃႇ ဢသၢၵ်ႈႁဝ်း တေႃႇၸူဝ်ႈတေႃႇပၢၼ်ၼႆႉၵေႃႈ ႁဝ်းၶႃႈလူဝ်ႇၶတ်းၸႂ် လူဝ်ႇႁႃလွင်ႈမၢၵ်ႈမီးယူႇ ၵူႈၵေႃႉၵူႈၵူၼ်းၶႃႈၼေႃႈ။ ၼင်ႇႁိုဝ်တေမၢၵ်ႈမီးၼၼ်ႉ မၼ်းလူဝ်ႇၵူႈမဵဝ်းၵူႈမဵဝ်းၶႃႈ၊ မၼ်းလူဝ်ႇၶႅမ်ႉလႅပ်ႈၵူႈမဵဝ်း။ ႁိူၼ်းယေး တီႈယူႇတီႈသဝ်း ၼႃႈၵၢၼ်တႃငၢၼ်း လၢႆးႁဵတ်းလၢႆးသၢင်ႈ လွင်ႈၶတ်းၸႂ် ၵူႈပၢႆးပၢႆး မၼ်းၵေႃႈ လူဝ်ႇလႆႈၶႅမ်ႉၵူႈမဵဝ်းၵူႈမဵဝ်းၶႃႈၼေႃႈ။ သင်ဝႃႈႁဝ်းၶႅမ်ႉမဵဝ်းလဵဝ် လုတ်ႈမဵဝ်းၼိုင်ႈ ႁဵတ်းမဵဝ်းၼိုင်ႈၼႆၵေႃႈ မၼ်းတေမိူၼ်ၼင်ႇၵူၼ်းၽၼ်းၸိူၵ်ႈၼၼ်ႉၶႃႈၼႃႇ။ ပေႃးၵူၼ်းၽၼ်းၸိူၵ်ႈၼႆႉ ပဵၼ်ၸိူၵ်ႈၼင်ၶႃႈၼႃႇ။ ၵူၼ်းၵူႈပွၵ်ႈၼႆႉ ပိူၼ်ႈဢဝ်ၼင်ဝူဝ်းၼင်ၵႂၢႆးႁဵတ်းၸိူၵ်ႈ ၽၼ်းၵႂႃႇတၢင်းၼႃႈတိၵ်းတိၵ်းႁေ တၢင်းလင်သမ်ႉမႃၵိၼ်ၸွမ်းၶႃႈဝႃႈၼႃႇ၊ တၢင်းလင်သမ်ႉမႃၵိၼ်ၸွမ်း။ ပေႃးႁဝ်းၽၼ်းယူႇလၢႆဝၼ်းၼႆၵေႃႈ ၸိူၵ်ႈႁဝ်းၵေႃႈဢမ်ႇယၢဝ်းသေပွၵ်ႈၶႃႈၼေႃႈ၊ ၵွပ်ႈပိူဝ်ႈဝႃႈ တၢင်းလင်မႃၵိၼ်ၸွမ်းၶႃႈၼႃႇၼေႃႈ။ ၵူၼ်းၵူႈပွၵ်ႈပိူၼ်ႈဝႃႈၼၼ်ၼႃႇ၊ ႁဵတ်းသင်ၵေႃႈယဝ်ႉဝႃႈ လူဝ်ႇလႆႈဝူၼ်ႉၸေးၸေး ၸဵၼ်းၸႃးၸေးၸေး ၶိုင်ပွင်ၸေးၸေးၶႃႈၼေႃႈ။ ပေႃးႁဝ်းဝူၼ်ႉမဵဝ်းလဵဝ် တူၺ်းတၢင်းၼႃႈဢၼ်လဵဝ် ဢမ်ႇတူၺ်းတၢင်းလင်ၼႆၵေႃႈ မၼ်းမိူၼ်ၼင်ႇၵူၼ်းဢၼ်ၽၼ်းၸိူၵ်ႈ ၼင်ၵႂၢႆးၼင်ဝူဝ်းၼၼ်ႉၶႃႈၼႃႇ။ ၵူၼ်းၽၼ်းၸိူၵ်ႈၵူႈပွၵ်ႈၼႆႉ ၽၼ်းၵႂႃႇတၢင်းၼႃႈတိၵ်းတိၵ်းဢႃႈ၊ မၼ်းၽၼ်းႁႂ်ႈမၼ်းတူၺ်းတၢင်းလင်ၶႃႈၼႃႇ။ တၢင်းလင်ၼႆႉ မႃသမ်ႉမႃးၵဵဝ်ႉၵိၼ်ပႅတ်ႈ ၵဵဝ်ႉၵိၼ်ပႅတ်ႈၶႃႈၼႃႇ။ မၼ်းထၢင်ႇတႄႉဝႃႈ ၽၼ်းမႃးၼမ်ၼႃယၢဝ်းၼႃယူႇၼႆ ၽူတ်းဝႆႉ ၽူတ်းဝႆႉတၢင်းလင်ၼၼ်ႉ။ ဢၵျွင်းဝႃႈ မႃမႃးၵိၼ်ပႅတ်ႈတၢင်းလင်မၼ်း မၼ်းၵၢၼ်ႉၶတ်းၸႂ်ၽၼ်းၵႂႃႇတၢင်းၼႃႈယူႇတိၵ်းတိၵ်းသေတႃႉၵေႃႈ ၸိူၵ်ႈမၼ်းၵေႃႈဢမ်ႇယၢဝ်းလႆႈသေပွၵ်ႈၼႃႇ။ မၼ်းမိူၼ်ၸိူင်ႉၼၼ်ၶႃႈ။ ႁဝ်းၶႃႈႁႃၵၢၼ်မၢၵ်ႈမီးၼႆၵေႃႈ ပေႃးႁဝ်းၶႃႈဢမ်ႇဢုတ်းႁူးႁူဝ်မၼ်းၼႆၼႃႇ၊ ပေႃးဢမ်ႇဢုတ်းႁူးႁူဝ်မၼ်း ႁဝ်းၶႃႈႁႃၵႆႉၵႃႈႁိုဝ်ၵေႃႈယဝ်ႉ၊ ႁဝ်းၶႃႈၶတ်းၸႂ်ၶတ်းၶေႃးၵႃႈႁိုဝ်ၵေႃႈယဝ်ႉ၊ တၢင်းၶတ်းၸႂ်ႁဝ်း တၢင်းၶတ်းၸႂ်ႁဝ်းၶႃႈ လွင်ႈၶတ်းၸႂ်ႁဝ်းၶႃႈၼၼ်ႉ မၼ်းၵေႃႈၶတ်းၸႂ်ယူႇၵူႈဝၼ်းၵူႈဝၼ်းၶႃႈၼေႃႈ။ ႁဝ်းၶႃႈၶတ်းၸႂ်ၵူႈဝၼ်းၵူႈဝၼ်း၊ ၵူၺ်းၵႃႈ ၵၢၼ်မၢၵ်ႈမီးႁဝ်းၶႃႈၸမ်ႉ ႁမ်ႉတူဝ်တွၼ်းၶႃႈလႃႈၼႆၼေႃႈ။ ပီလႂ်ပီလႂ်ၵေႃႈ မိူၼ်ၵဝ်ႇၵူၺ်းၼႆ ႁဝ်းၶႃႈ ၵွပ်ႈပိူဝ်ႈႁဝ်းၶႃႈဝူၼ်ႉဝႃႈ မၢင်လွင်ႈ ႁဝ်းၶႃႈဝႃႈ ႁဝ်းၶတ်းၸႂ်တႄႉယဝ်ႉ ၶတ်းၸႂ်ႁဵတ်း ႁိုဝ်လႆႈၶႆႈယွႆႉ။ မၢင်ၵေႃႉလၢတ်ႈဝႃႈ ၶႃႈၼႆႉႁဵတ်းၵၢၼ်ၼႆႉ ၶတ်းၸႂ်တႄႉတႄႉဝႃႈဝႃႈ ၶႃႈၵႆႉၼႃႇ ႁဵတ်းတိၼ်ၵူၼ်တိၼ်သိူဝ်ႈ ပေႃးဢမ်ႇႁႅင်ႈႁႂ်ႈပွၵ်ႈၶႃႈ ၶႃႈၼႆႉပဵၼ်ၵူၼ်းၵႆႉၼႆ။ ၼၼ်ႉၶႃႈၼႃႇ ႁဵတ်းမႃးပီယၢဝ်းၶၢဝ်းႁိုင်ၶႃႈ ၵႆႉတႄႉတႄႉၶႃႈ ၶတ်းၸႂ်ၵျူဝ်းၸႃး သႂ်ႇဢဵၼ်သႂ်ႇႁႅင်း ႁဵတ်းမႃးလၢႆပီဢႃႈ ၵူၺ်းၼႃႇ လွင်ႈမၢၵ်ႈမီး ၸွင်ႇသမ်ႉမၢၵ်ႈမီးႁိုဝ် ႁဝ်းသမ်ႉမီးယဝ်ႉၵႃႈႁိုဝ်ႁိုဝ် ၸိူင်ႉၼႆၼႃႇ ႁဝ်းၶႃႈထုၵ်ႇလီဝူၼ်ႉတူၺ်းဝႃႈ လွင်ႈထတ်းသၢင်တူဝ်ၵဝ်ႇၶႃႈၼေႃႈ၊ ထတ်းသၢင်ၶိုၼ်းတူဝ်ၵဝ်ႇ၊ ထတ်းသၢင်ၶိုၼ်း လၢႆးႁဵတ်းလၢႆးသၢင်ႈ၊ ထတ်းသၢင်ၶိုၼ်း ဢၵျၢင်ႉတၢင်းယၢမ်ႈ၊ ထတ်းသၢင်ၶိုၼ်း လွင်ႈႁဵတ်းၵၢၼ်ငၢၼ်းၼႃႇ၊ ႁဝ်းၶိုၼ်းထတ်းသၢင်တူဝ်ၵဝ်ႇႁဝ်း၊ ႁဝ်းၶိုၼ်းထတ်းသၢင်တူၺ်း ဢၼ်ပူၼ်ႉမႃးပႃႈလင် ၵွပ်ႈပိူဝ်ႈသင် ယွၼ်ႉသင် ႁဵတ်းသင်ၶႃႈၼေႃႈ၊ ႁဵတ်းသင်လႄႈပဵၼ်ၸိူင်ႉၼႆလႃႇ၊ ယွၼ်ႉသင်လႄႈ ဢမ်ႇမၢၵ်ႈဢမ်ႇမီးလႃႇ၊ ၵွပ်ႈပိူဝ်ႈသင်လႄႈ မၼ်းတူဝ်တွၼ်းလႃႇၼႃႇ၊ ႁဝ်းၶႃႈၶိုၼ်းထတ်းသၢင်တူၺ်းၶႃႈၼေႃႈ။ ပေႃးႁဝ်းၶႃႈလႆႈႁူႉဝႃႈ ထတ်းသၢင်တူၺ်း ႁဝ်းၶႃႈမီးလွင်ႈယုပ်ႈယွမ်းတီႈလႂ် တီႈလႂ်ပႆႇၶႅမ်ႉၼႆ ႁဝ်းၶႃႈၶိုၼ်း တေလႆႈႁဵတ်းႁႂ်ႈၶႅမ်ႉ တင်ႈတႄႇငဝ်ႈတေႃႇပၢႆၼၼ်ႉၶႃႈၼႃႇ။ ပေႃးႁဝ်းၶႃႈႁဵတ်းၶႅမ်ႉငဝ်ႈတေႃႇပၢႆ ႁဝ်းဝႃႈႁဵတ်းလႆႈထိုင်ၵႃႈလႂ်ၵေႃႈယဝ်ႉ ဢၼ်ႁဝ်းႁဵတ်းလႆႈၼၼ်ႉတႄႉ ၵေႃႈဢသၢၵ်ႈၵူၼ်းႁဝ်းၼႆႉ မၼ်းၵေႃႈ မၼ်းၶဵင်ႇၵမ်ႇၽႃႇၶႃႈၼႃႇ။ ဢသၢၵ်ႈႁဝ်းၶဵင်ႇၵမ်ႇၽႃႇ မၼ်းၵႂႃႇလႆႈပဵၼ်ႁဵင်ပီၼႃႇ မၼ်းယူႇႁိုင်ၵေႃႈ 100 ပီ ႁေၵေႃႈ သင်ႇၶႃႇရတြႃး ဢၼ်ထၢတ်ႈလေးပႃးၼၼ်ႉၼႃႇ ထၢတ်ႈသီႇပႃး ထၢတ်ႈၼမ်ႉ ထၢတ်ႈလိၼ် ထၢတ်ႈလူမ်း ထၢတ်ႈၾႆး မၼ်းၵေႃႈယွမ်းၵႂႃႇ ယွမ်းၵႂႃႇ။ ၵူၼ်းႁဝ်းၵေႃႈ ႁႅင်းဢူၼ်ႈၵႂႃႇ ႁႅင်းၸႂ်ၵေႃႈဢူၼ်ႈ ႁႅင်းတူဝ်ၶိင်းၵေႃႈဢူၼ်ႈ ႁႅင်းၶတ်းၸႂ်ၵေႃႈဢူၼ်ႈ ႁႅင်းသင်ၵေႃႈမၼ်းဢူၼ်ႈၵႂႃႇ ဢူၼ်ႈၵႂႃႇ ၸွမ်းသၽႃႇဝမၼ်းၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ မိူဝ်ႈၽွင်းႁဝ်းတိုၵ်ႉမီးဢဵၼ်မီးႁႅင်း ႁဝ်းတိုၵ်ႉႁႅင်းတိုၵ်ႉတဵမ်ထူၼ်ႈၼႃႇ တိုၵ်ႉႁႅင်း ဢၼ်ဝႃႈၼၼ်ႉၼႃႇ ႁဝ်းတိုၵ်ႉႁႅင်း ႁဝ်းလူဝ်ႇလႆႈႁဵတ်းႁႂ်ႈမၼ်းမႅၼ်ႈလၢႆးမၼ်း။ ၵၢၼ်မၢင်မဵဝ်း ၵၢၼ်မၢင်လွင်ႈၼႆႉ ႁဵတ်းႁိုဝ်ၵေႃႈ ဢမ်ႇပဵၼ်ၵူၼ်းမီးၼႃႇ ႁဵတ်းႁိုဝ်ၵေႃႈ ဢမ်ႇပဵၼ်ၵူၼ်းမီး။ ၵၢၼ်မၢင်မဵဝ်း မၢင်လွင်ႈၼႆႉ ႁဵတ်းတႄႉဢမ်ႇႁိုဝ်ၶႃႈ ႁဵတ်းတႄႉဢမ်ႇႁိုဝ် ဢမ်ႇႁဵတ်းဢမ်ႇႁိုဝ်ၶႃႈ။ ၵူၺ်းၵႃႈ သမ်ႉမီးငၢႆႈၼႆၵေႃႈမီးၶႃႈၼေႃႈ။ မိူၼ်ၸိူင်ႉၼင်ႇ ၵူၼ်းဢၼ်မေႃပိင်ႇၺႃႇၶဝ်ၼႃႇ ၵူၼ်းမေႃပိင်ႇၺႃႇၶဝ် ပေႃးၶဝ်မီးငိုၼ်းဝႆႉၼႆၵေႃႈ ၶဝ်လူင်းဢလၢင်း ပေႃးလူင်းဢလၢင်းၼႆၵေႃႈ မိူၼ်ၸိူင်ႉဝႃႈ ၶဝ်ၼပ်ႉဝႃႈ ၼႂ်းပီၼႆႉ မီႇႁေႃႇတေၶၢႆလီ၊ ၼႂ်းပီၼႆႉ ၶဝ်ႈၶႄႇတေၶၢႆလီ၊ ၼႂ်းပီၼႆႉ ထူဝ်ႇလိၼ်တေၶၢႆလီၼႆ။ ပေႃးၶဝ်ၼပ်ႉလႆႈ ရႃႇသီႇ ဢုတု ၽၽူၼ် ဢဝ်ၼႆၵေႃႈ ၶဝ်သိုဝ်ႉဝႆႉ။ ပေႃးၶဝ်သိုဝ်ႉလွင်ႇဝႆႉ သိုဝ်ႉၵဵပ်းဝႆႉ ၵူၼ်းၵေႃႉဢၼ်ႁူႉတၢင်းၼႃႈဝႃႈ ပီၼႆႉ ၶဝ်ႈပိူၵ်ႇတေၵႃႈ ထူဝ်ႇလိၼ်တေၵႃႈ ငႃးတေၵႃႈ ၶဝ်ႈၶႄႇတေၵႃႈ မီႇႁေႃႇတေၵႃႈ ၼဵင်ႈႁႅင်ႈတေၵႃႈ ၵူၼ်းဢၼ်ႁူႉလွင်ႈၸိူဝ်းၼၼ်ႉၼၼ်ႉ မၼ်းလူင်းတိုၼ်းဝႆႉဢွၼ်တၢင်းၶႃႈၼႃႇ၊ မၼ်းလူင်းတိုၼ်းသိုဝ်ႉဝႆႉဢွၼ်တၢင်း။ မၼ်းသိုဝ်ႉဝႆႉယဝ်ႉ ၵွပ်ႈပိူဝ်ႈၼပ်ႉဝႃႈ မၼ်းပီၼႆႉတေမီးၵႃႈၶၼ်ၼႃႇ၊ ၵႃႈၶၼ်မၼ်းတေသုင် ၶဝ်ၵေႃႈသိုဝ်ႉဝႆႉဢွၼ်တၢင်းၶႃႈၼေႃႈ။ ပေႃးသိုဝ်ႉဝႆႉဢွၼ်တၢင်းၼႆၵေႃႈ ပေႃးထိုင်ၶၼ်မၼ်းၶိုၼ်ႈ ၶဝ်သမ်ႉၶၢႆဢွၵ်ႇၶႃႈၼႃႇ။ ပေႃးၶၢႆဢွၵ်ႇၼႆၵေႃႈ ၶဝ်ဢမ်ႇလႆႈႁိူဝ်ႉၶႃႈၼႃႇ၊ ၶဝ်ဢမ်ႇလႆႈႁိူဝ်ႉ။ ၵူၺ်းၵႃႈ ဢမျၢတ်ႈမၼ်းသမ်ႉလႆႈၼမ်ၶႃႈ၊ ဢမျၢတ်ႈလႆႈၼမ်။ ပေႃးဝႃႈၵူၼ်းဢၼ် ပေႃးႁဝ်းဢမ်ႇမေႃၼပ်ႉၼႃႇ၊ ပေႃးၵူၼ်းတီႈဢမ်ႇမေႃၼပ်ႉ ပေႃးဢမ်ႇမေႃၼပ်ႉၼႆ သမ်ႉတေလႆႈႁိူဝ်ႉၶႃႈ။ ပေႃးဝႃႈၶၼ်ၶိုၼ်ႈၼႃႇၼႆ ႁဝ်းသမ်ႉလူဝ်ႇၼႅတ်ႈၵႂႃႇသိုဝ်ႉၶႃႈၼေႃႈ။ ၼႅတ်ႈၵႂႃႇသိုဝ်ႉ ၵူဝ်ဢမ်ႇလႆႈၶႃႈၼႃႇ၊ ၼႅတ်ႈၵႂႃႇသိုဝ်ႉ ၵူဝ်ဢမ်ႇလႆႈၼမ် ၵူဝ်ဢမ်ႇတၼ်းပိူၼ်ႈ ၵူဝ်ဢမ်ႇၶိုတ်းပိူၼ်ႈ ႁဵတ်းၼႆၼေႃႈ။ ၼႅတ်ႈ ပေႃးၼႅတ်ႈၵေႃႈႁိူဝ်ႉၼႃႇ၊ ဢမ်ႇပဵၼ်ၵိၼ် ဢမ်ႇပဵၼ်ၼွၼ်း ၵုမ်ႇၵႃႈဝူၼ်ႉ လူဝ်ႇလႆႈသိုဝ်ႉႁႂ်ႈလႆႈၵူၺ်း။ ပေႃးသိုဝ်ႉလႆႈယဝ်ႉၼႆ သမ်ႉလူဝ်ႇၼႅတ်ႈၶၢႆၶႃႈ။ ၵွပ်ႈပိူဝ်ႈမိူဝ်ႈသဵင်ႈၶိုၼ်ႈ မိူဝ်ႈၶၼ်ၶိုၼ်ႈ သမ်ႉလူဝ်ႇၼႅတ်ႈၶၢႆ ႁဵတ်းၼႆၼေႃႈ။ လူဝ်ႇၼႅတ်ႈၶၢႆၵေႃႈ ႁႂ်ႈလႆႈဢမျၢတ်ႈမၼ်းၼမ်ၼမ်ၼႃႇ။ ၵွပ်ႈဝႃႈၼၼ် ၵၢၼ်သင်ၵေႃႈယဝ်ႉ မၼ်းတေလႆႈၸႂ်ႉလွင်ႈထတ်းသၢင် လွင်ႈမူၼ်ႉမႄးၼႃႇ၊ လွင်ႈမူၼ်ႉမႄး လွင်ႈထတ်းသၢင် ထတ်းသၢင်ၶိုၼ်း တၢင်းလင် ၵွပ်ႈသင်လႆႈႁဵတ်း ပဵၼ်ၵူၼ်းမီးလႃႇ၊ ၵွပ်ႈသင်လႆႈႁဵတ်း ႁႂ်ႈပဵၼ်မႃးၸိူင်ႉၼႆလႃႇ၊ ၵွပ်ႈသင်လႆႈပဵၼ်ၸိူင်ႉၼၼ်လႃႇ၊ ႁဝ်းတူၺ်းၶိုၼ်း။ ပေႃးႁဝ်းႁူႉတီႈပွင်ႇမၼ်းယဝ်ႉ ႁဝ်းၵေႃႈၶတ်းၸႂ်ၵႂႃႇတၢင်းၼႃႈ။ ပီၼႃႈတေဢၢၼ်းႁဵတ်းပဵၼ်ၼႆ၊ ထႅင်ႈ 5 ပီ တေဢၢၼ်းႁဵတ်းပဵၼ်ၼႆ၊ ထႅင်ႈ 6 ပီ တေဢၢၼ်းႁဵတ်းပဵၼ်ၼႆ၊ ထႅင်ႈ 10 ပီ တေဢၢၼ်းပဵၼ်ၼႆ။ ႁဝ်းဝႆႉလွင်ႈမၼ်ႈၸႂ်ၼႂ်းတူဝ်ႁဝ်း။ ပေႃးႁဝ်းမီးယိူင်းဢၢၼ်း လွင်ႈယိူင်းဢၢၼ်းႁဝ်း ယႃႇပေလႅၵ်ႈလၢႆႈၶႃႈ။ ႁဝ်းမီးတၢင်းယိူင်းဢၢၼ်းမၼ်ႈၵိုမ်းၼႃႇ၊ တၢင်းယိူင်းဢၢၼ်းႁဝ်း ႁႂ်ႈမၼ်ႈၵိုမ်း ႁႂ်ႈမိူၼ်ၼင်ႇ သဝ်ႁိၼ် လွႆႁိၼ်ၼၼ်ႉၼႃႇ။ ႁဝ်းႁဵတ်းတိၵ်းတိၵ်း ပေႃးႁဝ်းမီးတၢင်းယိူင်းဢၢၼ်းဝႆႉဢႃႉ ထႅင်ႈ 5 ပီ ႁဝ်းတေႁဵတ်းဢၼ်ၼႆႉ ႁႂ်ႈပဵၼ်ဢၼ်ၼႆႉ၊ ထႅင်ႈ 3 ပီ ႁဝ်းတေႁဵတ်းဢၼ်ၼႆႉ ႁႂ်ႈပဵၼ်ဢၼ်ၼႆႉၼႃႇ။ မိူၼ်ၼင်ႇ ၵူၼ်းထဝ်ႈၶဝ်ဝႃႈ လုၵ်ႈဢွၼ်ႇဢၼ်ၵိူတ်ႇဝၼ်းမိူဝ်ႈၼႆႉၼႃႇ၊ ၼႂ်းၵႂၢမ်းၵူၼ်းထဝ်ႈၶဝ်လၢတ်ႈဝႃႈ လုၵ်ႈဢွၼ်ႇဢၼ်ၵိူတ်ႇဝၼ်းမိူဝ်ႈၼႆႉ ပေႃးထႅင်ႈ 20 ပီ ၶဝ်တေပဵၼ်ၵူၼ်း မႅၼ်ႈၽွင်းတိုၵ်ႉၵျႃႉၶႃႈၼႃႇ။ ပေႃးထႅင်ႈ 30 ပီၼႃႇ ၵူၼ်းၸိူဝ်းၼႆႉၼႆႉ တေၶိုၼ်ႈမႃးပဵၼ်ၽူႈဢွၼ်ႁူဝ်ယဝ်ႉ။ ပေႃး 45 ပီ ၵူၼ်းဢၼ်ၵိူတ်ႇဝၼ်းမိူဝ်ႈၼႆႉ ထႅင်ႈ 50 ပီ ၶဝ်တေပဵၼ်ၽူႈဢွၼ်ႁူဝ်မႃးဝၼ်းမိူဝ်းၼႃႈ။ ၵွပ်ႈပိူဝ်ႈၸိူင်ႉၼၼ် ဢၼ်ၶဝ်ၵိူတ်ႇဝႆႉလုၵ်ႈလၢင်းၼၼ်ႉ ဢၼ်ၶဝ်ၵိူတ်ႇဝႆႉမီးဝႆႉလုၵ်ႈလုၵ်ႈလၢၼ်လၢၼ်ၼၼ်ႉ ၶဝ်မုင်ႈႁၼ်ဝႃႈ ထႅင်ႈ 50 ပီ ၶဝ်တေၸႂ်ႉလုၵ်ႈဢွၼ်ႇၸိူဝ်းၼႆႉ ပဵၼ်တူဝ်တႅၼ်းပူၵ်းပွင်ၼႃႇ ၵၢၼ်မၢၵ်ႈမီးၶဝ် ၵၢၼ်ငၢၼ်းၶဝ်ၼႆႉ ၶဝ်ၸင်ႇမီးဝႆႉၶႃႈၼႃႇၼေႃႈ။ ၵူၼ်းႁဝ်းၼႆႉ မီးတၢင်းယိူင်းဢၢၼ်း ႁင်းၽႂ်ႁင်းမၼ်း၊ မီးလွင်ႈယိူင်းဢၢၼ်းဝႆႉတၢင်းၼႃႈ ၸင်ႇဝႃႈ လဵင်ႉလုၵ်ႈပႂ်ႉၵိၼ်ႁႅင်း ပႅင်းငိုၼ်းၸၢႆႇမိူဝ်ႈထဝ်ႈၼႃႇ၊ ၵႂၢမ်းပိူၼ်ႈဝႃႈၸိူင်ႉၼၼ်ၼႃႇ၊ လဵင်ႉလုၵ်ႈပႂ်ႉၵိၼ်ႁႅင်း ပႅင်းငိုၼ်းၸၢႆႇမိူဝ်ႈထဝ်ႈၼႃႇ။ ငိုၼ်းႁဝ်းၵေႃႈ ၵဵပ်းဝႆႉ ၸူႉဝႆႉ ႁွမ်ဝႆႉ၊ ပေႃးထဝ်ႈမႃး ၵူဝ်ဢမ်ႇလႆႈႁႃ ၵူဝ်ႁႃဢမ်ႇလႆႈၼႃႇ ၸူႉဝႆႉ ႁွမ်ဝႆႉ။ လုၵ်ႈလၢင်းသမ်ႉ လဵင်ႉဝႆႉတူဝ်လဵဝ်ၼႆႉၼႃႇ၊ ပိူဝ်ႈႁဝ်းလဵင်ႉဝႆႉ ပေႃးယႂ်ႇမႃး ႁႂ်ႈႁဝ်းတေလႆႈပဵၼ်တီႈပိုင်ႈ တေလႆႈၸႂ်ယႂ်ႇၶဝ်ၼႃႇ၊ ၵွပ်ႈပိူဝ်ႈၶဝ်တေပဵၼ်ၵူၼ်းယႂ်ႇၶိုၼ်ႈမႃး ပဵၼ်ၵူၼ်းလူင်ၶိုၼ်ႈမႃး ဝၼ်းမိူဝ်းၼႃႈ ႁဝ်းသမ်ႉတေပဵၼ်ၵူၼ်းဢၼ်ထဝ်ႈၵႂႃႇ ႁဵတ်းၼႆၶႃႈၼေႃႈ။ ၸင်ႇဝႃႈ ဢီႈသင်ၵေႃႈ လူဝ်ႇလႆႈဝူၼ်ႉဝႆႉၼႃႇ လူဝ်ႇလႆႈဝူၼ်ႉဝႆႉ။ မိူၼ်ၼင်ႇလၢႆးၵၢၼ်ၸိၼ်းသေ ဢၼ်ဢူႇပူႇလၢတ်ႈယူႇမိူဝ်ႈလဵဝ်ၼႆႉၵေႃႈ မိူၼ်ၵၼ်ၶႃႈ မိူၼ်ၵၼ် ပေႃႈမႄႈပီႈၼွင်ႉၶဝ်။ ပေႃႈမႄႈပီႈၼွင်ႉၶဝ် တေႁဵတ်းႁိူၼ်းၼႆႉၼႃႇ တေႁဵတ်းႁိူၼ်း ႁိူၼ်းၼႆႉ မၼ်းမီးသဝ်ၸွမ်ၼႃႇ မၼ်းမီးသဝ်ၸွမ်။ ပေႃးသဝ်ၸွမ်မၼ်းၵိူင်းၼႃႇ သဝ်ဢၼ်ၶၢင်ႈၶၢင်ႈမၼ်းၵေႃႈ ၵိူင်းၸွမ်းၵၼ်မူတ်းၶႃႈဢႃႈ။ ပေႃးသဝ်ၸွမ်မၼ်းမၼ်ႈ ပေႃးသဝ်ၸွမ်မၼ်းတင်ႈ ပေႃးၼႆၵေႃႈ သဝ်ဢွၼ်ႇမၼ်း ၵူႈတူၼ်ႈၵူႈတူၼ်ႈၵေႃႈ တင်ႈၸွမ်း မၼ်ႈၸွမ်းၶႃႈ။ မၼ်းယူႇတီႈပူၵ်းသဝ်ၼႃႇ ပူၵ်းသဝ်ႁိူၼ်း ပိူၼ်ႈႁွင်ႉဝႃႈ သဝ်မင်ႇၵလႃႇၼႃႇ သဝ်တူၼ်ႈထီႉၼိုင်ႈၼၼ်ႉ။ ပေႃးသဝ်မၼ်းၶႅမ်ႉ ပေႃးၼႆၵေႃႈ ပေႃးသဝ်တူၼ်ႈထီႉၼိုင်ႈၶႅမ်ႉၵေႃႈ ၵူႈတူၼ်ႈၵေႃႈၶႅမ်ႉၶႃႈၼေႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ ၶႃႈၶဝ် ပႂ်ႉၸိၼ်းသေၶႃႈ ဢွၵ်ႇမႃးဢုပ်ႇမႃးလၢတ်ႈတေႃႇ ပေႃႈမႄႈပီႈၼွင်ႉၶဝ်ၶႃႈၼေႃႈ။ ၶႃႈၸဝ်ႈၵူႈမိူင်းလီၶႃႈ လၢတ်ႈတေႃႇ ပေႃႈမႄႈပီႈၼွင်ႉၶဝ်ၼမ်ဢႃႈ။ ၵမ်းၼႆႉ ႁဝ်းၶႃႈတေၽိတ်ႈပၢင်းၸိၼ်းသေ မႃးဢုပ်ႇမႃးလၢတ်ႈတေႃႇ ပေႃႈမႄႈပီႈၼွင်ႉၶဝ် ၸွမ်းၼင်ႇလၢႆးၵၢၼ်ၸိၼ်းသေမီးဝႆႉ တေလၢတ်ႈၼႃႇ လွင်ႈတၢင်းႁူႉၵူႈမဵဝ်းမဵဝ်းၼၼ်ႉၶႃႈၼေႃႈ။ ပၢင်းၸိၼ်းသေၶႃႈမႃးၶႃႈ။ ဢူဝ်ႈ လဵဝ် မၼ်းၵေႃႈထၢင်ႇပဵၼ်သိုဝ်ႈၶူဝ်းၶႄႇ။ လႆႈ မၼ်းၵေႃႈလႆႈ။ တေႁၼ်ၼဵပ်ႉလႄႈ မၼ်းၸႂ်ႈသိုဝ်ႈၶူဝ်းၶႄႇ။ မႂ်ႇသုင်ၶႃႈ ၶူးမိူင်းလီၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉ ဢူၺ်းၵေႃႉလီ ၽူႈထွမ်ႇငိၼ်းၼႃႇၶဝ် တင်းမူတ်းတင်းသဵင်ႈၶႃႈ။ မိူဝ်ႈၼႆႉ သိၼ်သေ ဢၼ်ပဵၼ်လုၵ်ႈပဵၼ်လၢၼ် ပေႃႈမႄႈပီႈၼွင်ႉၶဝ်ၶႃႈၼေႃႈ၊ ၵွပ်ႈပိူဝ်ႈပဵၼ်တႆးၼႆလႄႈ ၵေႃႈပဵၼ်လုၵ်ႈလၢၼ် ပေႃႈမႄႈပီႈၼွင်ႉၶဝ် ဢၼ်ပဵၼ် ၵူႈၵေႃႉၵေႃႉ ဢၼ်ဢႃႇယုဢသၢၵ်ႈယႂ်ႇလိူဝ်ႁဝ်းၵေႃႈလီ ဢၼ်မီးၼမ်ႉႁူႉၼမ်လိူဝ်ႁဝ်းၵေႃႈလီၼႃႇ ယွၼ်းၽၢၵ်ႇၼိူဝ်ႉၽၢၵ်ႇတူဝ်ၽွင်ႈ။ မိူဝ်ႈၼႆႉ ႁဝ်းသိၼ်သေ တေဢဝ် လွၼ်ႉဝၼ်းၵႂၢမ်း တေဢဝ် ၼမ်ႉႁူႉလီလီ မႃးတွၼ်ႈပေႃႈမႄႈပီႈၼွင်ႉႁဝ်းၶဝ်ၶႃႈၼေႃႈ။ ပႂ်ႉထွမ်ႇၵၼ်တူၺ်းၶႃႈ မီးသင်မိူဝ်ႈၼႆႉၼႃႇႁႃႉ။ ၶူးမိူင်းလီႁဝ်းတေ ၶႂ်ႈထၢမ်မႃးၶႃႈမိူဝ်ႈၼႆႉ။ ဢေႃႈၶႃႈ မိူဝ်ႈဝႃး ႁဝ်းၶႃႈၽၢၵ်ႇဝႆႉ ပေႃႈမႄႈပီႈၼွင်ႉၶဝ် သွင်ၶေႃႈ။ ဢေႃႈ ၵႂႃႇလၢႆးၵၢၼ်ၸိၼ်းသေ တင်ႈၶႃႈယူႇ။ ဢေႃႈၶႃႈ။ ဢေႃႈ ၶႃႈ ၶုၵ်းၸႂ်လႆႈ ဢၼ်ၽၢၵ်ႇဝႆႉမိူဝ်ႈဝႃးၶႃႈၼႆႉ။ ဢေႃႈၶႃႈ မႃးလၢႆးၵၢၼ်ၸိၼ်းသေ တင်ႈၶႃႈ။ ၵမ်းၶႃႈၼေႃႈ ၽၢၵ်ႇဝႆႉသွင်ၶေႃႈ ၵမ်းၶႃႈၼေႃႈ။ ဢေႃႈၶႃႈ ပေႃႈမႄႈပီႈၼွင်ႉၶဝ်ၶႃႈ ဢၼ်ၼႆႉ လၢႆးၵၢၼ်ၸိၼ်းသေၶႃႈ ႁူဝ်ၶေႃႈၼႄႉၼမ်း ပေႃႈမႄႈပီႈၼွင်ႉ ဢူၺ်းလီ ၽူႈထွမ်ႇငိၼ်းႁဝ်းၶဝ် တင်းမူတ်းတင်းသဵင်ႈၶႃႈ။ မိူဝ်ႈဢၼ်ၼႆႉ ပဵၼ်လၢႆးၵၢၼ်ၸိၼ်းသေ မိူဝ်ႈၼႆႉပဵၼ်ဝၼ်းထီႉ 11 ၼႃႇ။ 12 ၶႃႈ။ 12 ဝၼ်းထီႉ 12 ၶႃႈ 12 9 လိူၼ် 2019 ၶႃႈၼေႃႈ။ ဢွၵ်ႇလၢႆးၵၢၼ်ၵူႈဝၼ်း ၶၢဝ်းယၢမ်း 8 မူင်းၵၢင်ၶိုၼ်းၶႃႈ။ ထၢမ်တွပ်ႇပၼ်ႁႃၵူႈလွင်ႈလွင်ႈ ၵႄႈလိတ်ႈ ႁႂ်ႈၸႅင်ႈၸႅင်ႈလႅင်းလႅင်းၼႆၶႃႈ။ ႁူဝ်ၶေႃႈထၢမ် တႃႇဝၼ်းမိူဝ်ႈၼႆႉ မီးၼင်ႇၼႆၶႃႈ။ ဢေႃႈၶႃႈ။ မိူဝ်ႈၽုၵ်ႈ တူဝ်သတ်းဢီႈသင် ဢၼ်ဢမ်ႇမႅၼ်ႈၵၼ်ၼႆၶႃႈ။ မိူဝ်ႈၽုၵ်ႈၼႆႉ တၢင်းၶႄႇပိူၼ်ႈႁွင်ႉဝႃႈ ပဵၼ်ဝၼ်းဝူဝ်းၶႃႈ ၼႃႇႁႃႉ။ ဝၼ်းဝူဝ်း မိူဝ်ႈၽုၵ်ႈၼႆႉ ဝူဝ်းလႄႈတင်းပႄႉ ဢမ်ႇမႅၼ်ႈၵၼ်ၶႃႈ ၼႃႇႁႃႉ။ ၵွပ်ႈၼၼ် ၽႂ်ၵိူတ်ႇပီတူဝ်သတ်းဝူဝ်း ၽႂ်ၵိူတ်ႇပီတူဝ်သတ်းပႄႉၼႆ မိူဝ်ႈၽုၵ်ႈၼႆႉ တေမီးၵၢၼ် ပိၼ်ႇပႅင် ႁႃႉ တေမီး လႅၵ်ႈလၢႆႈ တေမီးၵၢၼ်လႅၵ်ႈလၢႆႈ ဢေႃႈ ႁႃႉ ဢၢတ်ႇတေပႅပ်ႇ မိူၼ်ၸိူင်ႉလွင်ႈဢၼ်ယၢမ်ႈမီး တေမီးမႃး ဢေႃႈၶႃႈ လွင်ႈဢၼ်ယၢမ်ႈပဵၼ် တေပဵၼ်မႃး တေပဵၼ်လွင်ႈလီႁိုဝ် တေပဵၼ်လွင်ႈၶီႁိုဝ် ၵေႃႈယူႇၸွမ်းၸူဝ်ႈႁဝ်းဝႃႈ မိူဝ်ႈၽုၵ်ႈႁဝ်းၵျိူၵ်ႈလိၼ်ယူႇႁႃႉ ၼႃႇ ၵွပ်ႈပိူဝ်ႈဝူဝ်းပဵၼ်လိၼ် ပႄႉၵေႃႈပဵၼ်လိၼ် သင်ဝႃႈႁဝ်းၵျိူၵ်ႈထၢတ်ႈလိၼ်ၼႆတႄႉ ၼႃႇႁႃႉ ၸူဝ်ႈၵေႃႈတေလီ ပဵၼ်ၵၢၼ်လႅၵ်ႈလၢႆႈ မိူၼ်ၼင်ႇဝႃႈ ၶိုၼ်ႈယႃႇထူး ၶိုၼ်ႈငိုၼ်းလိူၼ် ၵူၺ်းၵႃႈသင်ဝႃႈပဵၼ် ႁဝ်းဢမ်ႇၵျိူၵ်ႈထၢတ်ႈလိၼ်ၼႆၵေႃႈ တေပဵၼ်ၵၢၼ်လႅၵ်ႈလၢႆႈ မိူၼ်ႁဵတ်းႁႂ်ႈႁဝ်းၵႂႃႇယူႇတီႈ ၸၼ်ႉထၢၼ်ႈ ပိူၼ်ႈႁွင်ႉဝႃႈ တမ်ႇၼႅင်ႇ တီႈမီးၵၢၼ်ၼမ် ၵူၺ်းၵႃႈ ငိုၼ်းလိူၼ်ၵႃႈၵဝ်ႇ။ ဢေႃႈၶႃႈ ၸိူင်ႉၼၼ်ၶႃႈ။ ၵွပ်ႈၼၼ်ၼႆႉ မိူဝ်ႈၽုၵ်ႈၼႆႉ ဢၼ်လူဝ်ႇလႆႈမီးသတိၼႃႇႁႃႉ၊ မီးသတိၼႆႉ ၵူႈလွင်ႈလွင်ႈ ဢမ်ႇဝႃႈတေပဵၼ်သူပ်းသဵင်ၵၼ်ၵေႃႈလီ ၸႃႉၵၼ် ၽိတ်းထဵင်ၵၼ်ၵေႃႈလီ ထိုင်ပေႃးထိုင်ၼိူဝ်ႉထိုင်တူဝ်လႄႈ လိူတ်ႈတူၵ်းယၢင်ဢွၵ်ႇၵေႃႈလီၼႆႉ ႁဝ်းဝႃႈတေၵိူတ်ႇၵူႈၵေႃႉၵေႃႈဢမ်ႇၸႂ်ႈ။ မီးသတိ ႁႂ်ႈမီးသတိၼႃႇႁႃႉ။ တေပဵၼ်ၸိူင်ႉၼၼ်သဵင်ႈသဵင်ႈၵေႃႈဢမ်ႇၸႂ်ႈ။ ပေႃးႁဝ်းမီးသတိတႄႉ သတိမဵဝ်းလဵဝ်ၵူၺ်း ပႄႉၵူႈလွင်ႈၼႃႇႁႃႉ။ ၵွပ်ႈၼၼ်ၼႆ ႁႂ်ႈလႆႈမီးသတိၶႃႈၼေႃႈ။ ၵူၼ်းဢၼ်ၵိူတ်ႇပဵၼ်ပီတူဝ်သတ်း ဢၼ်ပဵၼ်ပီဝူဝ်း တင်းပီပႄႉ ၸိူင်ႉၼၼ်ၶႃႈ 2 ပီၶႃႈၼႃႇႁႃႉ။ ဢၼ်ၼၼ်ႉမိူၼ်ၵၼ်ၽုၵ်ႈ။ ဢေႃႈၶႃႈ မိူဝ်ႈၽုၵ်ႈၼႆႉ ပဵၼ်ဝၼ်းထၢတ်ႈဢီႈသင်ၶႃႈ။ မိူဝ်ႈၽုၵ်ႈၼႆႉ ပဵၼ်ဝၼ်းထၢတ်ႈၼမ်ႉၶႃႈ။ ၽုၵ်ႈဝၼ်းထီႉ 13 ၶႃႈၼေႃႈ။ ဢေႃႈၶႃႈ။ ၸႂ်ႈႁႃႉ ဢူဝ်ႇၶေႇ။ မိူဝ်ႈဝႃးႁဝ်းဝႃႈ ၾူၼ်တေတူၵ်းၵေႃႈ တူၵ်းဢိတ်းဢွၼ်ႇၼႃႇႁႃႉ။ ၶႃႈ။ ၵေႃႈတူၵ်းယူႇ။ မိူဝ်ႈၼႆႉဝႃႈ ၾူၼ်တေတူၵ်းၵေႃႈ တူၵ်းယူႇၶႃႈ တူၵ်းဢိတ်းဢွၼ်ႇၼႃႇႁႃႉ။ ၽုၵ်ႈၵေႃႈ ယင်းပဵၼ်ဝၼ်းထၢတ်ႈၼမ်ႉၼႃႇႁႃႉ။ ယင်းၵေႃႈ ဢၢတ်ႇတေမီးဢူဝ်းၵၢတ်ႇ မီးၸၢင်ႈတူၵ်းလႆႈမိူၼ်ၵၼ်ၼႃႇႁႃႉ။ ၵေႃႈ မိူဝ်ႈၽုၵ်ႈပဵၼ်ဝၼ်းထၢတ်ႈၼမ်ႉၶႃႈ ၶူးမိူင်းလီ ပဵၼ်ဝၼ်းထၢတ်ႈၼမ်ႉ ဝၼ်းထၢတ်ႈၼမ်ႉ ဢၼ်ၵတ်းၵတ်းယဵၼ်ယဵၼ်ၶႃႈ။ မိူဝ်ႈၽုၵ်ႈၼႆႉ ပဵၼ်ဝၼ်းဢၼ်တီႈၵူၼ်းတေ သူင်လွင်ႈၵတ်းယဵၼ်ၶႃႈ။ ဢေႃႈၶႃႈ။ ဢေႃႈၶႃႈ။ ဢေႃႈၶႃႈ ပဵၼ်ဝၼ်းထၢတ်ႈၼမ်ႉၶႃႈၼႃႇ။ ၶႃႈ။ ၶႂၢမ်းထၢမ်ၶေႃႈထီႉသၢမ်ၶႃႈ။ မိူဝ်ႈၽုၵ်ႈ ထုၵ်ႇလီသႂ်ႇသိူဝ်ႈၶူဝ်း သီဢီႈသင် ပေႃးႁႅင်းထၢတ်ႈၸႂ်တူၵ်း လႄႈ ၵူၼ်းဢၼ်ၸိူဝ်းပၢႆးယူႇလီယုပ်ႈယွမ်းၸိူဝ်းၼၼ်ႉၶႃႈ။ ဢူဝ်ႇၶေႇ ၵွပ်ႈပိူဝ်ႈမိူဝ်ႈၽုၵ်ႈပဵၼ်ဝၼ်းထၢတ်ႈၼမ်ႉ ၵွပ်ႈၼၼ် ပေႃးၶႂ်ႈႁႂ်ႈ ပၢႆးယူႇလီ ၶႅင်ႁႅင်းၼႃႇႁႃႉ မီးဝႃႇမီးႁႅင်း ယဝ်ႉၵေႃႈ ၶႂ်ႈႁႂ်ႈထၢတ်ႈၸႂ်ၵႅၼ်ႇၶႅင် မၼ်ႈၵိုမ်း ၼႂ်းလွင်ႈ ၼႂ်းတိုဝ်ႉတၢင်း ဢၼ်ႁဝ်းတိုၵ်ႉၶိုင်သၢင်ႈႁဵတ်းပွင်ၼၼ်ႉ ႁႂ်ႈမၼ်းၵႂႃႇၸူးယိူင်းမၢႆဝႆးဝႆးၼႆ ၵေႃႈထုၵ်ႇလီသႂ်ႇသိူဝ်ႈၶူဝ်းဢၼ်ပဵၼ်သီလမ်ၶႃႈ ၶူးမိူင်းလီၶႃႈ။ သီလမ် ဢေႃႈ ယဝ်ႉၵေႃႈ သီသွမ်ႇ သီၾႃႉၼႃႇႁႃႉ ဢၼ်ထႆးႁွင်ႉဝႃႈ သီၼမ်ႉငိုၼ်းၼၼ်ႉၵၼ်ၼႃႇ။ ဢေႃႈၶႃႈ။ ဢေႃႈၶႃႈ။ ၶႂၢမ်းထၢမ်ၶေႃႈထီႉသီႇၶႃႈ။ မိူဝ်ႈၽုၵ်ႈ ထုၵ်ႇလီသႂ်ႇသိူဝ်ႈၶူဝ်းသီဢီႈသင် ပေႃးၶႂ်ႈႁႂ်ႈၽီသၢင်သတ်းၵူၼ်း မီးမဵတ်ႉတႃႇၼိူဝ်ႁဝ်းၶႃႈၼႆၶႃႈ။ မိူဝ်ႈၽုၵ်ႈ ထုၵ်ႇလီသႂ်ႇသိူဝ်ႈၶူဝ်းဢၼ်ပဵၼ်သီၶဵဝ်ၶႃႈ။ ၶဵဝ်ဢွၼ်ႇ ၶဵဝ်ၵႄႇ ၶဵဝ်ၶီႈမႃႉ လႆႈသဵင်ႈမူတ်းၶႃႈၼႃႇႁႃႉ။ သီၶဵဝ်တင်းသဵင်ႈၼႆႉ ၼႂ်းဝၼ်းမိူဝ်ႈၽုၵ်ႈၼၼ်ႉၼႃႇႁႃႉ တေပဵၼ်ဝၼ်းမဵတ်ႉတႃႇ ပေႃးၽႂ်သႂ်ႇသီၶဵဝ်ၶႃႈ။ ၽႂ်သႂ်ႇသီၶဵဝ်ၼႆ ဢၵျုၼ်းတေႁႅင်းၶႃႈ။ ဢေႃႈၶႃႈ။ ႁႃႉ မဵတ်ႉတႃႇလီၼေႃႈ။ မဵတ်ႉတႃႇလီၶႃႈ။ ဢေႃႈၶႃႈ။ ၶႂၢမ်းထၢမ်ၶေႃႈထီႉႁႃႈၶႃႈ။ မိူဝ်ႈၽုၵ်ႈ ထုၵ်ႇလီသႂ်ႇသိူဝ်ႈၶူဝ်းသီဢီႈသင် ပေႃးၶႂ်ႈၵႃႉမျၢတ်ႈၶၢႆမေႃ ပေႃးၶႂ်ႈၵႃႉမျၢတ်ႈၶၢႆမၢၼ် ၵႃႉဢွင်ႇၶၢႆမၢၼ် မီးသူးမီးလၢပ်ႈ ၵႃႉၶၢႆမီးဢမျၢတ်ႈ ၼမ်ႉမျၢတ်ႈၼမ်ႉတွၼ်းၼႆၶႃႈ။ ဢေႃႈၶႃႈ။ မိူဝ်ႈၽုၵ်ႈ ပေႃးၶႂ်ႈမီးၼမ်ႉမျၢတ်ႈၼမ်ႉတွၼ်းၶႃႈၼေႃႈ ၵွပ်ႈပိူဝ်ႈၼမ်ႉမၼ်းၼမ်ၶႃႈ။ ပေႃးၼမ်ႉမၼ်းၼမ်ၼႆ ႁဝ်းလိၼ်ၵႂႃႇတပ်ႉဢဝ်ၼႃႇ ႁဝ်းလိၼ်ၵႂႃႇလွမ်ႉဢဝ် ၵႂႃႇတပ်ႉဢဝ်။ ၵွပ်ႈၼၼ်ၼႆ မိူဝ်ႈၽုၵ်ႈၼႆႉ ပေႃးသႂ်ႇသီၵေႃႇၾီႇၼႃႇႁႃႉ ဢၼ်ထႆးႁွင်ႉဝႃႈ သီၼမ်ႉတၢၼ်ႇၼႃႇႁႃႉ ယဝ်ႉၵေႃႈ သီလိူင် သီၶရိမ်း သီၼိူဝ်ႉ သီသူမ်ႈမၢၵ်ႇၸွၵ်း ၸွမ်းၼႆၶႃႈ။ တေမီးသူၼ်ႇမီးမၢၼ် တေလႆႈငိုၼ်းလႆႈၶမ်းၶႃႈ မိူဝ်ႈၽုၵ်ႈၼႃႇႁႃႉ။ ဢေႃႈၶႃႈ။ တေမီးၸူၵ်ႈမီးလၢပ်ႈၶႃႈ။ လၢပ်ႈသူပ်း လၢပ်ႈၵႂၢမ်း လၢပ်ႈငိုၼ်း လၢပ်ႈၶမ်း လၢပ်ႈငိုၼ်း လၢပ်ႈၶမ်း ၵေႃႈပဵၼ်လႆႈၶႃႈ။ ၼမ်ႉမျၢတ်ႈၼမ်ႉတွၼ်း။ ၼမ်ႉမျၢတ်ႈၼမ်ႉတွၼ်း။ ဢေႃႈၶႃႈ။ ၶႂၢမ်းထၢမ်ၶေႃႈထီႉႁူၵ်းၶႃႈ။ ဢေႃႈၶႃႈ။ မိူဝ်ႈၽုၵ်ႈ ထုၵ်ႇလီဢွၵ်ႇႁေႃဢွၵ်ႇႁိူၼ်း ၵႂႃႇၸူးၽၢႆႇတၢင်းလႂ် ပေႃးၶႂ်ႈၽီသၢင်သတ်းၵူၼ်း မီးမဵတ်ႉတႃႇၼိူဝ်ႁဝ်းၶႃႈ။ မိူဝ်ႈၽုၵ်ႈ ထုၵ်ႇလီဢွၵ်ႇႁေႃဢွၵ်ႇႁိူၼ်း ၵႂႃႇၸူးၸဵင်ႇၸၢၼ်းဝၼ်းဢွၵ်ႇၶႃႈ။ ဢေႃႈၶႃႈ။ ၸဵင်ႇၸၢၼ်းဝၼ်းဢွၵ်ႇသိုဝ်ႈသိုဝ်ႈၼႆႉ တေမီးၽီပႃးမဵတ်ႉတႃႇပၼ်ၶႃႈ။ ၶုၼ်ၽီ ၶုၼ်သၢင်ၶဝ် တေပႃးမဵတ်ႉတႃႇပၼ် ၵႅတ်ႇၶႄႁႄႉၵင်ႈပၼ် ဢၼ်လွင်ႈၽေးၽႆးလွင်ႈလီတင်းသဵင်ႈၶႃႈ။ ပေႃးၵႂႃႇၸူးတၢင်းၼႆႉ တေဢၵျုၼ်းတေလီၶႃႈ။ ဢေႃႈၶႃႈ။ ၶႂၢမ်းထၢမ်ၶေႃႈထီႉၸဵတ်းၶႃႈ။ မိူဝ်ႈၽုၵ်ႈ ထုၵ်ႇလီဢွၵ်ႇႁေႃဢွၵ်ႇႁိူၼ်း ၵႂႃႇၸူးၽၢႆႇတၢင်းလႂ်။ ဢေႃႈ ဢၼ်ၼႆႉ ႁွႆးယဝ်ႉ ႁွႆးယဝ်ႉ။ ပႆႇႁွႆးၶႃႈ ထႅင်ႈၶေႃႈ။ မိူဝ်ႈၽုၵ်ႈ ထုၵ်ႇလီဢွၵ်ႇႁေႃဢွၵ်ႇႁိူၼ်း ၵႂႃႇတၢင်းၽၢႆႇတၢင်းလႂ် ပေႃးၶႂ်ႈၵႃႉဢွင်ႇၶၢႆမၢၼ် မီးသူးမီးလၢပ်ႈ ၼႆၶႃႈ။ မိူဝ်ႈၽုၵ်ႈၼႆႉ ပေႃးတေဢွၵ်ႇၵႃႉဢွၵ်ႇၶၢႆၶႃႈၼေႃႈ ႁႂ်ႈလႆႈၵႂႃႇၵႃႉၵႂႃႇၶၢႆ ႁႂ်ႈလႆႈဢွၵ်ႇၵႂႃႇတၢင်းၸၢၼ်းသိုဝ်ႈသိုဝ်ႈၶႃႈၼေႃႈ။ ၵႂႃႇတၢင်းၸၢၼ်းသိုဝ်ႈသိုဝ်ႈၼႆႉ တေလႆႈၼမ်ႉယွၼ်ႉ ဢမျၢတ်ႈတူဝ်းၶႃႈ။ ဢေႃႈ ၼမ်ႉမျၢတ်ႈၼမ်ႉတူဝ်းၶႃႈၼေႃႈ။ ၶႃႈ။ ဢေႃႈၶႃႈ။ ၶႂၢမ်းထၢမ်ၶေႃႈထီႉပႅတ်ႇၶႃႈ။ မိူဝ်ႈၽုၵ်ႈ ထုၵ်ႇလီၵေႃႇၸႃႉ ပထမ ႁဵတ်းၵၢၼ်လွင်ႈဢီႈသင်လၢႆလၢႆ တႃႇႁႂ်ႈပေႃးပဵၼ်မင်ႇၵလႃႇ ၽွၼ်းလီပုၼ်ႈတႃႇတူဝ်ႁဝ်းၶႃႈၼၼ်ႉၶႃႈ။ မိူဝ်ႈၽုၵ်ႈၼႆႉ တၢင်းၶႄႇႁွင်ႉဝႃႈ ဝၼ်းတႄႇ ၼႆၶႃႈၼေႃႈ၊ ဢမ်ႇၼၼ်ၵေႃႈ ဝၼ်းတႄႇ ၼႃႇႁႃႉ။ ၵွပ်ႈၼၼ်ၼႆႉ မိူဝ်ႈၽုၵ်ႈ ဢၼ်ထုၵ်ႇလီႁဵတ်းၼၼ်ႉႁႃႉ ၼႃႇႁႃႉ ၵႂႃႇဝႆႈၸဝ်ႈဝၢၼ်ႈၸဝ်ႈမိူင်း တိူင်ႇပၢင်ႇၶဝ်ၸဝ်ႈ ၼႃႇႁႃႉ။ ဢေႃႈၶႃႈ။ ၵႂႃႇဝႆႈၶုၼ်ၽီၶုၼ်သၢင် တိူင်ႇပၢင်ႇၶဝ်ၸဝ်ႈ၊ ၵႂႃႇဝႆႈတီႈထွတ်ႈတီႈမျၢတ်ႈ တိူင်ႇပၢင်ႇၶဝ်ၸဝ်ႈ၊ ၵႂႃႇယွၼ်းၵႂၢမ်းမင်ႇၵလႃႇ ယွၼ်းပွၼ်းတီႈၶဝ်ၸဝ်ႈ။ ဢမ်ႇၼၼ်ၵေႃႈ မိူဝ်ႈၽုၵ်ႈ ယင်းပဵၼ်ဝၼ်းမင်ႇၵလႃႇသွင်လႆႈမိူၼ်ၵၼ်ၼႃႇႁႃႉ။ ဢေႃႈၶႃႈ။ လႄႈၵေႃႈ ပဵၼ်ဝၼ်းတီႈႁဝ်းတေ မိူဝ်ႈၽုၵ်ႈ ပဵၼ်ဝၼ်းတီႈလီ ၵေႃႇသၢင်ႈႁၢင်ႈတႅင်ႇႁေႃႁိူၼ်းၼႃႇ။ ဢေႃႈၶႃႈ ၵေႃႇသၢင်ႈႁၢင်ႈတႅင်ႇႁေႃႁိူၼ်း ယဝ်ႉၵေႃႈ ပဵၼ်ဝၼ်းတီႈႁဝ်းတေယဵပ်ႉသိူဝ်ႈယဵပ်ႉၶူဝ်းၵေႃႈ လီမိူၼ်ၵၼ်ၶႃႈ။ ၸမ်တေဢွၵ်ႇဝႃႇၶႃႈလူး။ ဢေႃႈၶႃႈ ယၢင်ႇႁဝ်းၶႂ်ႈဢဝ်သိူဝ်ႈၶူဝ်း ဢဝ်ပိပ်ႉ ဢဝ်ၵၢပ်ႇပၼ်ပိူၼ်ႈယဵပ်ႉပၼ်ႁဝ်းၵေႃႈ ပဵၼ်ဝၼ်းလီဝၼ်းၼိုင်ႈၶႃႈ။ ယဝ်ႉၵေႃႈ လွင်ႈဝၼ်းလီဢၼ်ၼႆႉၼႆႉ ၼႃႇႁႃႉ ၵေႃႈယင်းပဵၼ်ဝၼ်းလီတီႈ ၼႂ်းၵၢၼ်တီႈႁဝ်းတေ ၵႃႉၵႃႉၶၢႆၶၢႆဢႃႉ ၵႃႉၵႃႉၶၢႆၶၢႆ ယဝ်ႉၵေႃႈတေပဵၼ်ဝၼ်းလီ ၵႃႉၵႃႉၶၢႆၶၢႆ ဝၼ်းလီၼႂ်းၵၢၼ်မၵ်းမၼ်ႈ ၶေႃႈမၼ်ႈၵႅၼ်ႇၵၼ် ဝၼ်းလီၼႂ်းၵၢၼ် ပိၼ်ႇၽႃႈပူတီႈၼွၼ်း ပိၼ်ႇၽႃႈမွၼ်ႁူဝ် ပိၼ်ႇတဵင်းၼႆၶႃႈ။ မႄးၸဵတ်ႉ ႁႂ်ႈမၼ်းႁၢင်ႈလီႁၢင်ႈလဝ်းၼႆၶႃႈ။ ၸဵတ်ႉၶီႈၽုၼ်ပႅတ်ႈႁေ ၸိူင်ႉၼႆၶႃႈၼႃႇ။ ဢၼ်ၼႆႉပဵၼ်လွင်ႈလီၶႃႈ လီႁဵတ်းတၢမ်မိူဝ်ႈၽုၵ်ႈၼၼ်ႉၶႃႈ။ ဢေႃႈၶႃႈ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉ ဢၼ်ၶဝ်ႈမႃးထွမ်ႇတင်းသဵင်ႈၼႃႇၶႃႈ။ ၵႂၢမ်းထၢမ်ထႅင်ႈၶေႃႈၶႃႈ။ မိူဝ်ႈၽုၵ်ႈ ဢၼ်ဢမ်ႇထုၵ်ႇလီႁဵတ်းၼၼ်ႉ မီးသင်လၢႆလၢႆၶႃႈ။ ဢေႃႈ မိူဝ်ႈၽုၵ်ႈၼႆႉၵေႃႈ ပိူၼ်ႈတၢင်းၶႄႇ ပိူၼ်ႈႁွင်ႉဝႃႈ ဝၼ်းတႄႇယိၵ်ႈ ၼႃႇႁႃႉ။ ဢေႃႈၶႃႈ။ ဝၼ်းတႄႇယိၵ်ႈ ဝၼ်းတႄႇယိၵ်ႈၼႆႉ ပဵၼ်ဝၼ်းဢၼ်တီႈယူႇၼိမ်ၼိမ်။ ဢေႃႈၶႃႈ။ တႄႇယိၵ်ႈၼႆႉၵေႃႈ တႄႇယၵ်ႉ ဝႃႈၼၼ်ၼႃႇ ဝႃႈၼၼ်ၼႃႇ။ ၶႃႈ။ လူဝ်ႇယူႇၼိမ်ၼိမ်။ မိူဝ်ႈၽုၵ်ႈၼႆႉ ပဵၼ်ဝၼ်းဢၼ်တီႈလူဝ်ႇယူႇၼိမ်ၼိမ် ပဵၼ်ဝၼ်းဢၼ်တီႈဢမ်ႇတူင်ႉၼိုင်သင် ၼႃႇႁႃႉ။ ယဝ်ႉၵေႃႈ ပိူၼ်ႈမိူဝ်ႈၽုၵ်ႈၼႆႉ မၼ်းပိူၼ်ႈႁွင်ႉပဵၼ်ဝၼ်းတၢႆ။ ဢေႃႈ ဝၼ်းတၢႆဝႃႈ ဝၼ်းၼိမ်ၼိမ်ၶႃႈ။ ဝၼ်းၼိမ်။ ဝၼ်းၼိမ်။ ယဝ်ႉၵေႃႈ ၵွပ်ႈၼၼ်ၼႆႉ ဝၼ်းတႄႇယိၵ်ႈၼႆႉ ႁဝ်းဢမ်ႇလီႁဵတ်းဢီႈသင်ၵေႃႈ ဢၼ်လွင်ႈလီႁဵတ်းတႄႉၼႃႇ။ ဢေႃႈၶႃႈ။ ၵူၺ်းၵႃႈ ႁဝ်းႁဵတ်းလႆႈၼႆႉ မိူၼ်ၸိူင်ႉဝႃႈ ႁဝ်းတေႁဵတ်းၵၢၼ်သေသင်လွင်ႈလွင်ႈ ႁဵတ်းၵၢၼ်သင်သေမဵဝ်းမဵဝ်းၼႆၼႆႉ ႁဝ်းမိူၼ်ၸိူင်ႉဝႃႈ ၸူႉဝႆႉၶူဝ်းၶွင်မၼ်းၼၼ်ႉ မိူၼ်ဝႃႈ မိူဝ်ႈၽုၵ်ႈတေမီးငၢၼ်း မိူဝ်ႈၽုၵ်ႈဢၼ်ထတ်းၵၼ်ၼၼ်ႉၶႃႈ ထႅင်ႈၼႃႇ။ ဢေႃႈၶႃႈ။ တေမီးမိူၼ်ၸိူင်ႉဝႃႈ ၵၢၼ်မင်ႇၵလႃႇလီ ၼႃႇႁႃႉ။ ၶႃႈ။ ႁဝ်းၵေႃႈဢဝ်ၶူဝ်းဢဝ်လဵင်းမႃးၸူႉၵၼ်ဝႆႉ ယင်းပႆႇႁဵတ်းတိူဝ်ႉ ဢဝ်မႃးၸူႉ ႁၢင်ႈႁႅၼ်းဝႆႉၼႃႇ။ ႁၢင်ႈႁႅၼ်းဝႆႉ။ မိူဝ်ႈၽုၵ်ႈၼႆႉၵေႃႈ ပိူၼ်ႈပဵၼ်ဝၼ်းၼိမ်ၼႆႉ မၼ်းထုၵ်ႇလီတူင်ႉၼိုင် ႁၢင်ႈထုၵ်ႇလီႁၢင်ႈႁႅၼ်းဝႆႉၵူၺ်း ၼႃႇႁႃႉ။ ယဝ်ႉၵေႃႈ ၶႄႇပိူၼ်ႈဝႃႈ ဝၼ်းတႄႇယိၵ်ႈ ပိူၼ်ႈဝႃႈ ဝၼ်းတႄႇယိၵ်ႈၼႆႉ ယင်းဢမ်ႇလီတီႈ ၼႂ်းၵၢၼ်တီႈ ႁဝ်းတေဢွၵ်ႇတႃႈဢွၵ်ႇၶၢဝ်းတၢင်းၵႆၼႆၶႃႈဝႃႈ။ ဢေႃႈ။ မီးပေႃႈမႄႈပီႈၼွင်ႉထၢမ်ၶဝ်မႃးဝႃႈ ဢဝ် ၸၢင်ႈၶပ်းၵႃးၵူႈဝၼ်းလူး။ ၶပ်းၵႃးၵူႈဝၼ်းတႄႉ ဢမ်ႇပဵၼ်သင်ၶႃႈ။ ၵွပ်ႈသင်လႄႈ ဢမ်ႇပဵၼ်သင်ၼႆ ၶဝ်ႁဵတ်းၵူႈဝၼ်းၶႃႈ ႁဵတ်းသေႇသေႇ ၼႃႇႁႃႉ။ ဢၼ်ႁဝ်းဝႃႈတႄႉ ဝၼ်းတႄႇၸႃႉၵူၺ်း။ ဢေႃႈ။ တႄႇၸႃႉ ပထမ ၵေႃႇတင်ႈႁဵတ်းၵၢၼ်ဢွၵ်ႇတၢင်းဢၼ်ၼႆႉတႄႉ ဢမ်ႇလီၶႃႈ။ ဢေႃႈၶႃႈ။ ၵူၺ်းၵႃႈ ဢၼ်ပိူၼ်ႈဢွၵ်ႇတၢင်းမႃးၶၢဝ်းႁိုင်တႄႉ ဢမ်ႇပဵၼ်သင်ၶႃႈ။ ၶဝ်တွင်းဝၼ်းဢဝ်ၶႃႈလူး။ မွင်ပွၵ်ႈၶဝ်တေဢွၵ်ႇမႅၼ်ႈဝၼ်းလီၵေႃႈလႆႈ။ ဝၼ်းၼၼ်ႉၼႆႉ ပေႃးဢွၵ်ႇမႅၼ်ႈဝၼ်းလီ မၼ်းတိုၼ်းၶီၵူၺ်း၊ မၼ်းၸင်ႇမီးၵူၼ်းမႃးၶီၵႃး မီးၵူၼ်းမႃးၸႂ်ႉႁႂ်ႈ မီးၵူၼ်းမႃးၸၢင်ႈႁႂ်ႈၼႆၶႃႈ။ ဢေႃႈၶႃႈ။ ၵွပ်ႈၼၼ်ၼႆႉ ပေႃးမီးၵူၼ်းလႄႈ မီးၽေးၼၼ်ႉတႄႉ တိုၼ်းၶဝ်မႅၼ်ႈ ဢွၵ်ႇမႅၼ်ႈဝၼ်းလီၼၼ်ႉၶႃႈၼႃႇ။ ဢေႃႈၶႃႈ။ ၵွပ်ႈၼၼ်ၼႆႉ ဢမ်ႇၸႂ်ႈဝႃႈ ၵူၼ်းၶပ်းၵႃးဢွၵ်ႇတၢင်းၵႆလႄႈ ဢမ်ႇလႆႈၸိူင်ႉၼၼ် ဢမ်ႇၸႂ်ႈၶႃႈ။ ၵွပ်ႈဝႃႈ တႄႇၸႃႉပထမတႄႉ ဢမ်ႇလႆႈ၊ ၵူၺ်းၵႃႈ ဢၼ်ႁဵတ်းမႃးႁိုင်တႄႉ ဢမ်ႇပဵၼ်သင်ၶႃႈ။ ယဝ်ႉၵေႃႈ မိူဝ်ႈၽုၵ်ႈၼႆႉ ၶိုၼ်ႈလွႆလူင်းၼမ်ႉၶႃႈ မိူဝ်ႈၽုၵ်ႈဢမ်ႇလီၶႃႈ။ ၶႃႈ။ တႄႇၸႃႉၶိုၼ်ႈလွႆ တႄႇၸႃႉလူင်းၼမ်ႉ ၸွမ်းၼၼ်ႉဢမ်ႇလီၶႃႈ။ ၶႃႈ။ ယဝ်ႉၵေႃႈ မိူဝ်ႈၽုၵ်ႈဢၼ်ဢမ်ႇလီၼႆႉ ဢမ်ႇလီတႄႉ တီႈႁဝ်းတေၶိုၼ်ႈလုမ်းတြႃး ၸွမ်းၼၼ်ႉဢမ်ႇလီၶႃႈ။ ၶႃႈ။ ဢၼ်ၼႆႉ ဢၼ်လွင်ႈဢၼ်ဢမ်ႇလီႁဵတ်းၼႂ်းဝၼ်းမိူဝ်ႈၽုၵ်ႈၼၼ်ႉၶႃႈ။ ဢၼ်ဝႃႈဢမ်ႇလီႁဵတ်းၼႆႉ ဢမ်ႇလီတႄႇၸႃႉ။ ဢမ်ႇလီတႄႇၸႃႉ ဝၼ်းတႄႇၸႃႉႁဵတ်းၼႆၶႃႈၼေႃႈ။ ဢေႃႈၶႃႈ ဢေႃႈၶႃႈ။ ဢမ်ႇၸႂ်ႈဝႃႈ ဢၼ်ႁဵတ်းပူၼ်ႉပူၼ်ႉမႃးတႄႉ ဢမ်ႇပဵၼ်သင်ၶႃႈ။ ၵူၺ်းၵႃႈ ပေႃးတေတႄႇၸႃႉၽုၵ်ႈၼႆႉ ဢမ်ႇလီႁဵတ်းမိူၼ်ၼင်ႇႁဝ်းလၢတ်ႈမႃးၼႆၶႃႈ။ ဢေႃႈၶႃႈ။ ဢေႃႈၶႃႈ။ ၵႂၢမ်းထၢမ်ၶေႃႈထီႉ 10 ၶႃႈ။ ထၢမ်ပုၼ်ႈတႃႇၼၢင်းယိင်းၶဝ် ၽူႈယိင်းၸိူဝ်းပႃးတွင်ႉ ပႃးသၼ်ႇထေႇ မႄႈမၢၼ်ႈၶဝ်ၼၼ်ႉၶႃႈ။ မိူဝ်ႈၽုၵ်ႈၼႆႉ လူဝ်ႇလႆႈသတိ မီးသင်လၢႆလၢႆၶႃႈ။ မီးသွင်ၶေႃႈၶႃႈ။ မိူဝ်ႈၵႆႈႁဝ်းဝႃႈ ပိၼ်ႇတဵင်းပိၼ်ႇႁၢင်ႈၵေႃႈလႆႈ၊ ၵူၺ်းၵႃႈ ပေႃးမႄႈမၢၼ်ႈၶဝ်သမ်ႉ ပိၼ်ႇလႆႈၶႃႈ။ ဢေႃႈ။ မႄႈမၢၼ်ႈၶဝ်သမ်ႉ ပိၼ်ႇတဵင်း ပိၼ်ႇၽႃႈႁူမ်ႇၶူဝ်းၼွၼ်း ပိၼ်ႇ ၵႂႃႇယၢႆႉၵႂႃႇၼွၼ်းတဵင်းမႂ်ႇ တဵင်းဢၼ်ယၢဝ်းၼွၼ်း ၸိူဝ်းၼၼ်ႉလႆႈၶႃႈ။ ၸၢင်ႈလူႉ လုၵ်ႈၸၢင်ႈတူၵ်းၼႆၼႃႇၶႃႈ။ ဢေႃႈ ၸၢင်ႈလုတ်ႇပႅတ်ႈ။ ဢေႃႈ။ ၵမ်းၼႆႉ ၶေႃႈထူၼ်ႈသွင်ၼႆႉသမ်ႉ ဢမ်ႇလီၵႂႃႇၶဝ်ႈႁွင်ႈၼမ်ႉမႂ်ႇ ဢၼ်ႁဝ်းဢမ်ႇယၢမ်ႈၶဝ်ႈၼၼ်ႉ။ ယဝ်ႉၵေႃႈ ဢမ်ႇလီတေၵႂႃႇယူႇၸမ် ဢၼ်ပိူၼ်ႈႁဵတ်းႁွင်ႈၼမ်ႉၸွမ်းၼၼ်ႉ။ ႁွင်ႈၼမ်ႉႁွင်ႈသူမ်ႈၼၼ်ႉၼႃႇၶႃႈၼႃႇ။ မၢၼ်ႈၶဝ်ႁွင်ႉဝႃႈယၢင်ႇၼၼ်ၼႃႇ ဢိင်တႃႇ။ ဢေႃႈၶႃႈ။ ဢမ်ႇလီၵႂႃႇယူႇၸမ်ဢိင်တႃႇ။ ဢေႃႈၶႃႈ။ တီႈပိူၼ်ႈႁဵတ်း ဢမ်ႇၼၼ်ၵေႃႈ ဢမ်ႇလီၵႂႃႇၶဝ်ႈဢိင်တႃႇႁိူၼ်းပိူၼ်ႈၼႃႇ။ ၶႂ်ႈပူတ်းဢီႈသင်ၵေႃႈ ပေႃးယူႇၸမ် ပေႃးမႃးၶဝ်ႈႁိူၼ်းႁဝ်းၼႃႇ ဢမ်ႇၸၢင်ႈဝႃႈ ပေႃးၵႂႃႇၵႆတႄႉၼႃႇ။ ၵေႃႈဢမ်ႇလီၶႃႈၵႃႈ။ သွင်မဵဝ်းၼႃႇၶႃႈ။ ဢလူဝ်ႇ လႆႈမီးသတိၼႃႇၶႃႈ။ မႂ်ႇသုင်ၶႃႈၼေႃႈ ပေႃႈမႄႈပီႈၼွင်ႉ ဢူၺ်းၵေႃႉလီ ၽူႈထွမ်ႇငိၼ်းႁဝ်းၶဝ် တင်းမူတ်းတင်းသဵင်ႈ ဢၼ်ၶဝ်မႃး မီးပီႈၼွင်ႉႁဝ်း ၶဵၼ်ၶဝ်မႃးဝႃႈ I love you ၼႆဝႃႈ။ ဢေႃႈၶႃႈ I love you။ လႄႈၵေႃႈ မီးပီႈၼွင်ႉႁဝ်း ၶဵၼ်ၶဝ်မႃးထႅင်ႈ တင်းၼမ်ၶႃႈၼေႃႈ။ ၶႃႈ။ ၵႃႈသမ်ႉ ဢၢႆႇပႅတ်ႉ ၶွင်သိၼ်သႄသမ်ႉ ဢၢၼ်ႇလိၵ်ႈတႆးၾွၼ်ႉ ၸမ်ႉၼႆႉ ဢမ်ႇလႆႈၶႃႈၼေႃႈ။ တေၶတ်းၸႂ်ၶႃႈ ႁႂ်ႈမၼ်းဢၢၼ်ႇလႆႈၼၼ်ႉၼႃႇ။ လိၵ်ႈသိၼ်သႄ ဢၢၼ်ႇလိၵ်ႈတႆးလႆႈ ၵူၺ်းၵႃႈ ၼႂ်းၾွၼ်ႉ ဢၼ်တီႈၶဵၼ်ၶဝ်ႈမႃးၼႆႉ သိၼ်သႄ ဢၢၼ်ႇလႆႈၶႃႈၼေႃႈ။ မီးလွင်ႈ ၸိူင်ႉၼႆၶႃႈ ၶူးမိူင်းလီၶႃႈ။ ယဝ်ႉ ၶူးမိူင်းလီ ၶႂ်ႈထၢမ်လွင်ႈသင်ထႅင်ႈၶႃႈ။ ဢေႃႈၶႃႈ။ ၶႂ်ႈထၢမ်ၼႃႇၶႃႈၼႆႉ မိူဝ်ႈၵႆႈ ပေႃးတေထၢမ်မၼ်းတင်းၶႃႈၼႆႉ ၶႂ်ႈႁူႉၵၼ်ၼႃႇၶႃႈ။ ဢေႃႈ ဝႆးရုၼ်ႈၼူၶႃႈၼေႃႈ။ ဢေႃႈၶႃႈ။ ဝႆးရုၼ်ႈၼူၶႃႈ။ ဢေႃႈၶႃႈ။ ဢေႃႈၶႃႈ မိူဝ်ႈဝႃး တီႈၶၢင်ႉဝႆႉသွင်ၶေႃႈၶႃႈ တီႈၸိၼ်းသႄႇဢေႃႈၶႃႈ လႆႈလၢတ်ႈဝႆႉ ပေႃႈမႄႈပီႈၼွင်ႉၶဝ်။ မႂ်ႇသုင်ၶႃႈ။ မိူဝ်ႈၽုၵ်ႈၼႆႉ တေလၢတ်ႈသွင်ၶေႃႈၼႆႉ မိူဝ်ႈၼႆႉမႃးထိုင်ယဝ်ႉၶႃႈၼေႃႈ။ ဢေႃႈၶႃႈ။ မိူဝ်ႈၼႆႉတေထၢမ်လွင်ႈဝႃႈ ၵူၼ်းၵိူတ်ႇဝၼ်းထီႉသင်ၼႃႇ ဝၼ်းထီႉ 1 ဝၼ်းထီႉ ၵႂႃႇတၢင်းၼႃႈၼႆႉ 1 2 3 ၵႂႃႇၼႆႉ မီးဢၵျၢင်ႉတၢင်းယၢမ်ႈၸိူင်ႉႁိုဝ်ၼႆၶႃႈ။ ဢေႃႈၶႃႈ ဢဝ်ၵူၼ်းၵိူတ်ႇဝၼ်းထီႉ 1 တင်းၶႃႈၼေႃႈ။ ဝၼ်းထီႉ 1 ၶႃႈ။ ဢေႃႈၶႃႈ ၵူၼ်းဢၼ်ၵိူတ်ႇဝၼ်းထီႉ 1 ၼႆႉ ပဵၼ်ၵူၼ်းတီႈယုမ်ႇယမ်ၼႂ်းလွင်ႈႁၵ်ႉပွၵ်ႈၵမ်းႁႅၵ်ႈၶႃႈ။ ဢေႃႈ။ ပိူၼ်ႈႁွင်ႉဝႃႈ ပေႃးပဵၼ်ၼႃႇႁႃႉ ၵမ်းၶႃႈၼေႃႈ။ ဢူဝ်ႇၶေႇ ၵူၼ်းဝၼ်းထီႉ 1 ၼႆႉ ပဵၼ်ၵူၼ်းဢၼ်ယုမ်ႇယမ်တၢင်းႁၵ်ႉပွၵ်ႈၵမ်းႁႅၵ်ႈၶႃႈ။ မိူၼ်ၸိူင်ႉဝႃႈ ၵၢၼ်မီးႁၵ်ႉပွၵ်ႈၵမ်းႁႅၵ်ႈၼႆႉ ပိူၼ်ႈႁွင်ႉပွၵ်ႈထူၼ်ႈၼိုင်ႈၼၼ်ႉၶႃႈၼႃႇ ပွၵ်ႈၵမ်းႁႅၵ်ႈၼႆႉ။ ၵူၺ်းၵႃႈ ႁၵ်ႉပွၵ်ႈၵမ်းႁႅၵ်ႈၶွင်ၶဝ်ၼႆႉ ပဵၼ်ဢၼ်ႁၵ်ႉၶွင် ပဵၼ်ႁၵ်ႉပွၵ်ႈၵမ်းႁႅၵ်ႈၶွင်ၶဝ်ၼၼ်ႉ ဢမ်ႇၶႂ်ႈတီႈတေၵျွင်ႇမိူၼ်ၸႂ်ၶဝ်။ ဢေႃႈ။ ယဝ်ႉၵေႃႈ မိူၼ်ဢမ်ႇလႆႈပဵၼ်ၵႂႃႇ မိူၼ်ၼင်ႇတီႈလႆႈမုင်ႈမွင်းဢဝ်ဝႆႉၼၼ်ႉသေဢိတ်း ႁဵတ်းၼႆၶႃႈ။ မၼ်းမိူၼ်ၼင်ႇဢထၢင်ႇၶဝ်ၼေႃႈ။ မၼ်းမိူၼ်ၼင်ႇဢထၢင်ႇၶဝ်။ ဢေႃႈၶႃႈ။ ၵူၺ်းၵႃႈၼင်ႇၼၼ်ၵေႃႈယဝ်ႉ ၵူၼ်းၵိူတ်ႇဢၼ်ဝၼ်းထီႉ 1 ၼႃႇႁႃႉ ၵူၼ်းၵိူတ်ႇဝၼ်းထီႉ 1 ၼႆႉ ပဵၼ်ၵူၼ်းတီႈဢမ်ႇၶူပ်းလၢႆၵေႃႉ ပဵၼ်ၵူၼ်းတီႈဢမ်ႇၸႂ်ၼမ်။ ဢေႃႈ။ ဢမ်ႇၸႂ်ၼမ်။ ႁၵ်ႉလဵဝ်ၸႂ်လဵဝ်။ ႁၵ်ႉလဵဝ်ၸႂ်လဵဝ် ၵွပ်ႈပိူဝ်ႈႁၵ်ႉလဵဝ်ၸႂ်လဵဝ်လႄႈ ၸဵပ်းၸႂ်ငၢႆႈ။ ဢေႃႈ။ ၵမ်းၼႆႉသမ်ႉ ပေႃးဝႃႈၶဝ်လႆႈၺႃးၸဵပ်းၸႂ်ယဝ်ႉၼႆၼႆႉ ၶဝ်ၵေႃႈတေၽွမ်ႉၼႃႇ ၽွမ်ႉတီႈတေတႅပ်းၶၢတ်ႇၵမ်းလဵဝ်။ ဢေႃႈၶႃႈ။ ပဵၼ်ၸိူင်ႉၼႆၶႃႈ။ ဢၼ်ၼႆႉၵူၼ်းဝၼ်းထီႉ 1 ၶႃႈ။ ဢေႃႈၶႃႈ။ ၵူၼ်းၵိူတ်ႇဝၼ်းထီႉ 1။ ပေႃးဝၼ်းထီႉ 2 သမ်ႉပဵၼ်ၸိူင်ႉႁိုဝ်ၶႃႈ ဢၵျၢင်ႉႁေ တၢင်းယၢမ်ႈၶဝ်ႁေ။ ၵူၼ်းဢၼ်ၵိူတ်ႇဝၼ်းထီႉ 2 ၼႆႉ ပဵၼ်ၵူၼ်းတီႈမီးၶၢဝ်းယၢမ်းဢၼ်ပဵၼ်တူဝ်ၸဝ်ႈၵဝ်ႇမၼ်းၼႆႉ သုင်ႁႅင်းၼႃႇ၊ ပဵၼ်တူဝ်ၶွင်ၸဝ်ႈၵဝ်ႇမၼ်းၼၼ်ႉ သုင်ႁႅင်းၼႃႇ ၼႃႇႁႃႉ။ ပဵၼ်ၵူၼ်းတီႈတေႁၵ်ႉၽႂ်ၵေႃႈႁၵ်ႉထိုင် ၵွႆးၵွႆးလွႆးလွႆး ဢမ်ႇသုၵ်ႉသၵ်ႉ ဢမ်ႇႁိတ်းဢမ်ႇၼႅတ်ႈ။ ဢေႃႈ။ ၵူၺ်းၵႃႈ ၶဝ်ပဵၼ်ၵူၼ်းတီႈ ၵွပ်ႈပိူဝ်ႈဢမ်ႇႁိတ်းဢမ်ႇၼႅတ်ႈလႄႈ ၶဝ်ပဵၼ်ၵူၼ်းတီႈ ထႆးပိူၼ်ႈႁွင်ႉဝႃႈ ရူဝ်ႇမႅၼ်ႇတိၵ်ႉသုတ်းသုတ်း။ ဢေႃႈ မေႃၵျေႃႇ။ မေႃမိူၼ်ၸိူင်ႉဝႃႈ ပေႃးႁဝ်းၵႂႃႇႁဵတ်းၵေႃႉၽႂ်ၵေႃႉၼိုင်ႈ ႁႂ်ႈႁဝ်းႁူႉသိုၵ်းဝႃႈ ယူႇၸွမ်းၶဝ် ၶႂ်ႈယူႇၸွမ်းတင်းၶိုၼ်း တေႃႇထိုင်ၼႃႈမိူင်းပေႃးလႅင်းၼႆၶႃႈ။ ဢေႃႈၶႃႈ။ ဢေႃႈ ၶဝ်ပဵၼ်ၵူၼ်းၸိူင်ႉၼၼ်ၶႃႈ။ ယဝ်ႉၵေႃႈ ၶဝ်ပဵၼ်ၵူၼ်းတီႈ ၵွပ်ႈပိူဝ်ႈၶဝ်ပဵၼ်ၵူၼ်းတီႈ ၵွႆးၵွႆးတူၺ်း ၵွႆးၵွႆးလိူၵ်ႈ ၵွပ်ႈၼၼ်လႄႈ ၶဝ်ပဵၼ်ၵူၼ်းတီႈ ပေႃးလႆႈႁၵ်ႉၵေႃႈ ၶဝ်တေႁၵ်ႉတႄႉ။ ဢေႃႈၶႃႈ။ ၶဝ်ပဵၼ်ၵူၼ်းႁၵ်ႉတႄႉ ၶဝ်ပဵၼ်သႂ်ႇၸႂ်တႄႉ ပႃးၸႂ်တႄႉ ၸိူင်ႉၼႆ။ ဢၼ်ၼႆႉၶႃႈ ဢၼ်ၼႆႉပဵၼ်ၵူၼ်းဢၼ်ၵိူတ်ႇဝၼ်းထီႉ 2 ၶႃႈၼႆႉၼႃႇ။ ပဵၼ်ၵူၼ်းၸႂ်ယဵၼ်ၶႃႈၼေႃႈ။ ပဵၼ်ၵူၼ်းၸႂ်ၵတ်းၸႂ်ယဵၼ်ၼႆႉၼႃႇၶႃႈ ၵွႆးၵွႆးလွႆးလွႆး။ ဢေႃႈၶႃႈ။ ၵမ်းၼႆႉ ယွၼ်းထၢမ်ထႅင်ႈ ၵူၼ်းၵိူတ်ႇဝၼ်းထီႉ 3 ၶႃႈ ဢၵျၢင်ႉတၢင်းယၢမ်ႈ ပဵၼ်ၸိူင်ႉႁိုဝ်ၽွင်ႈၶႃႈ။ မႂ်ႇသုင်ၶႃႈ။ ၵူၼ်းဢၼ်ၵိူတ်ႇဝၼ်းထီႉ 3 ပဵၼ်ၵူၼ်းတီႈမိူၼ်ၵူၼ်းသိုဝ်ႈသိုဝ်ႈဢႃႈ။ သိုဝ်ႈသိုဝ်ႈ။ ပေႃးပိူၼ်ႈတေႁႂ်ႈပႅတ်ႉ ပိူၼ်ႈလႅၼ်ပိူၼ်ႈတႄႉၵေႃႈ ဢမ်ႇမေႃ ပေႃးဢမ်ႇသႂ်ႇသူပ်းသႂ်ႇၵႂၢမ်းဝႆႉတႄႉ ၼႃႇႁႃႉ။ ပေႃးထၢမ်မႃးၵေႃႈ လၢတ်ႈသိုဝ်ႈသိုဝ်ႈ မွၵ်ႇသိုဝ်ႈသိုဝ်ႈ ၼႃႇႁႃႉ မွၵ်ႇလၢတ်ႈသိုဝ်ႈသိုဝ်ႈ။ ယဝ်ႉၵေႃႈ ပဵၼ်ၵူၼ်းတီႈ ယူႇၸွမ်းၶဝ်ယဝ်ႉ မိူၼ်ၼင်ႇယူႇၸွမ်းဢူႈမႄႈႁဝ်း။ ဢေႃႈ မၼ်းပဵၼ်ဢၼ်ၶႂ်ႈယူႇၸွမ်းသေႇသေႇ ယူႇၸွမ်းယဝ်ႉ တိတ်းၸႂ်။ ပဵၼ်ၵူၼ်းတီႈ ၶဝ်ဝႆႉဢယေးယႂ်ႇၼႃႇႁႃႉ လွင်ႈတၢင်းႁၵ်ႉၼႆႉ ၵူၼ်းၵိူတ်ႇဝၼ်းထီႉ 3 ၼႆႉ တၢင်းႁၵ်ႉၼႆႉ ပဵၼ်လွင်ႈဢယေးယႂ်ႇတႃႇၶဝ်ၼႃႇ။ ယဝ်ႉၵေႃႈ ဢမ်ႇဝႃႈႁဝ်းတေၸႂ်ႉတေႃးသသႂ်ႇၶဝ်ၸိူင်ႉႁိုဝ်ၼႃႇႁႃႉ ဢမ်ႇဝႃႈႁဝ်းတေၶီႈပွင်ႉၶီႈလႃႇတေႃႇၶဝ်ၸိူင်ႉႁိုဝ် ဢမ်ႇဝႃႈႁဝ်းတေ လွင်ႈၵူႈလွင်ႈလွင်ႈ ဢၼ်ႁဝ်းပျႃးတေႃႇၶဝ်ၼၼ်ႉၼႃႇႁႃႉ မၢင်ပွၵ်ႈပဵၼ်လွင်ႈတီႈ ဢေး သုၵ်ႉသၵ်ႉၸႂ်ၼႃႇ ပဵၼ်လွင်ႈတီႈ ဢမ်ႇၶႂ်ႈလႆႈယိၼ်း ဢမ်ႇၶႂ်ႈလႆႈထွမ်ႇမိတ်ႈ လွင်ႈႁၢင်ႈၵေႃႈယဝ်ႉ ၵႂႃႇယႃႉၵႂႃႇၵဝ်းၸႂ်ၶဝ်ၵေႃႈယဝ်ႉ ၶဝ်ၵေႃႈယင်းတိုၵ်ႉႁၵ်ႉၶဝ်ယူႇ။ ဢေႃႈၶႃႈ။ ၶဝ်ပဵၼ်ၵူၼ်းတီႈ တၢင်းႁၵ်ႉၶဝ်ၼႆႉ ဝႆႉတၢင်းလွင်ႈတၢင်းယႂ်ႇၼႃႇ ၸႃႉဢၼ်တီႈႁၵ်ႉၵၼ်ၼႆႉ ဢမ်ႇၸၢင်ႈပႅတ်ႈၵၼ်ငၢႆႈငၢႆႈ ၽိတ်းၵၼ် ထဵင်ၵၼ် တၢပ်ႇၵၼ် ပေႃႉၵၼ် ႁႅမ်ၵၼ် ၸွမ်းၼၼ်ႉ ဢမ်ႇၸၢင်ႈပႅတ်ႈၵၼ်ငၢႆႈငၢႆႈၵေႃႈ သူၼ်ႇမၢၵ်ႈတေပဵၼ်ၵူၼ်းဝၼ်းထီႉ 3 ၼႆႉၶႃႈ။ ဢေႃႈ ၵူၼ်းဝၼ်းထီႉ 3 ၼႆႉ မေႃႁၵ်ႉၵၼ်ၼေႃႈ။ ႁၵ်ႉဢမ်ႇမေႃၽၢတ်ႇ။ ဢေႃႈ တၢင်းႁၵ်ႉၶဝ် တေၽၢတ်ႇတႄႉဢမ်ႇလႆႈ။ ႁၵ်ႉတႄႉတႄႉၼႃႇ။ ႁၵ်ႉတႄႉတႄႉ။ ႁၵ်ႉတႄႉတႄႉ မိူၼ်သၢႆမႃးႁွင်ႉဝႃႈ ႁၵ်ႉတႄႉတႄႉၼၼ်ႉၼႃႇ။ ဢေႃႈၶႃႈ ဢေႃႈၶႃႈ။ ၵမ်းၼႆႉ ယွၼ်းထၢမ် ၵူၼ်းၵိူတ်ႇဝၼ်းထီႉ 4 ၶႃႈ ဢၵျၢင်ႉတၢင်းယၢမ်ႈ ပဵၼ်ၸိူင်ႉႁိုဝ်ၽွင်ႈၶႃႈ။ ၵူၼ်းဢၼ်ၵိူတ်ႇဝၼ်းထီႉ 4 ၼႆႉ ပဵၼ်ၵူၼ်းတီႈ တိတ်းတႆးၵေႃႉၶႃႈ။ ဢေႃႈ တိတ်းဢူၺ်းၵေႃႉ တိတ်းဢူၺ်းၵေႃႉ မိူၼ်ဝႃႈ ၵွပ်ႈပိူဝ်ႈဝႃႈ ၶဝ်တိတ်း ဢူၺ်း ပေႃးဝႃႈ တႆးၵေႃႉႁွင်ႉၵၢၼ် တႆးၵေႃႉလူဝ်ႇ တႆးၵေႃႉၸူဝ်းလႄႇၼႆတႄႉ တၼ်းသေသေၶႃႈ။ ဢေႃႈၶႃႈ။ ၵူၺ်းၵႃႈ ပေႃးဝႃႈ ၵေႃႉႁၵ်ႉၸူဝ်းလႄႇၼႆၼႆႉ ပေႃးမီးၶၢဝ်းယၢမ်းၶႃႈ။ ၵွပ်ႈၼၼ်လႄႈၵေႃႈ ၶဝ်ၵႂႃႇၸွမ်းတႆးၵေႃႉၼမ် ၵႂႃႇၸွမ်းဢူၺ်းၵေႃႉၼမ်ၼႆလႄႈ ဢၼ်ၵေႃႉဢၼ်ပဵၼ်ၵေႃႉႁၵ်ႉၶဝ်ၼၼ်ႉ ၸၢင်ႈၶဝ်ႈၸႂ်ၽိတ်းၶႃႈ။ ဢေႃႈ။ ၵွပ်ႈပိူဝ်ႈၶဝ်ႈၸႂ်ၽိတ်းလႄႈ ဢၼ်မၼ်းတေပဵၼ်ၵဝ်ႉငဝ်ႈငုၼ်းမၼ်း ဢၼ်တႃႇတီႈတေဢဝ်မႃး ဢမ်ႇပွင်ႇၸႂ်ၵၼ်ၼႆၼၼ်ႉၶႃႈ။ ဢေႃႈ။ ၵွပ်ႈပိူဝ်ႈႁၢင်ႈၶဝ်ပဵၼ်ၵူၼ်းၸႂ်လီၶႃႈ။ ဢေႃႈ။ ၸႂ်လီ ၸႂ်လီ ဢူၺ်းၵေႃႉၶဝ်ၸွမ်းၸႂ် ဢူၺ်းၵေႃႉၶဝ်ပဵၼ်ၵူၼ်းၸႂ်လီ ၸႂ်လီ ထိုင်ပေႃးၵေႃႉႁၵ်ႉၶဝ်ၼၼ်ႉ ၸၢင်ႈၸႂ်လဵၵ်ႉၸႂ်ၼွႆႉၵႂႃႇၼႆၵေႃႈလႆႈၶႃႈ။ ဢေႃႈ။ ၵွပ်ႈပိူဝ်ႈၶဝ်မီးၶၢဝ်းယၢမ်းပၼ်ဢူၺ်းၵေႃႉၶဝ် ၶဝ်မီးၶၢဝ်းယၢမ်းပၼ်ၵေႃႉႁၵ်ႉၶဝ်ၼၼ်ႉၶႃႈ။ ဢေႃႈၶႃႈ။ ၶဝ်ဢဝ်ဢူၺ်းၵေႃႉပဵၼ်ယႂ်ႇၼႆၶႃႈ။ ဢေႃႈ။ ပဵၼ်ၸိူင်ႉၼႆၶႃႈ။ ဢေႃႈၶႃႈ။ ၼႂ်းၵူၼ်းဝၼ်းထီႉ 4 ၶႃႈၼေႃႈ ၵေႃႈပဵၼ်ၵူၼ်းၸႂ်လီၶႃႈၼႃႇ။ ဢေႃႈ။ ၶႃႈ။ ၵမ်းၼႆႉ ၵူၼ်းၵိူတ်ႇဝၼ်းထီႉ 5 ၶႃႈ ယွၼ်းထၢမ်တူၺ်း ဢၵျၢင်ႉတၢင်းယၢမ်ႈ ပဵၼ်ၸိူင်ႉႁိုဝ်ၶႃႈ။ ဢေႃႈၶႃႈ ၵူၼ်းဢၼ်ၵိူတ်ႇဝၼ်းထီႉ 5 ၼႆႉ ပဵၼ်ၵူၼ်းတဵတ်ႇတဵတ်ႇၶႃႈ၊ ပဵၼ်ၵူၼ်းဢမ်ႇပေႃးဢုပ်ႇ ဢမ်ႇပေႃးလၢတ်ႈၶႃႈ၊ ပဵၼ်ၵူၼ်းဢမ်ႇပေႃးမီးသူပ်းမီးသဵင်ၵႃႈႁိုဝ်ၶႃႈ။ ၵူၺ်းၵႃႈ ၸိူင်ႉၼၼ်သေတႃႉၵေႃႈ ၶဝ်ပဵၼ်ၵူၼ်းတီႈသုင်ပျေႃႇ ပိူၼ်ႈႁွင်ႉသုင်ပျေႃႇၶႃႈ။ သုင်ပျေႃႇ သုင်ၵႃႈလမ်းပုင်း သုင် မိူၼ်ၸိူင်ႉဝႃႈ လိုၵ်ႉလိုၵ်ႉၶွင်ၶဝ်ၼၼ်ႉ ၼႂ်းၸႂ်ၶွင်ၶဝ်လိုၵ်ႉလိုၵ်ႉၼႆႉ ၶဝ်ပဵၼ်ၵူၼ်းတီႈသုင်ၶဝ်ႈၽပ်ႉ ၶႃႇရႃႇဢူဝ်ႇၵေႇ ၸိူင်ႉၼႆၶႃႈ။ ဢၼ်တီႈမၼ်းႁွင်ႉၽဵင်းၼႆႉ တဵၼ်းၼႆႉ ၸိူင်ႉၼႆၶႃႈ။ ၵေႃႈပေႃးတူၺ်းတၢင်းၼွၵ်ႈၼႆႉ ၶဝ်ပဵၼ်ၵူၼ်းတဵတ်ႇတဵတ်ႇ ၼိမ်ၼိမ် ဢမ်ႇသူပ်းဢမ်ႇသဵင်ၼၼ်ႉၶႃႈ။ ၵေႃႈလိုၵ်ႉလိုၵ်ႉၼၼ်ႉတႄႉ ႁၢႆႉထူၼ်ႈဢဝ်ၶႃႈ။ ႁၢႆႉလူင်သုင်ပျေႃႇ သုင် ႁၢႆႉလွင်ႈပျေႃႇၶႃႈၼႃႇ။ ပျေႃႇပျေႃႇ သိူဝ်းသိူဝ်းၸႂ်ၼႆၶႃႈ။ ၵေႃႈၼႂ်းလွင်ႈတၢင်းႁၵ်ႉတၢင်းပႅင်းသမ်ႉ ၶဝ်ပဵၼ်ၵူၼ်းတီႈၶီႈၶႅၼ်ၼႃႇၶႃႈ။ ဢေႃႈ။ ဢူဝ်ႈ ၶီႈၶႅၼ်ၼႃႇ။ ပေႃးဝႃႈႁၵ်ႉၵၼ်ၼႆတႄႉ ပေႃးဝႃႈထူဝ်းၽူင်း ထူဝ်းထူဝ်းရသပ်းၼႆတႄႉ ပေႃးဢမ်ႇၶႂ်ႈဝၢင်းၵမ်းလဵဝ်ၶႃႈ။ ဢေႃႈ။ ၶဝ်ႈႁွင်ႈၼမ်ႉၵေႃႈယဝ်ႉ ၼွၼ်းၵေႃႈယဝ်ႉ လပ်းၵေႃႈယဝ်ႉ တိုၼ်ႇၵေႃႈယဝ်ႉ ႁိုင်ပေႃးမီးယူႇၼႂ်းသၢႆသေသေၼႆၶႃႈ။ ဢေႃႈၶႃႈ။ ဢမ်ႇၼၼ်ၵေႃႈ ပေႃးပဵၼ်လႆႈၼႆ ႁိုင်ပေႃးႁၼ်ၼႃႈသေသေၼႆၶႃႈ၊ ႁၼ်တင်းတူဝ်တင်းၶိင်းသေသေၼႆ။ ၵွပ်ႈၼၼ် ၶဝ်ပဵၼ်ၵူၼ်းတီႈၶီႈၶႅၼ်ၼႃႇၶႃႈ။ ၵွပ်ႈႁင် ၵူဝ်ၵေႃႉႁၵ်ႉၶဝ်ၼၼ်ႉ ၵႂႃႇဢုပ်ႇပိူၼ်ႈထႅင်ႈ ၵူဝ်ၵေႃႉႁၵ်ႉၶဝ်ၼၼ်ႉ ၵႂႃႇမီးပိူၼ်ႈထႅင်ႈ ၵႂႃႇယူႇၸွမ်းပိူၼ်ႈၼႆၼႆ။ ၶဝ်ၼၼ်ႉ ၶဝ်ႁႂ်ႈယူႇၼႂ်းတႃၶဝ်သေသေၼႆၶႃႈ။ ဢၼ်ၼႆႉ ၵူၼ်းၵိူတ်ႇဝၼ်းထီႉ 5 ၶႃႈ။ ၵေႃႉၼၼ်ႉ ပဵၼ်ၵူၼ်းတီႈၶီႈၶႅၼ်ႁႅင်းၼႃႇ။ ပေႃးဝႃႈၵႂႃႇၸွမ်းၵေႃႉႁၵ်ႉၼႆ ၵေႃႉႁၵ်ႉၶဝ်ယုမ်ႉတေႃႇၽႂ်ၼႆ ၶဝ်ပေႃးၸႂ်လမ်ယူႇၼႂ်းၸႂ်ၼႆ ပေႃးပဵၼ်ၽိုၼ်းပဵၼ်ၾႆးယဝ်ႉၶႃႈ။ လူမ်းၼႆႉ ပေႃးဢွၵ်ႇႁူ သူႉသူႉသႃႉသႃႉ ဢွၵ်ႇႁူဢွၵ်ႇတႃ ဢွၵ်ႇၵူႈၼင်ၼႆႉ ႁိုဝ်ၼႆယဝ်ႉၶႃႈ။ ၶႃႈ။ ၼႆၶႃႈ ၵူၼ်းဝၼ်းထီႉ 5 ၶႃႈၼႃႇ။ ဝၼ်းထီႉ 5 ၶႃႈၼႃႇ။ ဢေႃႈၶႃႈ။ ၵူၼ်းၼၼ်ႉတႄႉ ၸၢင်ႈၶီႈၶႅၼ်တႄႉတႄႉၼေႃႈ။ ဢေႃႈၶႃႈ။ ၶႃႈ လႆႈယွၼ်းထၢမ်ၵူၼ်းဢၼ်ၵိူတ်ႇၼႂ်းဝၼ်းထီႉ 6 ၶႃႈ။ ပေႃးဝႃႈၵိူတ်ႇဝၼ်းထီႉ 6 ၼႆ တၢင်းယၢမ်ႈဢၵျၢင်ႉသမ်ႉ ပဵၼ်ယၢင်ႇၽွင်ႈၶႃႈ။ ဢေႃႈ ပေႃးၽႂ်ၶႂ်ႈႁဵတ်းၵေႃႉၵူၼ်းဝၼ်းထီႉ 6 ၼႆ ယႃႇပေၸႂ်ႁွၼ်ႉၸႂ်မႆႈၶႃႈ။ ဢေႃႈ။ ၵွပ်ႈၶဝ်ပဵၼ်ၵူၼ်း ပိူၼ်ႈႁွင်ႉ ယႃႇၸႂ်ႁွၼ်ႉၸႂ်မႆႈ တီႈတေႁိပ်ႈၼႅတ်ႈၵႂႃႇ တီႈၵႂႃႇမွၵ်ႇ ႁဝ်းႁၵ်ႉသူၼႃႇ ႁဝ်းႁၵ်ႉသူ ဢိူဝ်ႈသူၼႆ ယႃႇပေႁိပ်ႈၼႅတ်ႈၸိူင်ႉၼၼ်ၶႃႈ။ ဢေႃႈ။ ၵွပ်ႈႁင်ၼႆ ၼႂ်းၵူၼ်းဝၼ်းထီႉ 6 ၼႆႉ ၶဝ်ပဵၼ်ၵူၼ်းတီႈတူၺ်းၶႅမ်ႉၶႅမ်ႉၶႃႈ။ တူၺ်းၶႅမ်ႉၶႅမ်ႉ တူၺ်းလီလီ ၼႂ်းလွင်ႈတၢင်းႁၵ်ႉၼႆႉၶႃႈၼႃႇ။ ၵွပ်ႈႁင်ၼႆၼႆႉ ပေႃးဝႃႈၶဝ်လႆႈတႅပ်းတတ်းၸႂ်ၶဝ်ဝႃႈ ႁၵ်ႉဢဝ်ၼႆၼႆႉ ၶဝ်တေမႃးႁူဝ်ၸႂ်ၼႆႉ ယုၵ်ႉပၼ်တင်းသဵင်ႈဢႃႈ ၵေႃႉဢၼ်ၶဝ်ႁၵ်ႉၼၼ်ႉ။ ဢေႃႈၶႃႈ။ ၶိုဝ်း ပေႃး ဢၢပ်ႈပၼ်တင်းတူဝ်တင်းၸႂ်ၼႃႇ။ ဢၢပ်ႈပၼ်တင်းတူဝ်တင်းၸႂ် ပေႃးၶဝ်ႁၵ်ႉၵၼ်ၼၼ်ႉတႄႉ။ ဢေႃႈၶႃႈ ဢေႃႈၶႃႈ။ ၶဝ်ယွမ်းသဵင်ႈသဵင်ႈဢႃႈ။ ဝၼ်းထီႉ 6 ၼႆႉ ၶႅမ်ႉမၼ်းတႄႉၼေႃႈ။ ဢေႃႈၶႃႈ။ ၵေႃႈယႃႇပေႁိပ်ႈၼႅတ်ႈ ႁဝ်းႁၵ်ႉသူၼႆတႄႉ ပၢႆႈမၼ်းၼေႃႈ။ ဢေႃႈၶႃႈ။ ၼၼ်ႉၵေႃႈ ၵွႆးၵွႆးလွႆးလွႆး ႁႂ်ႈၶဝ်တူၺ်း ဢၵျၢမ်ႇတၢင်းႁဵတ်းတၢင်းသၢင်ႈ တၢင်းပၢႆးဝူၼ်ႉႁဝ်းၶႃႈ။ ႁႂ်ႈၶဝ်ႁၼ်ၼမ်ႉၵတ်ႉ ႁႂ်ႈၶဝ်ႁၼ်တၢင်းလီႁဝ်း ႁႂ်ႈၶဝ်ႁၼ်ဢၼ်ၼမ်ႉၸႂ်ႁဝ်းၵၼ်ၶႃႈ။ ဢေႃႈ။ ပေႃးၶဝ်ပဵၼ်ၼၼ်တႄႉ ၶဝ်ယုၵ်ႉတင်းတူဝ်တင်းၸႂ်ပၼ်ႁဝ်းသဵင်ႈသဵင်ႈၵမ်းလဵဝ်ၶႃႈ။ ဢေႃႈ။ ဢၼ်ၼႆႉၶႃႈ ၵူၼ်းဝၼ်းထီႉ 6 ၶႃႈ။ ဢေႃႈ ၵူၼ်းၵိူတ်ႇဝၼ်းထီႉ 6။ ဢႃႇၼႂ်းဝၼ်းထီႉ 7 ၶႃႈ ၵူၼ်းၵိူတ်ႇဝၼ်းထီႉ 7 သမ်ႉ တၢင်းယၢမ်ႈဢၵျၢင်ႉသမ်ႉ ပဵၼ်ယၢင်ႇၽွင်ႈၶႃႈ။ ၵူၼ်းဢၼ်ၵိူတ်ႇဝၼ်းထီႉ 7 ၼႆႉ ပဵၼ်ၵူၼ်းတီႈ တူၺ်းမိူၼ်တဵတ်ႇတဵတ်ႇၶႃႈၼႃႇ။ ဢေႃႈ။ ၵူၺ်းၵႃႈပဵၼ်ၵူၼ်းတိုဝ်ႉၶႃႈ။ ဢေႃႈ။ ဢေႃႈ တဵတ်ႇတဵတ်ႇလႄႈၵေႃႈတိုဝ်ႉၶႃႈ။ ဢေႃႈၶႃႈ။ ႁဵတ်းၸွမ်းၸႂ်ၸဝ်ႈၵဝ်ႇၶႃႈ။ ဢေႃႈၶႃႈ။ ထႆးပိူၼ်ႈဝႃႈ ဢဝ်တႄႇၸႂ်တူဝ်ဢိင်။ ဢေႃႈ။ ယဝ်ႉၵေႃႈပဵၼ်ၵူၼ်းတီႈ ၶႂ်ႈပဵၼ်ၵူၼ်းတီႈတိူင်ႇပၢင်ႇၵူၼ်းတင်းၼမ် ၶႂ်ႈပဵၼ်ၵေႃႉၵၢင်ပိူၼ်ႈ။ ဢေႃႈ။ ဢေႃႈၶႃႈ။ ၶႂ်ႈပဵၼ်ႁႂ်ႈပိူၼ်ႈမႃးတိူင်ႇပၢင်ႇ။ ဢေႃႈ။ ၶႂ်ႈပဵၼ်မိူၼ်ၼင်ႇဝႃႈ ၽႂ်ၶႂ်ႈမီးလွင်ႈႁၢင်ႈ ႁႂ်ႈမႃးတိူင်ႇပၢင်ႇၶဝ်။ ဢေႃႈ။ ၶဝ်ၶႂ်ႈပဵၼ်ၵူၼ်းတီႈမီး မိူၼ်ၸိူင်ႉဝႃႈ မီးၶႂၢမ်းသမ်ၶၼ်း။ ဢေႃႈ။ ယဝ်ႉၵေႃႈပဵၼ်ၵူၼ်းတီႈ ၵွပ်ႈပိူဝ်ႈသင်ၼႆ ၵွပ်ႈပိူဝ်ႈဢဝ်ၸွမ်းၸႂ်ၸဝ်ႈၵဝ်ႇၼၼ်ႉၼႃႇ။ ဢေႃႈ။ ၸဝ်ႈၵဝ်ႇၶႂ်ႈႁဵတ်းၸိူင်ႉၼႆ ၶႂ်ႈႁဵတ်းၸိူင်ႉၼႆ ၶႂ်ႈႁဵတ်းၶႂ်ႈသၢင်ႈၸိူင်ႉၼႆ ဢဝ်ၸွမ်းၸႂ်ၸဝ်ႈၵဝ်ႇဝႃႈ။ ဢေႃႈ။ ၵူၺ်းၵႃႈ ၸိူင်ႉၼၼ်ၼင်ႇၼၼ်သေတႃႉၵေႃႈ ၵေႃႈပေႃးၶဝ်လႆႈႁၵ်ႉၽႂ်ၵေႃႈ ၶဝ်ၵေႃႈႁၵ်ႉၵေႃႉလဵဝ်ၵူၺ်း။ ဢေႃႈ။ ၵူၺ်းၵႃႈ ႁၵ်ႉၵေႃႉလဵဝ်လႄႈ ၵေႃႉဢၼ်ႁၵ်ႉၶဝ်ၼၼ်ႉ လူဝ်ႇလႆႈၸွမ်းၸႂ်ၶဝ်။ ဢေႃႈ။ ပေႃးၸွမ်းၸႂ်ၶဝ်ၼႆ ၶဝ်ၵျိူၵ်ႈၼၼ်ႉ။ ဢေႃႈၶႃႈ။ ၶဝ်ႁၵ်ႉမူတ်းတူဝ်မူတ်းၸႂ်ၵမ်းလဵဝ် ပေႃးၸွမ်းၸႂ်ၶဝ်မေႃၼႆၼႃႇ ပေႃးမေႃၸွမ်းၸႂ်ၶဝ်ၼႆ။ ဢေႃႈၶႃႈ။ ပေႃးမေႃၸွမ်းၸႂ်ၶဝ်ၼႆ မႅၼ်ႈၸႂ်ၶဝ်ဢိတ်း ၵွပ်ႈပိူဝ်ႈၶဝ်ပဵၼ်ၵူၼ်းတိုဝ်ႉဢဝ်တႄႇၸႂ်။ ၶဝ်ၶႂ်ႈၵႂႃႇလႂ်လူဝ်ႇ ဢဝ်ၵႂႃႇလႆႈသူ။ ၶႂ်ႈၵိၼ်ၼင်ႇ ဢဝ်ၵိၼ်လႄႈသူၼႆႉ ပေႃးၸွမ်းၸႂ်ၼႆတႄႉ ၶႂ်ႈလႆႈႁၢင်ႈပၢၼ်မူတ်းမူတ်း တင်းတူဝ်တင်းၸႂ်ၼႆႉ။ ဢေႃႈၶႃႈ။ ပေႃးဝႃႈ ႁဝ်းဢမ်ႇတၢၼ်း ႁဝ်းဢမ်ႇၵႂႃႇၼႆတႄႉ ဢမ်ႇပေႃးႁိုင်ၶႃႈ မၼ်းဢမ်ႇဢဝ်ဢႃႈ ၵေႃႉႁႃႉၵေႃႉၼႆတႄႉ ပဵၼ်ၼႆၶႃႈၼႃႈ။ ဢေႃႈၶႃႈ။ ၼႆႉၵူၼ်းဝၼ်းထီႉ 7 ၶႃႈ။ ၼႆႉၵူၼ်းၵိူတ်ႇဝၼ်းထီႉ 8 ၶႃႈ။ ၵိူတ်ႇဝၼ်းထီႉ 8 ၼႆႉ တေဢၵျၢင်ႉတၢင်းယၢမ်ႈပဵၼ်ၸိူင်ႉႁိုဝ်ၶႃႈ။ ၵူၼ်းဢၼ်ၵိူတ်ႇဝၼ်းထီႉ 8 ၼႆႉ ပဵၼ်ၵူၼ်းတီႈမွၵ်ႇၼႃႈမွၵ်ႇတႃၵီႈဝႆႉသေႇသေႇၶႃႈ။ ဢေႃႈၶႃႈ။ ဢေႃႈၶႃႈ။ မွၵ်ႇၼႃႈမွၵ်ႇတႃၵီႈ ႁဝ်းၵေႃႈပဵၼ်ၵူၼ်းတီႈ ပဵၼ်ၵူၼ်းတီႈၵူၼ်းတင်းၼမ်ၼႆႉ ၸိူၵ်ႈ။ ဢေႃႈၶႃႈ။ ၵွပ်ႈပိူဝ်ႈမွၵ်ႇၼႃႈမွၵ်ႇတႃၵီႈ မၼ်းမေႃယုမ်ႉမေႃၶူဝ်ၼၼ်ႉၶႃႈၼႃႈ။ ဢေႃႈၶႃႈ။ ၽႂ်ႁၼ်ၽႂ်မုင်ႈသႂ်ႇၵေႃႈ ပဵၼ်ၵူၼ်းတီႈ ၸိူၵ်ႈၵႂႃႇၵူႈၵေႃႉၶႃႈ။ ဢေႃႈၶႃႈ။ ၶႂ်ႈလႆႈၵူႈၵေႃႉၼႃႈႁႃႉ။ ၵူၺ်းၵႃႈပဵၼ်ၵူၼ်း ၵွပ်ႈပိူဝ်ႈၵူၼ်းၶႂ်ႈလႆႈၶဝ်ၼမ်ၼႃႈ ၵွပ်ႈပိူဝ်ႈၵူၼ်းၶႂ်ႈလႆႈၶဝ်ၼမ်ၼၼ်ႉၼႆႉ ႁႂ်ႈလႆႈၽၢင်ႉ ႁႂ်ႈလႆႈမီးသတိၼႂ်းလွင်ႈၵၢၼ်ႁၵ်ႉလၢႆၵေႃႉ။ ဢေႃႈ။ ႁၵ်ႉလၢႆၵေႃႉ ၵွပ်ႈပိူဝ်ႈသင်ၼႆ ၵွပ်ႈပိူဝ်ႈၵေႃႉလႂ်မႃးၵေႃႈ ႁဝ်းသမ်ႉဢႃးၼႃႇ။ ဢေႃႈ။ ၵေႃႉလႂ်မႃးသမ်ႉဢႃးၼႃႇ ဢႃးၼႃႇ ဢမ်ႇၶျၢမ်းသႃႇ လူးၼၼ်ႉၶႃႈၼႃႈ။ ဢေႃႈၶႃႈ။ ၵေႃႉလႂ်မႃး ႁဝ်းဢႃးၼႃႇၵေႃႈ ဢုပ်ႇဝႆႉ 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 ႁၵ်ႉတႄႉ ဢမ်ႇႁၵ်ႉတႄႉဝႆႉၼၼ်ႉၵွၼ်ႇ။ ဢေႃႈ။ ၵေႃႈဢုပ်ႇဝႆႉ ဢုပ်ႇဝႆႉ ၵေႃႈတူၺ်းမိူၼ်ၵူၼ်းၸႂ်ၼမ်။ ဢေႃႈ။ ပၼ်တၢင်းမုင်ႈမွင်းပိူၼ်ႈ။ ဢေႃႈ။ ပၼ်တၢင်းမုင်ႈမွင်းပိူၼ်ႈ ၵေႃႉၼႆႉၵေႃႈဢမ်ႇၶႂ်ႈႁႂ်ႈသေၸႂ် ၵေႃႉၼႆႉၵေႃႈဢမ်ႇၶႂ်ႈႁႂ်ႈသေၸႂ် ၵေႃႉၼႆႉၵေႃႈဢမ်ႇၶႂ်ႈႁႂ်ႈသေၸႂ်ၼႆ ၵဵပ်းဝႆႉၵူႈၵေႃႉၵေႃႉ ပေႃးၶဝ်ႁူႉမႃး ၶဝ်ၸဵပ်းၸႂ်ၵႂႃႇၵူႈၵေႃႉၵေႃႉ။ ၵေႃႈၼၼ်ႉပဵၼ်ၸိူင်ႉၼႆၶႃႈ။ ၵေႃႈၸၢင်ႈပဵၼ်ၵူၼ်းၸႂ်ၼမ်လူၺ်ႈ ဢမ်ႇႁူႉတူဝ် ဢမ်ႇႁူႉတူဝ် ၵွပ်ႈပိူဝ်ႈဢႃးၼႃႇပိူၼ်ႈ။ တေၶႂ်ႈဝႃႈၶဝ်ပဵၼ်ၵူၼ်းၸႂ်ၼမ်ၼႆၵေႃႈလႆႈၶႃႈ ဝႃႈၵမ်းလဵဝ်ၶႃႈ။ ဢၼ်ၼႆႉဝၼ်းထီႉ 8 ၶႃႈ။ ၶႃႈ ၼႆႉၵူၼ်းၵိူတ်ႇဝၼ်းထီႉ 9 ၶႃႈ ဢၵျၢင်ႉတၢင်းယၢမ်ႈပဵၼ်ၸိူင်ႉႁိုဝ်ၶႃႈ။ ၵူၼ်းဢၼ်ၵိူတ်ႇဝၼ်းထီႉ 9 ၼႆႉ ၶဝ်ပဵၼ်ၵူၼ်းတီႈ သူပ်းၶႅင်ၼႃႇၶႃႈ။ သူပ်းၶႅင်ဢၼ်ဝႃႈၼၼ်ႉ ယႃႇပေၵႂႃႇထၢမ်ၶဝ်ဝႃႈ သူၸွင်ႇႁၵ်ႉႁဝ်းၼႆ ယႃႇပေၵႂႃႇထၢမ်ၶဝ်ၶႃႈ။ ဢေႃႈၶႃႈ။ ဢမ်ႇပေႃးၵႂႃႇထၢမ်ၶဝ်ၼႆ ၵူၼ်းဝၼ်းထီႉ 9 ၼႆႉ ၶဝ်တေဢမ်ႇလၢတ်ႈၶႃႈ။ ဢေႃႈၶႃႈ။ ၶဝ်တေဢမ်ႇလၢတ်ႈ 100% ၶႃႈ။ ဢေႃႈၶႃႈ။ ၵွပ်ႈပိူဝ်ႈၶဝ်ပဵၼ်ၵူၼ်းသူပ်းၶႅင်ၼၼ်ႉၶႃႈၼႃႇ။ ဢေႃႈၶႃႈ။ ၵူၺ်းၵႃႈ ၶဝ်တေဢမ်ႇလၢတ်ႈသေတႃႉၵေႃႈ ၶဝ်တေႁဵတ်းႁႂ်ႈႁူႉဝႃႈ ၶဝ်ၼႆႉပဵၼ်ၵူၼ်းတီႈႁၵ်ႉမၼ်ႈၵိုမ်း ၶဝ်ၼႆႉပဵၼ်ၵူၼ်းႁၵ်ႉတႄႉ ၶဝ်ၼႆႉပဵၼ်ၵူၼ်းမႆႈၸႂ်ႁဝ်း ၸိူင်ႉၼႆၶႃႈ။ ဢေႃႈၶႃႈ။ ၶဝ်ဢမ်ႇဢုပ်ႇဢမ်ႇလၢတ်ႈ။ ဢေႃႈၶႃႈ။ ၵူၺ်းၶဝ်ႁဵတ်းႁႂ်ႈႁၼ်။ ဢေႃႈၶႃႈ။ ဢၼ်ၼႆႉၶႃႈ ဢၼ်ၼႆႉၵူၼ်းၵိူတ်ႇဝၼ်းထီႉ 9 ၶႃႈၼႃႇ။ ဢေႃႈၶႃႈ။ ၵူၼ်းၵိူတ်ႇဝၼ်းထီႉ 9 ယဝ်ႉၵေႃႈ ၵူၼ်းၵိူတ်ႇဝၼ်းထီႉ 10 ၶႃႈ ဢၵျၢင်ႉတၢင်းယၢမ်ႈပဵၼ်ၸိူင်ႉႁိုဝ်ၶႃႈ။ ဢေႃႈၶႃႈ ၵူၼ်းၵိူတ်ႇဝၼ်းထီႉ 10 ၼႆႉ ပဵၼ်ၵူၼ်းတီႈၶီႈၶႅၼ်ႇ လိူဝ်သေၶီႈၶႅၼ်ႇၼႆႉ ယူႇတီႈၶဝ်ၶႃႈ။ ဢေႃႈ။ ဢေႃႈၶႃႈ။ ၶဝ်ပဵၼ်ၵူၼ်းတီႈၶႅၼ်ႇ ၶႅၼ်ႇၼႃႇၵေႃႈ ဢဝ်မႃးၽိတ်း ဢဝ်မႃးထဵင်ၵၼ်ၼႃႇ။ ဢေႃႈၶႃႈ။ ၶႅၼ်ႇယဝ်ႉ ဢမ်ႇယဝ်ႉလၢႆၵႃႈ ဢဝ်မႃးၽိတ်း ဢဝ်မႃးထဵင်ဝႃႈ သူၵႂႃႇလၢတ်ႈတေႃႇၽႂ် သူၵႂႃႇဢုပ်ႇၽႂ်ၼႆၶႃႈၼႃႇ။ ဢေႃႈ။ ဝၼ်းၼႆႉ သူႁၢႆၵႂႃႇတင်းဝၼ်း သူၵႂႃႇတင်းလႂ်မႃး။ ဢေႃႈ။ ဝၼ်းၼႆႉ သူဢမ်ႇလၢတ်ႈတေႃႇႁဝ်း သူၵႂႃႇလၢတ်ႈတေႃႇၽႂ် ၼႃႇ။ ဢေႃႈ။ ပဵၼ်ၵူၼ်းတီႈ လူဝ်ႇလႆႈဢုပ်ႇၶဝ် လူဝ်ႇလႆႈလၢတ်ႈၶဝ် လူဝ်ႇလႆႈယူႇၼႂ်းဢေႃးဝႃႇတၶဝ်သေႇသေႇၼၼ်ႉၶႃႈ။ ဢေႃႈၶႃႈ။ ႁဝ်းၵႂႃႇဢုပ်ႇၸွမ်းၽႂ်ၼႆ တိုၼ်းလႆႈ ၸင်ႇဝႃႈ ၶႅၼ်ႇၼႆႉ ထိုင်ပေႃးၶႂ်ႈယွင်ႇၶႃႈ။ ဢေႃႈ။ ၶႅၼ်ႇၼႆႉ ပေႃးယွင်ႇၶႃႈ။ ဢေႃႈ။ ဢေႃႈၶႃႈ။ ယဝ်ႉၵေႃႈ ၵွပ်ႈပိူဝ်ႈၶဝ်ပဵၼ်ၵူၼ်းၶီႈၶႅၼ်ႇႁႅင်းၸိူင်ႉၼႆယဝ်ႉၼႃႇ ၵွပ်ႈၼၼ် တေၽိတ်းၵၼ်ၼႆႉ ၵမ်းၵမ်းၽိတ်းၶႃႈ 3 ဝၼ်းလီ 4 ဝၼ်းၶႆႈၼႃႇ။ ၵေႃႈယဝ်ႉၵေႃႈ ပဵၼ်ၵူၼ်းတီႈ ၵူၼ်းဢၼ်တီႈတေႁဵတ်းၵေႃႉၶဝ်ၼႆႉ လူဝ်ႇပဵၼ်ၵူၼ်းၸႂ်ၵတ်းၸႂ်ယဵၼ်ဢိတ်းၼိုင်ႈ။ ဢေႃႈၶႃႈ။ ႁဝ်းလူဝ်ႇ တီႈၶဝ်ၶႅၼ်ႇႁဝ်းၼၼ်ႉ ၵွပ်ႈၶဝ်ႁၵ်ႉႁဝ်းၼမ်ၼႅၼ်ႈၼႅၼ်ႈၼၼ်ႉယဝ်ႉ။ ဢေႃႈၶႃႈ။ ဢေႃႈၶႃႈ။ ႁၵ်ႉၼမ်။ ဢၼ်ၼႆႉဝၼ်းထီႉ 10 ၶႃႈ။ ဢေႃႈ ၶႃႈ။ ပဵၼ်မၢဝ်ႇပဵၼ်သၢဝ် ပေႃးၵႂႃႇထၢမ်ဝႃႈ ၵိူတ်ႇဝၼ်းထီႉ 10 ၼႆႉတႄႉ ၶီႈၶႅၼ်ႇၼႃႇ ဝႃႈၼႆတႄႉ ၵေႃႈၼၼ်ႉတႄႉ လူဝ်ႇတူၺ်းလီလီၶႃႈ မိူဝ်ႈပႆႇဢုပ်ႇၵၼ်ၼႃႇၼေႃႈ။ ဢေႃႈၶႃႈ။ ပေႃးႁဝ်းတေၵႂႃႇဢုပ်ႇမၢဝ်ႇသၢဝ် သူၵိူတ်ႇဝၼ်းထီႉသင်ဢႃႈ ၼႆၵမ်းလဵဝ်ၶႃႈၼႃႇ။ ပေႃးယဝ်ႉ ပေႃးၵိူတ်ႇဝၼ်းထီႉ 10 ၼႆႉ ၶႅၼ်ႇႁၢႆႉၵၼ်။ ၵိူတ်ႇဝၼ်းထီႉသင်ၼႆ ႁဝ်းပေႃးၶိုၼ်းၶဝ်ႈမႃးထွမ်ႇ ထၢႆႇထွတ်ႈသူတ်းၶွင်သိၼ်သႄၼႆႉ။ ဢေႃႈၶႃႈ။ ၵူၼ်းဝၼ်းထီႉၼႆႉ ပဵၼ်ၸိုဝ်ႈ ၵူၼ်းဝၼ်းထီႉၼႆႉ ပဵၼ်ၸိုဝ်ႈၼႆ။ ၸႂ်ႈၶႃႈ ၼၼ်ႉၵေႃႈ ၸိူဝ်းပႆႇမီးၼႃႈႁိူၼ်းၼႆႉ တူၺ်းၵူႈၵေႃႉ လူဝ်ႇထွမ်ႇၵူႈၵေႃႉၶႃႈၼႆႉ။ ဢေႃႈၶႃႈ။ မၢဝ်ႇသၢဝ် ဢဝ်လူဝ်ႇ မႄႈႁၢင်ႉၵေႃႈလႆႈၼေႃႈ မႄႈႁၢင်ႉၵေႃႈလႆႈ။ မႄႈမၢႆးၵေႃႈလႆႈယူႇ။ မႄႈမၢႆးၵေႃႈလႆႈ မႄႈႁၢင်ႉၵေႃႈလႆႈ မႄႈမၢႆးၵေႃႈလႆႈ တူၺ်းဝႆႉၶႃႈလႃႈ။ သျႄးပၼ်ၶႃႈ။ ဢူဝ်ႈ ၽိူမ်ႉၶိုၼ်ႈမႃး 400 ပၢႆၵမ်းလႄႈ 400 ပၢႆတႄႉၵမ်းလႄႈၼႃႇ။ မႃးပေႃးလၢတ်ႈလွင်ႈမၢဝ်ႇလွင်ႈသၢဝ် ႁႂ်ႈမႄႈႁၢင်ႉမႄႈမၢႆးၼႆႉ ၼႆႉ ႁူဝ်ၸႂ်တူဝ်ႈၶိုၼ်ႈမႃးလႄႈ။ ၵွပ်ႈပိူဝ်ႈၵူၼ်းႁဝ်းမီးတၢင်းႁၵ်ႉၵူႈၵေႃႉ။ ဢေႃႈၶႃႈ မၢင်တၢင်းႁၵ်ႉ ၽႂ်ၵေႃႈၶႂ်ႈလႆႈတၢင်းႁၵ်ႉလီလီၼၼ်ႉၼေႃႈ။ ဢေႃႈၶႃႈ ၵမ်းၼႆႉ ယွၼ်းထၢမ်ထႅင်ႈ သိုပ်ႇၵႂႃႇ ဝၼ်းထီႉ 10 ယဝ်ႉၵေႃႈ 11 ၶႃႈ။ ၵိူတ်ႇဝၼ်းထီႉ 11 ၼႆႉ ဢၵျၢင်ႉတၢင်းယၢမ်ႈပဵၼ်ၸိူင်ႉႁိုဝ်ၶႃႈ။ ၵူၼ်းဢၼ်ၵိူတ်ႇဝၼ်းထီႉ 11 ၼႆႉ ပဵၼ်ၵူၼ်းတီႈႁၵ်ႉၽႂ်ယဝ်ႉ ႁၵ်ႉတႄႉၶႃႈ ႁၵ်ႉတႄႉ ပႄႉၸႂ်လႄႈဢဝ်ၶႃႈ။ ဢေႃႈၶႃႈ။ ၵူၼ်းၵိူတ်ႇဝၼ်းထီႉ 11 ၼႆႉ ႁၵ်ႉတႄႉ ယဝ်ႉၵေႃႈ ဢမ်ႇဝူၼ်ႉတီႈတေၵႂႃႇၼွၵ်ႈၸႂ်ၵေႃႉဢၼ်မၼ်းႁၵ်ႉၼၼ်ႉၶႃႈ။ ဢေႃႈၶႃႈ။ မီးၵတိသၸ်ႉၸႃႇ မီးၵတိသၸ်ႉၸႃႇ ပဵၼ်ၵူၼ်းတီႈ တၢင်းႁၵ်ႉၼႆႉ မိူၼ်ၼင်ႇလွင်ႈတၢင်းယုမ်ႇယမ်မဵဝ်းၼိုင်ႈၶႃႈ။ ဢေႃႈ တၢင်းႁၵ်ႉမၼ်ႈၵိုမ်းၼႆႉၶႃႈ။ ၶႃႈ။ ႁၵ်ႉမၼ်ႈၵိုမ်း။ ပေႃးၼၼ် ၽႂ်တီႈမီးၵေႃႉႁၵ်ႉဢၼ်ၵိူတ်ႇဝၼ်းထီႉ 11 ၼႆႉ ၵၢမ်ႇလီ ထူၼ်ႈယဝ်ႉၶႃႈ။ ဢူဝ်ႈ တႄႉ ၵၢမ်ႇလီသုတ်းသုတ်းယဝ်ႉၶႃႈ။ ၵွပ်ႈပိူဝ်ႈသင်ၼႆ ႁၵ်ႉတႄႉပႄႉၸႂ်ၵမ်းလဵဝ်ၶႃႈ။ ပဵၼ်ၵူၼ်းတီႈႁၵ်ႉတႄႉတႄႉၼၼ်ႉၶႃႈ။ ႁၵ်ႉၸႅတ်ႈၸၢင်ႇၼႆႉ လူဝ်ႇဢဝ်ၵူၼ်းဝၼ်းထီႉ 11 ၶႃႈ။ ဝၼ်းထီႉ 11 ၼႆႉ ၶႅမ်ႉဢႃႈ။ ဢေႃႈ လုင်းမေႃၸွင်ႇၸႂ်ႈဝၼ်းထီႉ 11 ႁိုဝ်။ ၵေႃႈမိူဝ်ႈၽုၵ်ႈၵေႃႈထၢမ်ၸဝ်ႈၼႃႇ။ ဢူဝ်ႇၶေႇ။ ဝၼ်းထီႉ 12 ၶႃႈ။ ဢေႃႈၶႃႈ ဝၼ်းထီႉ 12 ၼႆႉ ဢၵျၢင်ႉတၢင်းယၢမ်ႈပဵၼ်ၸိူင်ႉႁိုဝ်ၶႃႈ။ ၵူၼ်းဝၼ်းထီႉ 12 ၼႆႉ ပဵၼ်ၵူၼ်းတီႈ မေႃယုမ်ႉ မေႃၶူဝ် မေႃဢုပ်ႇ မေႃလၢတ်ႈ မေႃလၢတ်ႈလွင်ႈ လီဢုပ်ႇလီၶူဝ်ၼၼ်ႉၶႃႈ။ ဢေႃႈၶႃႈ။ ပေႃးဢုပ်ႇယဝ်ႉၶူဝ် ဢုပ်ႇယဝ်ႉၶူဝ်ၼႆၶႃႈ။ ဢေႃႈ။ ၶဝ်ပဵၼ်ၵူၼ်းတီႈၸိူင်ႉၼၼ်ၶႃႈ။ ဢုပ်ႇယဝ်ႉၶူဝ်ၸိူင်ႉၼၼ်သေတႃႉၵေႃႈ ၶဝ်ပဵၼ်ၵူၼ်းၸႂ်ႁွၼ်ႉ ဢေႃႈ ၸႂ်မႆႈၼႃႇၶႃႈ။ ၸႂ်လိူတ်ႇ ၸႂ်မႆႈ ၸႂ်လမ်ငၢႆႈၼႃႇ။ ၸႂ်မႆႈၸႂ်ဝႆးၼႆႉၼေႃႈ။ ပဵၼ်ၵူၼ်းၸႂ်လမ်ငၢႆႈဢႃႈ။ ဢေႃႈ ယဝ်ႉၵေႃႈပဵၼ်ၵူၼ်းတီႈႁၵ်ႉငၢႆႈလိုမ်းငၢႆႈ ၸွမ်းၼၼ်ၶႃႈ။ ဢေႃႈ ၵူၼ်းၸႂ်ပိဝ်ၼေႃႈ။ ပဵၼ်ၵူၼ်းတီႈ ပဵၼ်ၵူၼ်းႁၵ်ႉငၢႆႈလိုမ်းငၢႆႈ။ ႁၵ်ႉငၢႆႈလိုမ်းငၢႆႈၼႆႉ ႁၵ်ႉငၢႆႈလိုမ်းငၢႆႈ။ ၵူၼ်းဝၼ်းထီႉ 12 ၼႆႉ ပေႃးဝႃႈႁဝ်းၵႂႃႇႁၵ်ႉမႅၼ်ႈၵူၼ်းဝၼ်းထီႉ 12 တႄႉ ႁဝ်းလူဝ်ႇဢၼ်တီႈဝႆႉ ပိူၼ်ႈႁွင်ႉဝႃႈ ထမ်းၸႂ်ဢိတ်းၼႃႇ။ ထမ်းၸႂ်ဢိတ်း ၵွပ်ႈပိူဝ်ႈဝႃႈ ၶဝ်ပဵၼ်ၵူၼ်းတီႈၶီႈပိူဝ်ႇၼႃႇ။ ဢေႃႈ ၶဝ်ပဵၼ်ၵူၼ်းၶီႈပိူဝ်ႇၼႃႇ မိူၼ်ၸိူင်ႉ ထူဝ်းသပ်းမႃးႁႂ်ႈႁူၺ်ႇၼိုင်ႈ။ ဢေႃႈ ၸႂ်ႉဢမ်ႇပေႃးႁိုင်ၵေႃႈ ဢိမ်ႇမႃးပိူဝ်ႇ။ ဢေႃႈ ၼႃႇ ႁဝ်းႁၵ်ႉၽႂ်ၵေႃႈ ႁၵ်ႉဢမ်ႇပေႃးႁိုင်ၵေႃႈ ဢိမ်ႇမႃးပိူဝ်ႇ။ ၼၼ်ႉၵေႃႈ ပဵၼ်ၵူၼ်းတီႈႁၵ်ႉငၢႆႈလိုမ်းငၢႆႈ။ ပေႃး ႁၵ်ႉလိုမ်းငၢႆႈ မႅၼ်ႈ။ ပေႃးဝႃႈၵႂႃႇႁၵ်ႉမႅၼ်ႈၵူၼ်းထီႉ 12 ၼႆႉ ထမ်းၸႂ်ဝႆႉလူင်ႈၼႃႈ။ ၵူဝ်ၶဝ်ပဵၼ်ၵူၼ်းႁၵ်ႉငၢႆႈလိုမ်းငၢႆႈၶႃႈ။ ႁၵ်ႉငၢႆႈလိုမ်းငၢႆႈ။ ပိူဝ်ႇငၢႆႈ။ ၵူၺ်းၵႃႈ ၶဝ်ပဵၼ်ၵူၼ်းသုင်ပျေႃႇ သုင်သိူဝ်း။ ဢေႃႈ ၵွပ်ႈၼၼ် ပေႃးႁဝ်းမီးလွင်ႈဢၼ်ပျေႃႇပျေႃႇ လွင်ႈလီဢုပ်ႇလီၶူဝ်လၢတ်ႈတေႃႇၶဝ်ၼႆႉ ၶဝ်ပိူဝ်ႇႁဝ်း ဢမ်ႇလိုမ်းႁဝ်း။ ပေႃးမိူဝ်ႈလႂ်ႁဝ်းၵႂႃႇဢုပ်ႇလွင်ႈဢၼ်မိူၼ်တႄႉမိူၼ်ဝႃႈ ပဵၼ်လွင်ႈၵၢၼ်တႄႉတႄႉဝႃႈဝႃႈၼၼ်ႉ ၶဝ်ပႅတ်ႈႁဝ်း။ ဢေႃႈၶႃႈ။ ၶဝ်ပဵၼ်ၵူၼ်းတီႈပိူဝ်ႇငၢႆႈ။ ၶဝ်ၵျိူၵ်ႈလွင်ႈၵျေႃႇ ၵျိူၵ်ႈလွင်ႈၵျေႃႇ။ ပေႃးၵႂႃႇႁၵ်ႉမႅၼ်ႈဢၼ်ဝၼ်းထီႉ 12 ၼႆႉ လူဝ်ႇႁႃလွင်ႈပျေႃႇပျေႃႇမႃးဢုပ်ႇၶဝ်ဝႆႉၶႃႈ။ ဢေႃႈၶႃႈ။ ဢၼ်ၼႆႉၼႆၶႃႈ ႁၵ်ႉငၢႆႈလိုမ်းငၢႆႈၶႃႈ ဝၼ်းထီႉ 12 ၼႆႉ။ ၵမ်းၼႆႉ ႁၢမ်ႈယွၼ်းထၢမ်သိုပ်ႇထႅင်ႈ ဝၼ်းထီႉ 13 ၶႃႈ ဢၵျၢင်ႉတၢင်းယၢမ်ႈပဵၼ်ၸိူင်ႉႁိုဝ်ၶႃႈ။ ၵူၼ်းဢၼ်တီႈဝၼ်းထီႉ 13 ၼႆႉၶႃႈၼႃႇ ဢေႃႈၶႃႈ ပဵၼ်ၵူၼ်းတီႈသိုဝ်ႈသိုဝ်ႈၶႃႈ။ သိုဝ်ႈသိုဝ်ႈယူဝ်းယူဝ်းၶႃႈၼေႃႈ။ သိုဝ်ႈသိုဝ်ႈယူဝ်းယူဝ်း။ ဢေႃႈၶႃႈ ပဵၼ်ၵူၼ်းတီႈ ပေႃးဝႃႈလႆႈႁၵ်ႉမႅၼ်ႈၽႂ်ၼႆၵေႃႈ ပဵၼ်ၵူၼ်းတီႈပႃးၸႂ် ႁၵ်ႉတင်းတူဝ် ႁၵ်ႉတင်းၸႂ်ၶႃႈ။ ဢေႃႈၶႃႈ ပႃးၸႂ်ႁေ သႂ်ႇၸႂ်ႁၵ်ႉၵႂႃႇၼၼ်ႉၶႃႈ။ ဢေႃႈၶႃႈ ပဵၼ်ၵူၼ်းတီႈ တႄႇငဝ်ႈၸိူင်ႉႁိုဝ်ၵေႃႈ ပၢႆပဵၼ်ၸိူင်ႉၼၼ်ၶႃႈ။ ဢေႃႈ တႄႇငဝ်ႈၸိူင်ႉႁိုဝ် ၵၢင်ပဵၼ်ၸိူင်ႉႁိုဝ် ပၢႆပဵၼ်ၸိူင်ႉၼၼ်ၶႃႈ။ ဢေႃႈ ပဵၼ်ၵူၼ်းတီႈ ငဝ်ႈတေႃႇပၢႆၼႆႉ မၼ်းပဵၼ်ၵူၼ်းၽဵင်ႇပဵင်းၶႃႈ။ ဢေႃႈ ပဵၼ်ၵူၼ်းၽဵင်ႇပဵင်း ၵေႃႈၶဝ်ပဵၼ်ၵူၼ်းတီႈလီႁၵ်ႉၵေႃႉၼိုင်ႈၶႃႈ။ ဢေႃႈ တီႈၶဝ်လီႁၵ်ႉၼႆႉၵေႃႈ ၶဝ်ပဵၼ်ၵူၼ်းၽဵင်ႇပဵင်းၶႃႈ။ ဢေႃႈ ၵွပ်ႈလွင်ႈၽဵင်ႇပဵင်းၶဝ် ၵေႃႈပဵၼ်ၵူၼ်းသိုဝ်ႈယူဝ်းၶဝ်လႄႈ လွင်ႈသိုဝ်ႈယူဝ်းၶဝ်ၼၼ်ႉ လွင်ႈၽဵင်ႇပဵင်းၶဝ်ၼၼ်ႉ ႁဵတ်းႁႂ်ႈၵူၼ်းမႃးဢုပ်ႇမႃးလၢတ်ႈၶဝ်ၼမ်ၶႃႈ။ ႁဵတ်းႁႂ်ႈၵူၼ်းၼႆႉ မႃးႁၵ်ႉမႃးၸိူၵ်ႈၶဝ်ၼမ်ၶႃႈ။ ဢေႃႈ ၵူၺ်းၵႃႈ ယႃႇပေမႆႈၸႂ်ၶႃႈ။ ၶဝ်ပဵၼ်ၵူၼ်းတီႈ ႁၵ်ႉလဵဝ်ၸႂ်လဵဝ်ၶႃႈ။ ဢေႃႈ ႁၵ်ႉၽႂ်ၵေႃႈႁၵ်ႉတႄႉတႄႉၼေႃႈ။ ဢေႃႈၶႃႈ။ ၵမ်းၼႆႉ ယွၼ်းသိုပ်ႇထၢမ်ထႅင်ႈ ၵူၼ်းၵိူတ်ႇဝၼ်းထီႉ 14 ၶႃႈ ပဵၼ်ၸိူင်ႉႁိုဝ်ၶႃႈ ဢၵျၢင်ႉတၢင်းယၢမ်ႈၶဝ်ၶႃႈ။ ၵူၼ်းဢၼ်ၵိူတ်ႇဝၼ်းထီႉ 14 ၶႃႈၼႃႇ။ ဢေႃႈၶႃႈ ၵူၼ်းၼႆႉလီၶႃႈ။ ၶဝ်ပဵၼ်ၵူၼ်းတီႈ ဢမ်ႇၸိူၵ်ႈဢုပ်ႇၼမ် ဢမ်ႇၸိူၵ်ႈၶၢႆလူမ်း။ ဢေႃႈ ႁဵပ်ႇလူမ်းၼႆႉ ၶဝ်ဢမ်ႇမီးႁိူၼ်းၶဝ်ၼႆႉ ၶဝ် ၶဝ်ဢမ်ႇၸိူၵ်ႈၵူၼ်းလူမ်းလူင်ၼေႃႈ။ ဢေႃႈ ၵူၼ်းလူမ်းလူင်။ ၶဝ်ဢမ်ႇၸိူၵ်ႈလူမ်းလူင်ၸွမ်း။ ဢေႃႈၶႃႈ ၶဝ်ဢမ်ႇၸိူၵ်ႈလူမ်းလူင် ၶဝ်ဢမ်ႇသူင်ဢုပ်ႇသူင်လၢတ်ႈ ဢၼ်တီႈမၼ်းပူၼ်ႉတီႈပူၼ်ႉတၢင်းၵၼ်ၼၼ်ႉ ၽႅဝ်ၽႃႉ ၽႅဝ်မွၵ်ႇ ၽႅဝ်လိူၼ် ၽႅဝ်လၢဝ် ဢၼ်ၼၼ်ႉၶႃႈၼႃႇ။ ဢေႃႈၶႃႈ ယဝ်ႉၵေႃႈ ၶဝ်ပဵၼ်ၵူၼ်းတီႈ ဢမ်ႇဢုပ်ႇၽိူဝ်ႇလိူၵ်ႈၶႃႈ။ ၶဝ်ပဵၼ်ၵူၼ်းတီႈဢမ်ႇၸႂ်ႈဝႃႈ ဢုပ်ႇဝႆႉ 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 ၽိူဝ်ႇဢဝ် ၸိူင်ႉၼႆ ဢမ်ႇၸႂ်ႈၶႃႈ။ ၵူၼ်းမၢင်ၵေႃႉၼႆႉ ဢုပ်ႇဝႆႉ ဢုပ်ႇဝႆႉ ၽိူဝ်ႇတေဢဝ်ၵေႃႉၼၼ်ႉၵေႃႉၼႆႉ ၼႆၶႃႈၼႃႇ။ ၵူၺ်းၵႃႈ ၶဝ်ဢမ်ႇၸႂ်ႈၵူၼ်းၸိူင်ႉၼၼ်ၶႃႈ။ ၶဝ်ပဵၼ်ၵူၼ်းတီႈ ပေႃးဝႃႈၶဝ်လႆႈလၢတ်ႈတေႃႇၽႂ်ယဝ်ႉၼႆၼႃႇ ၵူၼ်းၵေႃႉၼၼ်ႉၼႆႉ ပဵၼ်ၵူၼ်းဢၼ်တီႈ ပိူၼ်ႈႁွင်ႉဝႃႈ ၵူၼ်းသမ်ၶၼ် တေဝႃႈၸိူင်ႉႁိုဝ်ၶႃႈ။ ဢဝ်လႃႈ ၶဝ် ပေႃးၶဝ်လႆႈဢုပ်ႇ ၸိူင်ႉၼၼ်ၵေႃႈ ဢမ်ႇၸႂ်ႈၶႃႈ။ ပေႃးၶဝ်ဝႃႈ လႆႈဢုပ်ႇၵေႃႉလႂ် လႆႈလၢတ်ႈတေႃႇၵေႃႉလႂ်ၵေႃႉၼၼ်ႉ ၵေႃႉၼၼ်ႉၼႆႉ ပဵၼ်ၵူၼ်းဢၼ်တီႈ ၶဝ်ဝႆႉတၢင်း ၼမ်ႉၼၵ်း ဝႆႉ ၶဝ်ဝႆႉၼမ်ႉၼၵ်း ၶဝ်ဝႆႉလွင်ႈသမ်ၶၼ်ၼၼ်ႉၵႃႈၶႃႈဝႃႈ။ ၶႃႈ လွင်ႈသမ်ၶၼ် ပေႃးဝႃႈၶဝ် ၵူၼ်းဢၼ်ၵိူတ်ႇဝၼ်းထီႉ 14 ၼႆႉ ၶဝ်ပေႃးသူင်လၢတ်ႈတေႃႇၽႂ်ၶႃႈ။ ပေႃးၶဝ်လႆႈလၢတ်ႈတေႃႇၽႂ်ၼႆ ၵူၼ်းၵေႃႉၼၼ်ႉၼႆႉ သမ်ၶၼ်တေႃႇၶဝ်ၼႃႇဝႃႈ။ ဢေႃႈ ၵူၼ်းၵေႃႉၼၼ်ႉ ပဵၼ်ၵူၼ်းသမ်ၶၼ်ၶဝ်ယဝ်ႉဝႃႈ။ ၶႃႈ ၶဝ်ပဵၼ်ၵူၼ်းတီႈဝူၼ်ႉတႄႉ ႁဵတ်းတႄႉ ဢုပ်ႇတႄႉ လၢတ်ႈတႄႉ။ ၶႃႈ ၵွပ်ႈၼၼ်ၼႆႉ ၶဝ်ပဵၼ်ၵူၼ်းတီႈ ဢမ်ႇသူပ်းဢမ်ႇသဵင်ၼႃႇႁႃႉ။ ၶႃႈ ၶဝ်ပဵၼ်ၵူၼ်းဢမ်ႇပေႃးဢုပ်ႇလၢတ်ႈထႅင်ႈၼမ်။ ၶႃႈ ၵွပ်ႈပိူဝ်ႈၶဝ်ပဵၼ်ၵူၼ်းႁဵတ်းသင်ၵေႃႈ ၶႂ်ႈလႆႈလွင်ႈတႄႉ။ ၶႃႈ ယဝ်ႉၵေႃႈ ၵွပ်ႈၼၼ်ၼႆႉ ၵူၼ်းၸိူဝ်းၼႆႉၼႆႉ ၵူၼ်းဢၼ်ၵိူတ်ႇဝၼ်းထီႉ 14 သင် ႁဝ်းမီးဢူၺ်းၵေႃႉလႄႈ ၶဝ်မႃးလၢတ်ႈတေႃႇႁဝ်းၼႃႇ၊ ႁဝ်းမီးဢူၺ်းၵေႃႉဢၼ်ၵိူတ်ႇဝၼ်းထီႉ 14 ၶဝ်မႃးလၢတ်ႈတေႃႇႁဝ်းၼႆႉ ပွင်ႇဝႃႈႁဝ်းၼႆႉ ပဵၼ်ၵူၼ်းသမ်ၶၼ်ၶွင်ၶဝ်ယဝ်ႉ။ ဢေႃႈ ၼႆၶႃႈ ၼႆၶႃႈ ၵူၼ်းဝၼ်းထီႉ 14 ၶႃႈ ၵူၼ်းလီ ပဵၼ်ၸိူင်ႉၼႆၶႃႈ။ ဢေႃႈၶႃႈ ဢေႃႈၶႃႈ။ ၵမ်းၼႆႉ ဝၼ်းထီႉ 15 ၶႃႈ။ ၵူၼ်းၵိူတ်ႇဝၼ်းထီႉ 15 ၼႆႉ ဢၵျၢင်ႉတၢင်းယၢမ်ႈ ပဵၼ်ၸိူင်ႉႁိုဝ်ၶႃႈ။ ၵူၼ်းဢၼ်ၵိူတ်ႇဝၼ်းထီႉ 15 ၶႃႈ ပဵၼ်ၵူၼ်းတီႈတင်းၼမ်ၼႆႉ ၵူၼ်းတင်းၼမ်ၼႆႉ ပဵၼ်ၵူၼ်းတီႈမီးမွၵ်ႇၼႃႈမွၵ်ႇတႃၵီႈၶႃႈ။ ဢေႃႈၶႃႈ။ ပဵၼ်ၵူၼ်းမွၵ်ႇၼႃႈမွၵ်ႇတႃၵီႈ တႃၸဝ်ႈၸူႉ။ ဢေႃႈ မီးတႃၸဝ်ႈၸူႉၶႃႈ ယုမ်ႉတေႃႇၽႂ်ၽၢၼ်ၼႆႉ မဝ်းၼႆၼႃႇၶႃႈ။ ဢေႃႈ ပဵၼ်ၵူၼ်းၸဝ်ႈၸူႉၶႃႈ ၵူၼ်းၵိူတ်ႇဝၼ်းထီႉ 15 ၼႆႉ ပဵၼ်ၵူၼ်းၸဝ်ႈၸူႉ။ ပေႃးၼၼ် ၽႂ်မီးၸူႉ ဢၼ်ၵိူတ်ႇဝၼ်းထီႉ 15 တူၺ်းၶႃႈၼႃႇ။ ၵူၼ်းမဵတ်ႉတႃႇလီၶဝ်ယူႇၼေႃႈ။ မဵတ်ႉတႃႇၸုၼ်ႉလီၶႃႈ။ ယဝ်ႉၵေႃႈ ပဵၼ်ၵူၼ်းတီႈ ၵွပ်ႈပိူဝ်ႈပဵၼ်ၵူၼ်းၸဝ်ႈၸူႉၼႆၼႆႉ ၶဝ်သမ်ႉပဵၼ်ၵူၼ်းတီႈ ပဵၼ်ၸိူင်ႉႁိုဝ်ၼႆ ဝႆႉတူဝ်ၶဝ်ယႂ်ႇဢိတ်းၼိုင်ႈၶႃႈ။ ဢေႃႈၶႃႈ။ ဝႆႉတူဝ်ၶဝ်ယႂ်ႇဢိတ်းၼိုင်ႈ ဝႆႉဢထၢင်ႇဢၵျၢမ်ႇ ဝႆႉၼမ်ႉၼၵ်း မိူၼ်ၸိူင်ႉဝႃႈ မိူၼ်ဢဝ်ၸႂ်တူဝ်ၵဝ်ႇ။ ဢေႃႈၶႃႈ။ မိူၼ်ဢဝ်ၸႂ်တူဝ်ၵဝ်ႇ မိူၼ်ဢဝ်ၵၢင်ၸႂ်တူဝ်ၵဝ်ႇ ဝႃႈသဵင်ႈသဵင်ႈ။ ဢေႃႈ။ ယဝ်ႉၵေႃႈ ၵူၼ်းဢၼ်ၵိူတ်ႇဝၼ်းထီႉ 15 ၼႆႉ ႁၵ်ႉငၢႆႈလိုမ်းငၢႆႈထႅင်ႈယဝ်ႉၶႃႈ။ ႁၵ်ႉငၢႆႈလိုမ်းငၢႆႈၶႃႈၼႃႇ။ ႁႃႉ။ ၵမ်းၼႆႉ ၵူၼ်းၵိူတ်ႇဝၼ်းထီႉ 16 ၶႃႈ ဢၵျၢင်ႉတၢင်းယၢမ်ႈ ပဵၼ်ၸိူင်ႉႁိုဝ်ၶႃႈ။ ၵူၼ်းၵိူတ်ႇဝၼ်းထီႉ 16 ၼႆႉ ပဵၼ်ၵူၼ်းတီႈ သႂ်ႇၸႂ် ပႃးၸႂ် ဢူၺ်းၵေႃႉ ၵူၼ်းႁူႉၸၵ်း ဢူၺ်းၵေႃႉလီၼႃႇႁႃႉ ၵူၼ်းႁူႉၸၵ်း ဢၼ်ယူႇႁိမ်းႁွမ်းတင်းသဵင်ႈ ဢၼ်ၶဝ်လႆႈႁူႉၸၵ်း ဢၼ်ၶဝ်လႆႈလၢတ်ႈတေႃႇ ဢၼ်ၶဝ်လႆႈမိုတ်ႈၵိုဝ်း ဢၼ်ၶဝ်လႆႈထူပ်းၺႃးၼႆႉ ၶဝ်တေသႂ်ႇၸႂ်ၵူႈၵေႃႉ ဢၼ်ၶဝ်မႃးၼႂ်းၸၢတ်ႈပၢၼ်ၶဝ်ၼၼ်ႉ။ ဢေႃႈၶႃႈ။ ၶဝ်တေသႂ်ႇၸႂ် ပႃးၸႂ်ၵူႈၵေႃႉ ဢမ်ႇၸႂ်ႈလွင်ႈတၢင်းၶဝ် ဢမ်ႇၸႂ်ႈတိုဝ်ႉတၢင်းၶဝ် ဢမ်ႇၸႂ်ႈၼႃႈၵၢၼ်ၶဝ် ၶဝ်ၵႂႃႇၸွႆးသဵင်ႈသဵင်ႈ။ ဢေႃႈ။ ၽႂ်ယူႇၸမ်ၸမ်ၶဝ်ၼၼ်ႉ ၵေႃႈတေႁၵ်ႉၶဝ်တင်းသဵင်ႈ။ ဢေႃႈ။ ၵွပ်ႈပိူဝ်ႈၶဝ်ပဵၼ်ၵူၼ်းမီးၼမ်ႉၸႂ်လီၼၼ်ႉၼႃႇ။ ဢေႃႈ။ ယဝ်ႉၵေႃႈ မီးၸႂ်ၽဵင်ႇပဵင်းၶႃႈ။ ၼႃႇ ၵူၼ်းတင်းၼမ်ႁၵ်ႉၶဝ်သေတႃႉၵေႃႈ ၵူၺ်းၵႃႈ ဢၼ်ၼႂ်းမၢၵ်ႇႁူဝ်ၸႂ်ၶဝ်ၼႆႉ မီးၵေႃႉလဵဝ်ၵူၺ်း ဢၼ်ၶဝ်တေႁၵ်ႉၼၼ်ႉ။ ဢေႃႈ။ ပေႃးၽႂ်မီးၵေႃႉႁၵ်ႉ ဢၼ်ၵိူတ်ႇဝၼ်းထီႉ 16 ၼႆႉ ၶဝ်တေႁၵ်ႉၶဝ်ၵေႃႉလဵဝ်ၵူၺ်း။ ဢေႃႈ။ သူၼ်ႇဝႃႈ ၽႂ်ၶႂ်ႈမႃးႁၵ်ႉၶဝ်ၵေႃႈႁၵ်ႉလႃႈ၊ ၽႂ်ၶႂ်ႈမႃးဢုပ်ႇမႃးလၢတ်ႈတေႃႇၶဝ်ၵေႃႈ မႃးၸိူၵ်ႈၶဝ်ၵေႃႈမႃးလႃႈ၊ ၵူၺ်းၵႃႈ မၢၵ်ႇႁူဝ်ၸႂ်ၶဝ်ၼၼ်ႉ မီးပၼ်ၵူၼ်းတႃႇၵူၼ်းၵေႃႉလဵဝ်ၵူၺ်း။ ၶႃႈ ဢၼ်ၼႆႉ တႃႇၵူၼ်းဝၼ်းထီႉ 16 ၶႃႈ။ ဢေႃႈ ထီႉ 16 ၶႃႈၼေႃႈ။ ဢေႃႈၶႃႈ။ ဢၼ်ၼႆႉ ဝၼ်းထီႉ 17 ၶႃႈ၊ ၵူၼ်းၵိူတ်ႇဝၼ်းထီႉ 17 ၼႆႉ ဢၵျၢင်ႉတၢင်းယၢမ်ႈ ပဵၼ်ၸိူင်ႉႁိုဝ်ၽွင်ႈၶႃႈ။ ၵူၼ်းဢၼ်ၵိူတ်ႇဝၼ်းထီႉ 17 ၼႆႉ ပဵၼ်ၵူၼ်းတင်းၼမ်ၶႃႈ၊ ၼႃႈတႃတေလီၶႃႈ။ ပေႃးပဵၼ်ၵူၼ်းၸၢႆးၵေႃႈ တေလေႃႇၶႃႈ၊ ပေႃးပဵၼ်မႄႈယိင်းၵေႃႈ တေလဝ်းလီၶႃႈ။ ဢေႃႈ။ ပေႃးပဵၼ်ၵူၼ်းၸၢႆး ၼႃႈတႃတေလီၶႃႈၼႃႇ၊ ပေႃးပဵၼ်ၼၢင်းယိင်းၵေႃႈ ၼႃႈတႃတေၶႅပ်းႁၢင်ႈ ႁၢင်ႈၽၢင်တေလဝ်းလီၶႃႈ။ ယဝ်ႉၵေႃႈ ပဵၼ်ၵူၼ်း ၵွပ်ႈပိူဝ်ႈဝႃႈ ပဵၼ်ၵူၼ်းတီႈႁုၼ်ႇလီ ၼႃႈတႃလီၶႃႈ။ တင်းသူၼ်ႇမၢၵ်ႈၼႃႇ ၵူၼ်းတင်းၼမ် ဢၼ်ၵိူတ်ႇဝၼ်းထီႉ 17 ၼႆႉ ပၢႆးလၢႆးၼႃႈတႃတေလီၶႃႈ၊ ၼႃႈတႃတေလဝ်းၶႃႈ။ ဢေႃႈၶႃႈ။ ႁုၼ်ႇႁၢင်ႈၶဝ်တေလီ၊ ယဝ်ႉၵေႃႈ ပဵၼ်ၵူၼ်းမွၵ်ႇၼႃႈမွၵ်ႇတႃၵီႈၶႃႈ။ ဢေႃႈၶႃႈ။ ၵွပ်ႈပိူဝ်ႈၶဝ်ပဵၼ်ၵူၼ်းႁၢင်ႈလီႁၢင်ႈလဝ်းလႄႈ တေဢဝ်ၸွမ်း ၵၢင်ၸႂ်တူဝ်ၸဝ်ႈၵဝ်ႇဝႃႈ ၼမ်ဢိတ်းၼိုင်ႈၶႃႈ။ ဢေႃႈၶႃႈ။ ယဝ်ႉၵေႃႈ ပဵၼ်ၵူၼ်းတီႈမီး ၵွပ်ႈပိူဝ်ႈၶဝ်ၵူၼ်းႁၢင်ႈလီႁၢင်ႈလဝ်းလႄႈ ၵူၼ်းၼႆႉ တေၶဝ်ႈမႃးၼႂ်းၸၢတ်ႈပၢၼ်ၶဝ်ၼၼ်ႉ ၼမ်ၶႃႈ။ ဢေႃႈ။ ၶဝ်ႈမႃးၼႂ်းၸၢတ်ႈပၢၼ်ၶဝ် ယွႆႈဢဝ်ဝႃႈ ဢဝ်ၵေႃႉၼႆႉလီႁႃႉ ပဵၼ်သႃႇဝုၼ်ႇသမႃႉ၊ ဢဝ်ၵေႃႉၼႆႉလီႁႃႉ ပဵၼ်သယႃႇသမႃႉ၊ ဢဝ်ၵေႃႉၼႆႉလီႁႃႉ ပဵၼ်ၵူၼ်းသထေး၊ ဢဝ်ၼႆႉ ၵေႃႉၼႆႉလီႁႃႉ ပဵၼ်ၵူၼ်းၵႃႉၶၢႆၼႆႉ ၶဝ်ၵူၼ်းဢၼ်ၶဝ်ႈမႃးႁႂ်ႈၶဝ်ယွႆႈဢဝ်ၼၼ်ႉ မီးၼမ်ၼႃႇၶႃႈ ၼႂ်းၸၢတ်ႈပၢၼ်ၼၼ်ႉၼႃႇ။ ဢေႃႈ။ ထၢင်ႇႁၢင်ႈလိူၵ်ႈၼေႃႈ။ ႁႃႉ။ ထၢင်ႇႁၢင်ႈလိူၵ်ႈ ၼၼ်ႉၼႃႇၼေႃႈ။ ၵူၺ်းၵႃႈ ပေႃးဝႃႈ ၵမ်းလိုၼ်းသုတ်းၼႆႉ ၶဝ်ၵေႃႈတေဢဝ်ၵေႃႉလဵဝ်ၵူၺ်းၶႃႈ။ ဢေႃႈၶႃႈ။ ဢၼ်ၼၼ်ႉၶႃႈ ၵူၼ်းဝၼ်းထီႉ 17 ၶႃႈ။ ဢေႃႈၶႃႈ။ ၵမ်းၼႆႉ ၵူၼ်းၵိူတ်ႇဝၼ်းထီႉ 18 ၶႃႈ ဢၵျၢင်ႉတၢင်းယၢမ်ႈ ပဵၼ်ၸိူင်ႉႁိုဝ်ၽွင်ႈၶႃႈ။ ဢေႃႈၶႃႈ ၵူၼ်းဢၼ်ၵိူတ်ႇဝၼ်းထီႉ 18 ၼႆႉ 18 ၶႃႈ ဢမ်ႇၸႂ်ႈ 18။ ဝၼ်းထီႉ 18 ၶႃႈ။ ဢေႃႈၶႃႈ ၵူၼ်းဢၼ်ၵိူတ်ႇဝၼ်းထီႉ 18 ၼႆႉ ၸႂ်လမ်ဝႆး ၸႂ်လမ်ငၢႆႈႁၢႆဝႆးၼႆၶႃႈ။ ၸႂ်လမ်ငၢႆႈသမ်ႉႁၢႆဝႆး။ ယဝ်ႉၵေႃႈ ပဵၼ်ၵူၼ်းတီႈ သူပ်းၶႅင်ဢိတ်းၼိုင်ႈၶႃႈ။ ဢေႃႈ။ သူပ်းၶႅင်ၵေႃႈ ၸိူၵ်ႈၽႂ်ၵႃႈႁိုဝ်ၵေႃႈယဝ်ႉ ဢမ်ႇလၢတ်ႈႁႂ်ႈႁူႉၶႃႈ။ မိူၼ်ဝႃႈ မီးၵူၼ်းၵေႃႉၼိုင်ႈ မႃးႁၵ်ႉၸိူၵ်ႈလုင်းမေႃ ၵူၼ်းၵေႃႉၼၼ်ႉ ပဵၼ်ဝၼ်းထီႉ 18 ၼၼ်ႉၼႆႉ ၶဝ်ႁၵ်ႉလုင်းမေႃ သၢႆၸႂ်ပေႃးတေၶၢတ်ႇၵေႃႈ ၶဝ်ဢမ်ႇလၢတ်ႈၶႃႈ။ ဢေႃႈ။ ၵွပ်ႈပိူဝ်ႈၶဝ်ပဵၼ်ၵူၼ်းတီႈသူပ်းၶႅင်ၶႃႈ။ ဢေႃႈၶႃႈ။ ၶဝ်ၸိူၵ်ႈၵေႃႈၼႃႇ ၶဝ်ဢမ်ႇလၢတ်ႈသေဢမ်ႇၵႃး ၵေႃႉဢၼ်ၸိူၵ်ႈ ၸွင်ႇတေႁူႉၶႃႈ။ ဢမ်ႇႁူႉၶႃႈ။ ဢမ်ႇႁူႉၶႃႈ။ ဢမ်ႇႁူႉ ၵူၺ်းၵႃႈသမ်ႉ ၸိူၵ်ႈပိူၼ်ႈယဝ်ႉ ပိူၼ်ႈဢမ်ႇႁူႉ ပေႃးႁၼ်ၽႂ်မႃးလၢတ်ႈတေႃႇ ဢမ်ႇႁူႉႁေ ၸိူၵ်ႈယဝ်ႉ ဢမ်ႇႁူႉႁေ ၶီႈယၢင်ႇလႄႈ ဢမ်ႇႁူႉ ၵွပ်ႈၶဝ်ဢမ်ႇလၢတ်ႈ။ ဢေႃႈၶႃႈ။ သမ်ႉယူႇၵႆၵႆႁေ ပႂ်ႉၶႅၼ်ၼႆၼႆၶႃႈ။ ဢေႃႈ ၸိူၵ်ႈဢမ်ႇလၢတ်ႈၶႃႈ။ လၢမ်းတူၺ်းၼေႃႈ။ ၶဝ်ယူႇၵႆၵႆၶႅၼ်ၼႆ ဝႃႈႁၵ်ႉၶဝ်ၼႃႇ။ ဢေႃႈၶႃႈ။ ၸိူၵ်ႈၶဝ်ဢမ်ႇလၢတ်ႈၶဝ် သမ်ႉမႃးၶႅၼ်ၶဝ်ၼႆၶႃႈ။ ဢေႃႈၶႃႈ။ ၵွပ်ႈသင်ၼႆၼႆႉ ၵူၼ်းဝၼ်းထီႉ 18 ၼႆႉၼႃႇ ပေႃးဝႃႈၶဝ်ဝႃႈလႆႈႁဵတ်းၵေႃႉၽႂ်ၼႆ ၵူၼ်းၵေႃႉၼၼ်ႉ ၶဝ်ဝႆႉၼမ်ႉၼၵ်းၶဝ်။ ဢေႃႈ ၶဝ်ဝႆႉၼမ်ႉၼၵ်း ၶဝ်ဝႆႉပဵၼ်ၵူၼ်းသမ်ၶၼ်ၶဝ်ၸိူင်ႉၼႆၶႃႈၼႃႇႁႃႉ။ ဢေႃႈၶႃႈ။ ပေႃးၼၼ် ၽႂ်ၵေႃႉဝၼ်းထီႉ 18 ၶႃႈ ပဵၼ်ၵူၼ်းတီႈ ႁဝ်းလူဝ်ႇတူၺ်းၶဝ်ဢိတ်းၼိုင်ႈ ပေႃးတေၶဝ်လၢတ်ႈၼႆ သူပ်းၶႅင်ၶဝ်ဢမ်ႇလၢတ်ႈၶႃႈ။ ၵူၺ်းၵႃႈ ပေႃးဝႃႈႁဝ်းႁဵတ်းသင်လႄႈ ၶဝ်ၶႅၼ်ႁဝ်းၼၼ်ႉ ၵူၺ်းၵႃႈသမ်ႉဢမ်ႇမွၵ်ႇၶႃႈၵၼ်ၼၼ်ႉ ၶဝ်ၸိူၵ်ႈၶဝ်ၶႃႈၼၼ်ႉ။ ဢေႃႈၶႃႈ။ ဢေႃႈၶႃႈ ၵမ်းၼႆႉၵႂႃႇထႅင်ႈဝၼ်းၶႃႈ။ ဢေႃႈၶႃႈ ၵမ်းၼႆႉ ၵူၼ်းဢၼ်ၵိူတ်ႇၺႃးဝၼ်းထီႉ 19 ၶႃႈ ယွၼ်းဝႃႈ ထၢမ်တူၺ်း ဢၵျၢင်ႉတၢင်းယၢမ်ႈ ပဵၼ်ၸိူင်ႉႁိုဝ်ၶႃႈ။ ၵူၼ်းဢၼ်ၵိူတ်ႇဝၼ်းထီႉ 19 ၶႃႈၼႃႇ ပဵၼ်ၵူၼ်းတီႈဢဝ်ၸႂ်ၸဝ်ႈၵဝ်ႇ ၶိုင်ပွင်သဵင်ႈသဵင်ႈ ၼႂ်းၸၢတ်ႈပၢၼ်ၵဝ်ၼႆႉ။ ဢေႃႈၶႃႈ။ ယဝ်ႉၵေႃႈ ပဵၼ်ၵူၼ်းၶီႈၶႅၼ်လူင်ၼႃႇ။ ၵွပ်ႈပိူဝ်ႈၶီႈၶႅၼ်ၼႆႉ သူင်ၵၢၼ်မေႃး ဢၼ်ဝႃႈၼၼ်ႉ ၽိတ်းထဵင်ၵၼ်။ ဢေႃႈၶႃႈ။ သူင်ၵၢၼ်ၽိတ်းထဵင်ၵၼ် ယဝ်ႉၵေႃႈ ပဵၼ်ၵူၼ်းတီႈဝႃႈၸိူင်ႉႁိုဝ်ၼႆ ၸႂ်လမ်ႁႅင်းၵေႃႈ ႁၵ်ႉၵေႃႈယဝ်ႉဢႃႈ၊ ၵူၺ်းၵႃႈ ၸႂ်လမ်လႆႈဢမ်ႇႁိုင်ၶႃႈ။ ၸွင်ႇပွင်ႇၸႂ်ၶႃႈ။ ဢေႃႈၶႃႈ။ မီးတေႃးသသႂ်ႇၵေႃႈ ႁၵ်ႉၵႃႈၵေႃႈယဝ်ႉ တေႃးသၼၼ်ႉ တေဢမ်ႇႁိုင်ၶႃႈ။ မိူၼ်ၸိူင်ႉဝႃႈ ၶဝ်ပဵၼ်ၵူၼ်းၸႂ်လမ်ငၢႆႈသေတႃႉ ဢၼ်ၼႆႉ ဢမ်ႇၸႂ်ႈဝႃႈ ၸႂ်လမ်ငၢႆႈႁၢႆငၢႆႈၶႃႈၼႃႇ။ ဢေႃႈၶႃႈ။ ၶဝ်ပဵၼ်ၵူၼ်းၸႂ်လမ်သေတႃႉၵေႃႈ ဝၢႆးလိုၼ်းမႃး ၶဝ်ပဵၼ်ၵူၼ်းၵႂႃႇငေႃႉၶႃႈ။ ဢေႃႈ။ ၶိုၼ်းၵႂႃႇဝွၼ်းၶိုၼ်းၶႃႈ။ ၶိုၼ်းၵႂႃႇဝွၼ်းၶိုၼ်းၶႃႈ။ ဢေႃႈၶႃႈ။ သူႁဝ်းလီၵၼ်ၼႆၼေႃႈ သူ တေမႃးမဵဝ်းၼၼ်ႉၶႃႈ။ ဢေႃႈၶႃႈ။ ၵေႃႈၼႆ သမ်ႉပဵၼ်ၵွပ်ႈသင်ၼႆၼႆႉ ပေႃးၶဝ်လႆႈႁၵ်ႉၶဝ်ၽႂ်ယဝ်ႉၼႆၼႆႉ ၶဝ်ယုၵ်ႉၵေႃႉၼၼ်ႉၼႆႉ ပဵၼ်မိူၼ်ၼင်ႇဝႃႈ ၽြႃးၸဝ်ႈၼႂ်းၵၢင်ၸႂ်ၶဝ်ယဝ်ႉၶႃႈ။ ဢေႃႈ ၶဝ်ဝႆႉတီႈသုင်ၶႃႈ၊ ၶဝ်ဝႆႉပဵၼ်ၵူၼ်းသမ်ၶၼ်ၶဝ်ၶႃႈ။ ဢေႃႈ ဢဝ်လႃႈ ၶႃႈ ၵႂႃႇတၢင်းဝၼ်းၶႃႈ။ ၵမ်းၼႆႉ ၵူၼ်းၵိူတ်ႇဝၼ်းထီႉ 20 ၶႃႈ၊ ဝၼ်းထီႉ 20 ၼႆႉ ဢၵျၢင်ႉလႄႈ တၢင်းယၢမ်ႈ ပဵၼ်ၸိူင်ႉႁိုဝ်ၶႃႈ။ ၵူၼ်းဢၼ်ၵိူတ်ႇဝၼ်းထီႉ 20 ၶႃႈၼေႃႈ၊ ၵူၼ်းဢၼ်ၵိူတ်ႇဝၼ်းထီႉ 20 ၼႆႉ ယၢပ်ႇဢိတ်းၼိုင်ႈၶႃႈ။ ႁဵတ်းသင်လႄႈဝႃႈယၢပ်ႇၼႆ ၶဝ်ပဵၼ်ၵူၼ်းတီႈ ၸႂ် ၶဝ်ပဵၼ်ၵူၼ်းတီႈလိူၵ်ႈၼမ်ၶႃႈ။ ဢေႃႈၶႃႈ။ ၶဝ်ပဵၼ်ၵူၼ်းလၢႆၸႂ်။ ဢေႃႈၶႃႈ။ ၶဝ်ပဵၼ်ၵူၼ်းၸႂ်ၼမ်။ ၵူၺ်းၵႃႈ ၶဝ်ပဵၼ်ၵူၼ်းၸႂ်ၼမ်ၸိူင်ႉၼၼ်သေတႃႉၵေႃႈ ပေႃးဝႃႈၶဝ်လႆႈတႅပ်းတတ်းၸႂ်ၶဝ်ဝႃႈ ၶဝ်တေဢဝ်ၵေႃႉၼႆႉၼႆၵေႃႈ ၶဝ်ၵေႃႈမီးၵေႃႉလဵဝ်ၵူၺ်းဢၼ်ၵဝ်ႇၶႃႈ။ ၵူၺ်းၵႃႈ ၼႂ်းၸၢတ်ႈပၢၼ်ၵူၼ်းဢၼ်ၵိူတ်ႇဝၼ်းထီႉ 20 ၼႆႉ သူၼ်ႇမၢၵ်ႈၼႆႉ တေပဵၼ်ႁၵ်ႉသၢမ်သဝ်ႈၶႃႈ။ ၵမ်းဝႃႈႁၵ်ႉသၢမ်သဝ်ႈၼၼ်ႉၼႆႉ ႁၵ်ႉၵၼ်လီလီၵေႃႈ မီးမိူၼ်ၼင်ႇမႃၵၢပ်ႈလုပ်ႇၼၼ်ႉၼႃႇ မႃးၸုပ်ႇဢဝ်ၵႂႃႇႁဵတ်းၸိူင်ႉၼႆၶႃႈဢေႃႈ။ ဢေႃႈ မိူၼ်ၸိူင်ႉဝႃႈ မီးၵူၼ်းမႃးယႃႉ မႃး မိူၼ်ၼင်ႇမႆႉမႃးၸိမ်ၵႄႈၼႆၶႃႈဢေႃႈ။ ပိူၼ်ႈမႃးၵူတ်ႉၵႂႃႇပႅတ်ႈယဝ်ႉၼေႃႈ။ ဢေႃႈ မီးမိုဝ်းထီႉသၢမ်ၶဝ်မႃးသေသေၶႃႈ။ ဢေႃႈၶႃႈ။ ၵွပ်ႈၼၼ် ပေႃးမိူဝ်ႈ ၵူၺ်းၵႃႈ ၶဝ်သမ်ႉပဵၼ်ၵူၼ်းၸိူင်ႉၼႆ ပေႃးဝႃႈလႆႈၶူပ်းယဝ်ႉ ဢမ်ႇပွႆႇၶႃႈ။ ဢေႃႈ ပေႃးၶႂ်ႈမႃးမႃးလႃႈ ၶဝ်တိုၼ်းဢမ်ႇပွႆႇၶႃႈ။ ၶဝ်တိုၼ်းတေဢဝ်ပဵၼ်ၶွင်ၶဝ်ႁႂ်ႈလႆႈၼႆၶႃႈ။ ပဵၼ်ၵူၼ်းႁၵ်ႉမၼ်ႈၵိုမ်းၶႃႈၼေႃႈ။ ႁၵ်ႉမၼ်ႈၵိုမ်း ၵူၺ်းၵႃႈ ၶဝ်ပဵၼ်ၵူၼ်းလၢႆၸႂ် ဢိတ်းၸူင်ႈလႅၵ်ႈလႅၵ်ႈၼၼ်ႉၶႃႈၼႃႇ။ ဢေႃႈၶႃႈ။ ဝႃႈၶဝ်လႆႈတႅပ်းတတ်းၸႂ်ၶဝ်ၵေႃႈ ဢဝ်ၵေႃႉလဵဝ်ၵူၺ်းၶႃႈ။ ဢေႃႈၶႃႈ။ ဢေႃႈၶႃႈ။ ၵူၼ်းၵိူတ်ႇဝၼ်းထီႉ 21 ၶႃႈ ဢၵျၢင်ႉတၢင်းယၢမ်ႈ ပဵၼ်ၸိူင်ႉႁိုဝ်ၶႃႈ။ ၵူၼ်းဢၼ်ၵိူတ်ႇဝၼ်းထီႉ 21 ၼႆႉ ပဵၼ်ၵူၼ်းတီႈၶီႈဢွၼ်ႇၶႃႈ။ ဢေႃႈၶႃႈ။ ၸွင်ႇၵႂၢမ်းတႆးတေဝႃႈၸိူင်ႉႁိုဝ်ၶႃႈ ၸွႆႈလၢတ်ႈၶႃႈ။ ၵေႃႈ ၵူၼ်းဢွၼ်ႇၵေႃႈ ပီႈ တေပဵၼ်ပႅပ်ႇ မေႃဢွၼ်ႇ မေႃ ပီႈၼွင်ႉၶဝ် တႅမ်ႈၶဝ်ႈမႃးၶႃႈ ၵႂၢမ်းတႆးဝႆႉၶႃႈ တႅမ်ႈၶဝ်ႈမႃးၼႆႉ ႁဝ်းၶႃႈၼႃႇ ႁဝ်းၶႃႈတေဢၢၼ်ႇတူၺ်းၶႃႈ။ ဢၼ်တီႈႁဝ်းၶႃႈလၢတ်ႈၵႂႃႇ မၢင်ၶေႃႈပဵၼ်ၵႂၢမ်းထႆးၼၼ်ႉၶႃႈၼႃႇ ႁဝ်းၶႃႈ ဢဝ်လႃႈ ဢဝ်လႃႈ ၵူၺ်းၵႃႈ ပဵၼ်ၵူၼ်းတီႈမေႃဢဝ်ၸႂ်ၵူၼ်း ပဵၼ်ၵူၼ်းတီႈမေႃဢဝ်ၸႂ်ၵူၼ်း ပဵၼ်ၵူၼ်းတီႈဢဝ်ၸႂ်ၵဵင်ႇ။ ဢေႃႈၶႃႈ။ ပဵၼ်ၵူၼ်းဢဝ်ၸႂ်ၵဵင်ႇ ယဝ်ႉၵေႃႈ ပေႃးဝႃႈၶဝ်ႁၵ်ႉၽႂ်ၼႃႇ ဢမ်ႇၸႂ်ႈၵႃႈႁၵ်ႉၵူၺ်းၶႃႈ လုင်းမေႃ။ ဢေႃႈ ၸႂ်ႈ မေႃၶျေႃးမေႃဝွၼ်း။ ဢေႃႈ ၸႂ်ႈၶႃႈ။ မေႃၶျေႃးမေႃဝွၼ်းၶႃႈ။ ၵူၼ်းဢၼ်ၵိူတ်ႇဝၼ်းထီႉ 21 ၼႆႉ မေႃၶျေႃးၶႃႈ မေႃဝွၼ်းၶႃႈ မေႃဢဝ်ၸႂ်ပိူၼ်ႈၶႃႈ။ မေႃဢွၼ်ႇမေႃဝွၼ်း။ မေႃဢွၼ်ႇမေႃဝွၼ်း။ ဢေႃႈၶႃႈ။ ယဝ်ႉၵေႃႈ ပေႃးဝႃႈႁၵ်ႉၽႂ်ၼႃႇ ဢမ်ႇႁၵ်ႉယူဝ်းယူဝ်းၶႃႈ။ ဢေႃႈၶႃႈ။ ႁၵ်ႉၸွမ်း မဝ်းၸွမ်း။ ဢေႃႈၶႃႈ။ ပေႃးဝႃႈမဝ်းၼႆ မၼ်းတေပၢင်ႇဝၼ်းၼိုင်ႈ။ ဢေႃႈၶႃႈ။ ၵူၺ်းၵႃႈႁၵ်ႉၸွမ်း။ ဢေႃႈၶႃႈ။ ႁၵ်ႉၵေႃႈႁၵ်ႉ မဝ်းၵေႃႈမဝ်း ဢၼ်ၼႆႉတႄႉ ၽၢတ်ႇဢမ်ႇလႆႈဢႃႈ။ ပေႃးၶဝ်လႆႈႁၵ်ႉၽႂ်ၼႆတႄႉ ၶဝ်ၽၢတ်ႇၵေႃႉႁၵ်ႉၶဝ်ဢမ်ႇလႆႈဢႃႈ ၼႃႇ။ ဢေႃႈၶႃႈ။ ၵူၺ်းၵႃႈမၢင်ပွၵ်ႈၵေႃႈ ပဵၼ်ၵူၼ်းတီႈဝူၼ်ႉၼမ် ဝူၼ်ႉၼမ်လႄႈ ၸႂ်ၸၢင်ႈ မိူၼ်ၸိူင်ႉဝႃႈ ၸႂ်လဵၵ်ႉၸႂ်ၼွႆႉၼႆၶႃႈဢေႃႈ။ ဢေႃႈၶႃႈ။ မၢင်ၵေႃႉၵေႃႈ ၸႂ်လဵၵ်ႉၸႂ်ၼွႆႉ ဢမ်ႇႁူႉတီႈၵႂႃႇတီႈမႃးၶႃႈ။ ႁဵတ်းၼၼ်ၵေႃႈ ၶႂ်ႈၸႂ်လဵၵ်ႉၸႂ်ၼွႆႉၵေႃႈ ၸႂ်လဵၵ်ႉၸႂ်ၼွႆႉၵႂႃႇၼၼ်ႉၵူၺ်းၶႃႈ။ ဢေႃႈ။ ဢၼ်ၼႆႉၶႃႈ ၵူၼ်းၵိူတ်ႇဝၼ်းထီႉ 21 ၶႃႈ။ ဢေႃႈၶႃႈ။ ၵမ်းၼႆႉ ၵူၼ်းၵိူတ်ႇဝၼ်းထီႉ 22 ၶႃႈ ဢၵျၢင်ႉတၢင်းယၢမ်ႈ ပဵၼ်ၸိူင်ႉႁိုဝ်။ ဢဝ်လႃႈၶႃႈ ၵူၼ်းၵိူတ်ႇဝၼ်းထီႉ 22 ၼႆႉ ၶဝ်ပဵၼ်ၵူၼ်းတီႈမီးမွၵ်ႇၼႃႈမွၵ်ႇတႃ မီးဢၸုၼ်းလီၶႃႈ။ ဢေႃႈ မဵတ်ႉတႃႇလီ။ ဢေႃႈ မဵတ်ႉတႃႇလီ ဢၸုၼ်းလီၶႃႈ။ ဢေႃႈၶႃႈ။ ယူႇတီႈလႂ်ၵေႃႈယဝ်ႉ ပိူၼ်ႈတိုၼ်း ယူႇတီႈလႂ်ၵေႃႈ ပိူၼ်ႈတိုၼ်းႁၵ်ႉၸိူၵ်ႈ၊ ယူႇတီႈလႂ်ၵေႃႈ ပိူၼ်ႈတိုၼ်းၸိူၵ်ႈ ပိူၼ်ႈတိုၼ်းမဝ်းၶႃႈ။ ၵူၼ်းၸိူၵ်ႈၼမ်ၼေႃႈ။ ဢူဝ်း ၵူၼ်းၸိူၵ်ႈၼမ်ထူၼ်ႈယဝ်ႉၶႃႈ။ ယဝ်ႉၵေႃႈ ပဵၼ်ၵူၼ်းတီႈ ပေႃးႁၵ်ႉၽႂ်ၵေႃႈ ႁၵ်ႉတဵမ်တီႈၶႃႈ။ ဢေႃႈၶႃႈ။ ၵူၺ်းၵႃႈ ပေႃးၸင်းၽႂ်ၵေႃႈ ငဝ်းၵေႃႈ ဢမ်ႇၶႂ်ႈႁၼ်ၵမ်းလဵဝ်ၶႃႈ။ ဢေႃႈ ၸင်းၵေႃႈၸင်းတႄႉ ႁၵ်ႉၵေႃႈႁၵ်ႉတႄႉ။ ၸင်းၵေႃႈၸင်းတႄႉ ႁၵ်ႉၵေႃႈႁၵ်ႉတႄႉ ၼၼ်ၶႃႈ။ ဢေႃႈၶႃႈ။ ပဵၼ်ၵူၼ်းတီႈ ၵွပ်ႈပိူဝ်ႈၶဝ်ပဵၼ်ၵူၼ်းတီႈ ၸင်းၵေႃႈၸင်းတႄႉ ႁၵ်ႉၵေႃႈႁၵ်ႉတႄႉ ၵွပ်ႈၼၼ်ၼႆႉ ယႃႇပေ ပေႃးဝႃႈလႆႈႁၵ်ႉမႅၼ်ႈၵူၼ်းဢၼ်ၵိူတ်ႇဝၼ်းထီႉ 22 ယဝ်ႉၼႃႇ ယႃႇပေဝူၼ်ႉတီႈတေၵႂႃႇၼွၵ်ႈၸႂ်ၶဝ်ၶႃႈ။ ဢေႃႈ။ ပေႃးၵႂႃႇၼွၵ်ႈၸႂ်ၶဝ်ၼႆ တေငဝ်းၵူၺ်းၵေႃႈ ၶဝ်ဢမ်ႇၶႂ်ႈႁၼ်ၶႃႈ။ ဢေႃႈၶႃႈ။ ဢဝ်လႃႈ ဢၼ်ၼႆႉဝၼ်းထီႉ 22 ၵႂႃႇဝၼ်းထီႉ ဢေႃႈၶႃႈ ဝၼ်းထီႉသင်လီၶႃႈ။ ၵမ်းၼႆႉ ဝၼ်းထီႉ 23 ၶႃႈ။ ၵူၼ်းၵိူတ်ႇဝၼ်းထီႉ 23 ၼႆႉ တၢင်းယၢမ်ႈ ဢၵျၢင်ႉပဵၼ်ၸိူင်ႉႁိုဝ်ၶႃႈ။ ဢဝ်လႃႈ ၵူၼ်းဢၼ်ၵိူတ်ႇဝၼ်းထီႉ 23 ၼႃႇၶႃႈ ၵူၼ်းဢၼ်ၵိူတ်ႇဝၼ်းထီႉ 23 ၼႆႉ သူင်ယူႇၵေႃႉလဵဝ်။ ဢေႃႈ ၸိူၵ်ႈယူႇၵေႃႉလဵဝ်ၼေႃႈ။ ယဝ်ႉၵေႃႈ သူင်ႁဵတ်းၵေႃႉလဵဝ်။ ဢေႃႈၶႃႈ။ သူယႃႇပေမႃးၵဝ်းႁဝ်း ၼၼ်ၶႃႈၼႃႇ။ ၶႃႈ။ ၵူၺ်းၵႃႈ ပေႃးၶဝ်လႆႈ ၵူၺ်းၵႃႈ ပေႃးလႆႈၵႂႃႇႁၵ်ႉမႅၼ်ႈၵူၼ်းဢၼ်ၵိူတ်ႇဝၼ်းထီႉ 23 ယူႇယဝ်ႉၼႃႇႁႃႉ မိူၼ်ၸိူင်ႉဝႃႈ ၵူၼ်းဢၼ်ၵိူတ်ႇဝၼ်းထီႉ 23 ၼႆႉၼႃႇ ဢေႃႈၶႃႈ သူႁဵတ်းၵေႃႉလဵဝ် သူယူႇၵေႃႉလဵဝ် ၸိူင်ႉၼၼ်သေတႃႉၵေႃႈ ပေႃးၶဝ်လႆႈၵႂႃႇႁၵ်ႉမႅၼ်ႈၽႂ်ၼႆႉၼႃႇ ဢေႃႈၶႃႈ ၶဝ်ဢမ်ႇသူၼ်ၸႂ်ဝႃႈ တေပဵၼ်လုၵ်ႈၽႂ် မေးၽႂ် တေပဵၼ်ၸူႉႁၵ်ႉၽႂ် ၶဝ်ၶႂ်ႈလႆႈ ၶဝ်လူဝ်ႇလႆႈ ႁိူဝ်ႈလႆႈ ဢေႃႈၶႃႈ ႁဵတ်းၸိူင်ႉႁိုဝ်တေလႆႈ ၶဝ်တိုၼ်းတေၶိုင်ပွင်လႄႈ ၸဵၼ်းၸႃး ဢေႃႈ ၶဝ်တိုၼ်းတေဢဝ်မႃးပဵၼ်ၶွင်ၶဝ်ႁိူဝ်ႈလႆႈ ပေႃးၶဝ်ၶႂ်ႈလႆႈဢဝ်ၼႆတႄႉ ၶဝ်ဢမ်ႇသူၼ်ဝႃႈ ပဵၼ်လုၵ်ႈမေးၽႂ် ပဵၼ်ၵေႃႉႁၵ်ႉၽႂ် ဢေႃႈၶႃႈ ဢၼ်ၼႆႉၶႃႈ ၵူၼ်းထီႉ 23 ၵႂၢမ်းၼၼ်ႉၼႆႉ ပေႃးၶဝ်ႁၵ်ႉၽႂ်ၼႆတႄႉ တိုၼ်းတေထုၵ်ႇလႆႈပဵၼ်ၶွင်ၶဝ်ၶႃႈ။ ဢေႃႈ ၶဝ်တိုၼ်းတေဢဝ်မႃး တိုၵ်ႉတိုၵ်ႉလၢတ်ႈလၢတ်ႈ ၸၼ်ၸၼ် ဢုပ်ႇလၢတ်ႈလၢတ်ႈ တေဢဝ်မႃးၸူၼ်း သေႃႇၼူဝ်း ဢဝ်မႃးပဵၼ်ၶွင်ၶဝ်ႁိူဝ်ႈလႆႈၶႃႈ။ ဢေႃႈ ဢၼ်ၼႆႉၶႃႈ ၵူၼ်းဝၼ်းထီႉ 23 ၶႃႈ။ 23 ၶႃႈ။ ဢေႃႈၶႃႈ။ ဢၼ်ၼႆႉ ၵူၼ်းၵိူတ်ႇဝၼ်းထီႉ 24 ၶႃႈ ဢၵျၢင်ႉတၢင်းယၢမ်ႈ ပဵၼ်ယၢင်ႇၼႆၶႃႈ။ ၵူၼ်းဢၼ်ၵိူတ်ႇဝၼ်းထီႉ 24 ၶႃႈၼႃႇ ၶဝ်ပဵၼ်ၵူၼ်းတီႈ ပေႃးယူႇၸွမ်းၶဝ် ပဵၼ် ႁဝ်းၶႂ်ႈယူႇၸွမ်းၶဝ်သေသေ ဢမ်ႇၶႂ်ႈၽၢတ်ႇၶဝ်ၶႃႈ။ ပဵၼ်ၵူၼ်းတီႈၵတ်းၵတ်းယဵၼ်ယဵၼ် ပဵၼ်ၵူၼ်းတီႈမေႃဢုပ်ႇမေႃလၢတ်ႈမေႃၶျေႃး ၵွပ်ႈပိူဝ်ႈၶဝ်မေႃဢုပ်ႇမေႃလၢတ်ႈမေႃၶျေႃးလႄႈ မွၵ်ႇၼႃႈမွၵ်ႇတႃ ၶဝ်ၵီႈဢၸုၼ်ႇၶဝ်ႁႅင်း ၶဝ်မေႃဢုပ်ႇမေႃလၢတ်ႈၼႃႇ။ ပေႃးၵေႃႈႁဝ်းပဵၼ်ႁင်ၼႆၼႆႉ ၽိတ်းၵၼ်ထဵင်ၵၼ်ၶႃႈ။ ပေႃးၺႃးၶဝ်လၢတ်ႈသၢမ်ၶေႃႈၸဵတ်းၶေႃႈၼႆႉ ၸႂ်ဢူၼ်ႈဢွၼ်ႇၵၼ်လဵဝ်ၶႃႈၼႃႇ။ ဢေႃႈၶႃႈ။ ၶဝ်မေႃဢုပ်ႇမေႃလၢတ်ႈ လႄႈၵေႃႈ ၶဝ်မေႃဝႆႉၵူၼ်းလၢႆၵေႃႉ ဝႆႉၸႂ်လၢႆ ဝႆႉႁိူၼ်းလၢႆလင် ဝႆႉၸႂ်လၢႆတီႈၼႃႇ။ ပဵၼ်ၵူၼ်းတီႈႁၵ်ႉသွၼ်ႉ ဢေႃႈၶႃႈ။ ဢေႃႈ ၶဝ်ပဵၼ်ၵူၼ်းတီႈႁၵ်ႉသွၼ်ႉ လႄႈၵေႃႈ ပဵၼ်ၵူၼ်းတီႈ ပေႃးႁၵ်ႉၵေႃႈ ႁၵ်ႉလၢႆလၢႆၵေႃႉၽွမ်ႉၵၼ်။ ဢေႃႈ ယဝ်ႉၵေႃႈ ၶဝ်ပဵၼ်ၵူၼ်းတီႈလၢႆၸႂ်ၸိူင်ႉၼၼ်သေတႃႉ ၶဝ်ပဵၼ်ၵူၼ်းတီႈႁၵ်ႉသွၼ်ႉၸိူင်ႉၼၼ်သေတႃႉၵေႃႈ ၵေႃႉဢၼ်ၶဝ်ႁၵ်ႉတႄႉတႄႉၼႆႉ မီးၵေႃႉလဵဝ်ၵူၺ်းၶႃႈ ၼႂ်းၸႂ်ၶဝ်ၼၼ်ႉ။ ဢေႃႈၶႃႈ။ ပဵၼ်ၵူၼ်းၸိူင်ႉၼႆၶႃႈ ၵူၼ်းဝၼ်းထီႉ 24 ၼၼ်ႉၶႃႈ။ ဢေႃႈၶႃႈ။ ၵမ်းၼႆႉ ၵူၼ်းၵိူတ်ႇၺႃးဝၼ်းထီႉ 25 ၶႃႈ ဢၵျၢင်ႉတၢင်းယၢမ်ႈ ပဵၼ်ၸိူင်ႉႁိုဝ်ၽွင်ႈၶႃႈ။ ၵူၼ်းဢၼ်ၵိူတ်ႇမႅၼ်ႈဝၼ်းထီႉ 25 ၼႆႉ ပဵၼ်ၵူၼ်းတီႈ ပေႃးၽႂ်မီးၵေႃႉႁၵ်ႉ ဢၼ်ၵိူတ်ႇဝၼ်းထီႉ 25 ၼႆႉ ၵၢမ်ႇလီသုတ်းသုတ်း ၵၢမ်ႇလီထူၼ်ႈဢေႃႈၶႃႈ။ ၵွပ်ႈၶဝ်ပဵၼ်ၵူၼ်းတီႈႁၵ်ႉလဵဝ်ၸႂ်လဵဝ်။ ဢေႃႈၶႃႈ။ မိုဝ်းထီႉသၢမ်တႄႉ ယႃႇဝၢင်းတီႈတေၶဝ်ႈမႃးႁိမ်ဢဝ်ၶႃႈ။ ၶဝ်မီးၵၢၼ်တူင်ႉၼိုင် မၼ်ႈၵိုမ်းၵႅၼ်ႇၶႅင် မိူၼ်ၼင်ႇလွႆလူင်ၼၼ်ႉဢေႃႈၶႃႈ။ ၶဝ်ပဵၼ်ၵူၼ်းႁၵ်ႉလဵဝ်ၸႂ်လဵဝ်ၶႃႈ ၵူၼ်းဝၼ်းထီႉ 25 ၶႃႈၼေႃႈ။ ၶႃႈ။ ၵမ်းၼႆႉ ၵူၼ်းၵိူတ်ႇဝၼ်းထီႉ 26 ၶႃႈ ဢၵျၢင်ႉတၢင်းယၢမ်ႈ ပဵၼ်ၸိူင်ႉႁိုဝ်ၽွင်ႈၶႃႈ။ ၵူၼ်းဢၼ်ၵိူတ်ႇဝၼ်းထီႉ 26 ၶႃႈၼႃႇ ဢေႃႈၶႃႈ ၶဝ်ဢမ်ႇၵျိူၵ်ႈမဵဝ်းလႂ်တီႈမၼ်း သမ်ႉသမ်ႉသၢၵ်ႈသၢၵ်ႈၵၼ်ၼႆၶႃႈ။ သမ်ႉသမ်ႉသၢၵ်ႈသၢၵ်ႈ မိူၼ်ၸိူင်ႉဝႃႈ ႁဝ်းႁၵ်ႉသူၼႃႇ ႁဝ်းႁၵ်ႉသူၼႃႇ ႁဝ်းႁၵ်ႉသူၼေႃႈ ႁဝ်းႁၵ်ႉသူၼႃႇၼႆ။ ပေႃးဝႃႈၵႂၢမ်းၶေႃႈၼႆႉတႄႉ ၶဝ်ႁူၶဝ်တိၵ်းတိၵ်းၼႆ ၶဝ်ဢိမ်ႇၼေႃႈၶႃႈ။ ဢေႃႈ မိူၼ်ၼင်ႇၵိၼ်ၽၵ်းၵၢတ်ႇၵူႈဝၼ်းၼႆ မၼ်းမိူဝ်ႇၼေႃႈၶႃႈ။ ဢေႃႈၶႃႈ။ ပေႃးမိူၼ်ၼင်ႇဝႃႈ ပေႃးလုၵ်ႉၸဝ်ႉမႃး ၵိၼ်ၶဝ်ႈယဝ်ႉၼႆ သူၵႂႃႇတီႈလႂ် ႁဵတ်းသင်ယူႇ ႁဝ်းၸႂ်ထိုင်သူဢိူဝ်ႈ။ ပေႃးၵႂၢမ်းၶေႃႈၼႆႉလႄႈ ဢဝ်ဢုပ်ႇၵူႈဝၼ်း ၵူႈဝၼ်းၼႆတႄႉ ၶဝ်ဢိမ်ႇပႅတ်ႈ ၶဝ်မိူဝ်ႇပႅတ်ႈ ၸိူင်ႉၼၼ်ၶႃႈဢေႃႈ။ ဢေႃႈ ၶဝ်ဢမ်ႇၸိူၵ်ႈယၢင်ႇတီႈမၼ်းသမ်ႉသမ်ႉသၢၵ်ႈသၢၵ်ႈၶႃႈ။ ဢေႃႈ ၶဝ်ပဵၼ်ၵူၼ်းတီႈၸိူင်ႉႁိုဝ်ၼႆ ၶဝ်ပဵၼ်ၵူၼ်းတီႈ လွင်ႈတၢင်းႁၵ်ႉၼႆ ၶဝ်တေပဵၼ်ၵူၼ်းတီႈႁၵ်ႉငၢႆႈ။ ဢေႃႈၶႃႈ။ ယဝ်ႉၵေႃႈ ၸၢင်ႈပဵၼ်လႆႈတီႈဝႃႈ ႁၵ်ႉငၢႆႈၵေႃႈ ပႅတ်ႈငၢႆႈငၢႆႈ။ ဢေႃႈၶႃႈ။ ႁၵ်ႉငၢႆႈၵေႃႈ ပႅတ်ႈငၢႆႈငၢႆႈ လိုမ်းငၢႆႈငၢႆႈ။ ဢေႃႈ ၼႆၶႃႈ ၵူၼ်းၵိူတ်ႇဝၼ်းထီႉ 26 ယဝ်ႉၵေႃႈ ၶဝ်ပဵၼ်ၵူၼ်းတီႈ ၵွပ်ႈပိူဝ်ႈၶဝ်ဢမ်ႇၸိူၵ်ႈယၢင်ႇတီႈမၼ်းသမ်ႉသမ်ႉၵၼ်ၼႃႇ။ ဢေႃႈ ၵူၼ်းၼႆႉ ဢုပ်ႇဝၼ်းလႂ် ဝၼ်းလႂ်ၵေႃႈ ပၢႆးၼမ်ၼႆႉ ၵႆႉၺႃးၵႂၢမ်းၶေႃႈၵဝ်ႇ။ ဢေႃႈ ၵွပ်ႈၼၼ်ၼႆ ၶဝ်ဢမ်ႇၸိူၵ်ႈယၢင်ႇတီႈမၼ်းပဵၼ်ၵဝ်ႇၵဝ်ႇ ဢၼ်ယၢင်ႇတီႈမၼ်းသမ်ႉသမ်ႉၼႆ ၶဝ်တေပဵၼ်ၵူၼ်းတီႈ တေႁူဝ်လူဝ်ႇၼႆႉ ႁၵ်ႉငၢႆႈ ၼႃႇႁႃႉ။ ယဝ်ႉၵေႃႈ ဝၢႆးလိုၼ်းမႃးသမ်ႉ မိူဝ်ႇငၢႆႈ ဢိမ်ႇငၢႆႈ ၸင်းငၢႆႈ ဢေႃႈ ပႅတ်ႈၵၼ်ငၢႆႈ ၼႆၼႆၶႃႈ။ ဢေႃႈၶႃႈ။ လႆႈမိူၼ်ၵၼ်ၶႃႈ ၵူၼ်းၸိူဝ်းၼႆႉ။ ပေႃးဝႃႈၽႂ်တိုၼ်း ၵႂႃႇႁဵတ်းၵေႃႉၺႃး ဢမ်ႇၼၼ်ၵေႃႈ ၵႂႃႇႁၵ်ႉၺႃး ၵႂႃႇႁၵ်ႉမႅၼ်ႈၺႃး ၵူၼ်းဢၼ်ဝၼ်းထီႉ 26 ၼႆႉ ႁဵတ်းလႆႈမဵဝ်းလဵဝ်ၵူၺ်းၶႃႈ ထမ်းၸႂ်။ ဢေႃႈၶႃႈ။ ဢေႃႈၶႃႈ ဢၼ်ၼႆႉၶႃႈ ဝၼ်းထီႉ 26 ၶႃႈ။ ဢေႃႈၶႃႈ ဢေႃႈၶႃႈ။ ၵမ်းၼႆႉသမ်ႉ ၵူၼ်းၵိူတ်ႇဝၼ်းထီႉ 27 ၶႃႈ လွင်ႈဢၵျၢင်ႉတၢင်းယၢမ်ႈသမ်ႉ ပဵၼ်ၸိူင်ႉႁိုဝ်ၶႃႈ။ ၵူၼ်းဢၼ်ၵိူတ်ႇဝၼ်းထီႉ 27 ၶႃႈၼေႃႈ ၶဝ်ပဵၼ်ၵူၼ်းတီႈမီးမွၵ်ႇၼႃႈမွၵ်ႇတႃၵီႈ ဢမ်ႇသႂ်ႇၼမ်ႉႁွမ်ၵေႃႈ ၼိူဝ်ႉတိုၼ်းႁွမ်ယဝ်ႉၶႃႈ။ ဢေႃႈၶႃႈ။ ၶဝ်ပဵၼ်ၵူၼ်းတီႈၼိူဝ်ႉႁွမ်ၶႃႈ။ ယဝ်ႉၵေႃႈ မီးၵူၼ်းတီႈမႃးပၵ်းတႃဝႆႉၼႆႉ တင်းၼမ်ၶႃႈဢေႃႈ။ ဢေႃႈ ယဝ်ႉၵေႃႈ ၶဝ်ပဵၼ်ၵူၼ်းတီႈ ၸိူင်ႉၼင်ႇၼၼ်သေတႃႉၵေႃႈ ၵူၼ်းမႃးၸိူၵ်ႈႁၵ်ႉၶဝ်ၼမ်သေတႃႉၵေႃႈ ၶဝ်ပဵၼ်ၵူၼ်းတီႈ ပေႃးဝႃႈႁၵ်ႉၽႂ်ၵေႃႈ ႁၵ်ႉၵမ်းၵေႃႉၶႃႈ။ ဢေႃႈ ၵေႃႉၽႂ် ၶူပ်းၽႂ်ၵေႃႈ ၶူပ်းၵမ်းၵေႃႉၶႃႈ။ ဢေႃႈ ၶဝ်ပဵၼ်ၵူၼ်းတီႈ ဢမ်ႇၸႂ်ႈဝႃႈ ႁၵ်ႉလၢႆလၢႆၵေႃႉ ၶူပ်းလၢႆလၢႆၵေႃႉ ႁဵတ်းၵေႃႉလၢႆလၢႆၵေႃႉ ၽိူဝ်ႇလိူၵ်ႈၼႆႉ ဢမ်ႇၸႂ်ႈၶႃႈ။ ၶဝ်ပဵၼ်ၵူၼ်းတီႈ ႁၵ်ႉၵေႃႈႁၵ်ႉၵမ်းၵေႃႉ ႁၵ်ႉၵေႃႈယဝ်ႉၵႂႃႇၵမ်းၵေႃႉ ၵမ်းၵေႃႉၼၼ်ႉၶႃႈ။ ဢေႃႈၶႃႈ။ ၵူၺ်းၵႃႈ ၵူၼ်းဝၼ်းထီႉ 27 ၸႃႉ ၵူၼ်းတင်းၼမ် ပဵၼ်ၵူၼ်းၼႃႈတႃလီၶႃႈၼႃႇ။ ဢေႃႈၶႃႈ။ ဢေႃႈ ၵူၼ်းပၢႆးၼမ် ၵူၼ်းၵိူတ်ႇဝၼ်းထီႉ 27 ၼႆႉ ၼႃႈတႃတေလီၶႃႈ။ ဢေႃႈ ၼႃႈတႃလီယဝ်ႉၵေႃႈ ပဵၼ်ၵူၼ်းတီႈၸိူင်ႉႁိုဝ်ၼႆၼႆႉ ပဵၼ်ၵူၼ်းတီႈႁၵ်ႉၽႂ်ႁၵ်ႉတႄႉယူႇၶႃႈ။ ဢူၺ်း လီလီၶႃႈ။ ဢေႃႈ ၶႃႈ။ ဝၼ်းထီႉ 27 ၼႆႉ ၵိူတ်ႇမႃးပဵၼ်ၵူၼ်းႁၢင်ႈလီၵမ်ႈၼမ်ၼေႃႈ။ ဢေႃႈ ၵူၼ်းႁၢင်ႈလီၵမ်ႈၼမ် ယဝ်ႉၵေႃႈ ပဵၼ်ၵူၼ်းတီႈႁၵ်ႉၽႂ်ၵေႃႈ ႁၵ်ႉတႄႉၶႃႈ။ ဢေႃႈၶႃႈ။ ၽႂ်ၵႂႃႇႁၵ်ႉမႅၼ်ႈၶဝ်ၵေႃႈ ၵၢမ်ႇလီထူၼ်ႈယဝ်ႉၶႃႈ။ ပဵၼ်ၵူၼ်းတီႈ ႁၵ်ႉၽႂ်ႁၵ်ႉတႄႉၼႃႇၶႃႈၼႃႇ။ ဢေႃႈၶႃႈ ၵေႃႈၼႆႉ ၵူၼ်းၵိူတ်ႇဝၼ်းထီႉ 28 ၶႃႈ လွင်ႈတၢင်းယၢမ်ႈလႄႈ ဢၵျၢင်ႉသမ်ႉ ပဵၼ်ၸိူင်ႉႁိုဝ်ၶႃႈ။ ၵူၼ်းဢၼ်ၵိူတ်ႇဝၼ်းထီႉ 28 ၶႃႈ ပဵၼ်ၵူၼ်းတီႈ လွင်ႈၸႂ်ၶဝ်ၼၼ်ႉ ပဵၼ်ၵူၼ်းလေႃးလႄးၶႃႈ။ ပဵၼ်ၵူၼ်းလေႃးလႄး ပဵၼ်ၵူၼ်းတီႈ ႁၵ်ႉၽႂ်ၵေႃႈ ဢမ်ႇႁတ်းပျႃး ဢမ်ႇႁတ်းပျႃး။ ဢေႃႈၶႃႈ။ သိူင်ႇႁၵ်ႉ ပဵၼ်ႁၵ်ႉသိူင်ႇသိမ်းၶႃႈ။ ဢေႃႈၶႃႈ။ ဢမ်ႇႁတ်းဢဝ်ၵႂႃႇၼႄပီႈၼႄၼွင်ႉ ဢမ်ႇႁတ်းဢဝ်ၵႂႃႇဢွၵ်ႇသင်ၶူမ်း။ ဢေႃႈ။ ဢမ်ႇႁတ်းဢဝ်ၵႂႃႇၵႄႈၵူၼ်းတင်းၼမ် ဢမ်ႇႁတ်းဢဝ်ၵႂႃႇပျႃးၵႂႃႇဢုပလၢတ်ႈႁႂ်ႈၽႂ်ႁူႉ။ ဢေႃႈ။ ၵွပ်ႈသင်ၼႆၼႆႉ ၵွပ်ႈပိူဝ်ႈၶဝ် မီးလၢႆလၢႆၵေႃႉၼၼ်ႉၼႃႇ။ ဢေႃႈ ပဵၼ်ၵူၼ်းလၢႆၸႂ်။ ပဵၼ်ၵူၼ်းႁၵ်ႉသွၼ်ႉၼၼ်ႉၼႃႇ။ ဢေႃႈ ယဝ်ႉၵေႃႈ ၶဝ်ပဵၼ်ၵူၼ်းတီႈလၢႆၸႂ်ႁေ ႁၵ်ႉသွၼ်ႉ ၶဝ်ပဵၼ်ၵူၼ်းတီႈၸဝ်ႈၸူႉ ဢၼ်ပဵၼ်ဝႃႈၼၼ်ႉၶႃႈၼႃႇ။ ဢေႃႈ ၶဝ်ပဵၼ်ၵူၼ်းမီးၸူႉႁၵ်ႉၼမ်ႁေ ၸိူင်ႉၼၼ်သေတႃႉၵေႃႈ ၼႂ်းၸႂ်လိုၵ်ႉလိုၵ်ႉၶဝ်တႄႉ ဢၼ်ၶဝ်လၵ်ႉႁၵ်ႉဝႆႉတႄႉတႄႉၼႆႉ မီးၵေႃႉလဵဝ်ၵူၺ်းၶႃႈ။ ဢေႃႈၶႃႈ။ ၶဝ်ႁၵ်ႉဝႆႉလၢႆလၢႆၵေႃႉၼၼ်ႉ ၶဝ်ဢမ်ႇမၼ်ႈၸႂ်ဝႃႈ ၵေႃႉဢၼ်ၶဝ်ႁၵ်ႉၼၼ်ႉ တေႁၵ်ႉၶဝ် မိူၼ်ၶဝ်ႁၵ်ႉယူႇႁိုဝ်ၼႆ။ ၵွပ်ႈပိူဝ်ႈၶဝ်ဢမ်ႇမၼ်ႈၸႂ်ၼၼ်ႉၼႆ ၶဝ်ၶူပ်းၽိူဝ်ႇလိူၵ်ႈၶႃႈ။ ၶဝ်ၶူပ်းသွၼ်ႉဝႆႉၸိူင်ႉၼၼ်ၶႃႈ။ ဢေႃႈၶႃႈ ၼႆႉၵူၼ်းဝၼ်းထီႉ 28 ၶႃႈ။ ၵမ်းၼႆႉ ၵူၼ်းၵိူတ်ႇဝၼ်းထီႉ 29 ၶႃႈ ဢၵျၢင်ႉတၢင်းယၢမ်ႈ ပဵၼ်ၸိူင်ႉႁိုဝ်ၶႃႈ။ ၵူၼ်းဢၼ်ၵိူတ်ႇဝၼ်းထီႉ 29 ၶႃႈ ၶဝ်ပဵၼ်ၵူၼ်းတီႈၶီႈၶႅၼ်ႁေ ယဝ်ႉၵေႃႈ သူင်ဝူၼ်ႉၵႂႃႇႁႅင်းၵူၺ်းၶႃႈ။ ပေႃးမိူၼ်ၼင်ႇႁဝ်းဢမ်ႇႁပ်ႉသၢႆၶဝ်ၼႆၵေႃႈ ၵႂႃႇဢုပ်ႇၵႂႃႇလၢတ်ႈပိူၼ်ႈဢဝ်ယူႇ ၼႄဝူၼ်ႉၵႂႃႇႁႅင်းၵူၺ်းၶႃႈ တီႈတႄႉႁဝ်းႁဵတ်းၵၢၼ်။ ဢမ်ႇၼၼ်ၵေႃႈ ပေႃးႁဝ်းဢမ်ႇတၼ်းၵႂႃႇႁႃၶဝ် ဢမ်ႇၼၼ်ၵေႃႈ ပေႃးဢမ်ႇၵႂႃႇႁႃၶဝ်ႁိုင်ယဝ်ႉ ဢမ်ႇၼၼ်ႁဝ်းမီးႁဵတ်းၵၢၼ်ယူႇသေတႃႉၵေႃႈ ၶဝ်တေဝူၼ်ႉဝႃႈ ၵႂႃႇဢႅဝ်ႇၸွမ်းၸူႉၸွမ်းၸိူင်း ၵႂႃႇဢႅဝ်ႇၸွမ်းသၢဝ်ယူႇၼႆ။ ၶဝ်ပဵၼ်မေႃ ပဵၼ်ၵူၼ်းတီႈမေႃဝူၼ်ႉၵႂႃႇႁႅင်းၵူၺ်းၶႃႈ။ ဢေႃႈၶႃႈ။ ဢေႃႈ ၶဝ်ပဵၼ်ၵူၼ်းမေႃဝူၼ်ႉၵႂႃႇႁႅင်းၵူၺ်း ၶီႈၶႅၼ် မေႃဝူၼ်ႉၵႂႃႇႁႅင်းၵူၺ်း။ ၵွပ်ႈပိူဝ်ႈၶီႈၶႅၼ်ႁေ ၼမ်ႇပၢတ်ႈၼိုင်ႈဢႃႉ မေႃဝူၼ်ႉၵႂႃႇႁႅင်းၵူၺ်းတႄႉၼႆတႄႉ ၽိတ်းၵၼ်ၼႆတႄႉ ႁိူၼ်းပေႃးပၼ်းမၢင်ႇမၢင်ႇဢဝ်ၶႃႈ။ ဢေႃႈ ၵူၼ်းဝူၼ်ႉၼမ်ၶႃႈၼၼ်ႉ။ ယဝ်ႉၶဝ်ပဵၼ်ၵူၼ်းတီႈ ၶႂ်ႈႁႂ်ႈပိူၼ်ႈမႃးသူၼ်ၸႂ်ၶဝ်ၶႃႈ။ ဢေႃႈၶႃႈ။ ပႃးၸႂ်ႁဝ်းဢိတ်းၼႄ သူၼ်ၸႂ်ႁဝ်းဢိတ်းၼႄ တေမႃးမဵဝ်းၼၼ်ႉၶႃႈဢေႃႈ။ ၵျိူၵ်ႈႁႂ်ႈပိူၼ်ႈဢဝ်ၸႂ်ၶဝ်။ ၵူၺ်းၵႃႈ ၶေႃႈလီၶဝ်သမ်ႉ ပဵၼ်ၵူၼ်းႁၵ်ႉလဵဝ်ၸႂ်လဵဝ်ၶႃႈ။ ဢေႃႈ ၵူၼ်းၵိူတ်ႇဝၼ်းထီႉ 29 ၼႆႉၶႃႈ။ ဢေႃႈၶႃႈ ဢေႃႈၶႃႈ မီးၸိူင်ႉၼႆၶႃႈ။ ၵမ်းၼႆႉ ၵူၼ်းၵိူတ်ႇဝၼ်းထီႉ 30 ၶႃႈ ဢၵျၢင်ႉတၢင်းယၢမ်ႈ ပဵၼ်ၸိူင်ႉႁိုဝ်ၶႃႈ။ ၵူၼ်းဢၼ်ၵိူတ်ႇဝၼ်းထီႉ 30 ၶႃႈၼႃႇ။ ဢေႃႈၶႃႈ။ ဢေႃႈ ၶဝ်ၸဵပ်းမႃးၼမ်ယဝ်ႉၶႃႈ ၵူၼ်းၵိူတ်ႇဝၼ်းထီႉ 30 ၼႆႉ။ ဢေႃႈၶႃႈ။ ဢေႃႈ ၶဝ်ၸဵပ်းမႃးၼမ်ယဝ်ႉ။ ဢၼ်ၵွပ်ႈပိူဝ်ႈၶဝ်ၸဵပ်းမႃးၼမ်ယဝ်ႉ ၵၢႆပဵၼ်ၵူၼ်းဢၼ်တီႈ ဢမ်ႇယုမ်ႇၼႂ်းလွင်ႈတၢင်းႁၵ်ႉငၢႆႈငၢႆႈယဝ်ႉၶႃႈ။ ဢေႃႈၶႃႈ။ ဢမ်ႇယုမ်ႇၼႂ်းလွင်ႈႁၵ်ႉတႄႉယဝ်ႉၶႃႈ။ ၶဝ်ပဵၼ်ၵူၼ်းတီႈ ဢိုတ်းပႅတ်ႈမႃးႁူဝ်ၸႂ်ၶဝ်ၼၼ်ႉယဝ်ႉၶႃႈ။ ဢေႃႈၶႃႈ။ ဢမ်ႇယုမ်ႇဝႃႈႁၵ်ႉတႄႉ တေမီးယူႇတႄႉၼႂ်းၵမ်ႇၽႃႇၼႆႉၶႃႈ။ ၼႂ်းၸၢတ်ႈပၢၼ်ၶဝ်ၼႆႉ ဢမ်ႇယုမ်ႇဝႃႈတေၺႃးထူပ်း ဢၼ်လွင်ႈႁၵ်ႉတႄႉၼႆၶႃႈ။ ႁၵ်ႉတႄႉ ၸဵပ်းၼႆႉ ႁႃယၢပ်ႇၼႆႉ။ ႁႃယၢပ်ႇၶႃႈ။ ၵွပ်ႈပိူဝ်ႈၶဝ်ၸဵပ်းမႃးၼမ်ယဝ်ႉၶႃႈ။ ဢေႃႈၶႃႈ။ ၶဝ်ဢမ်ႇၶႂ်ႈၸဵပ်းထႅင်ႈၶႃႈ။ ဢေႃႈၶႃႈ။ ထိုင်ပေႃးတီႈမွင်ပွၵ်ႈၼႆႉ ပေႃးဝႃႈ ၶဝ်ၼမ်ႉယၢၼ်ႇထိုၵ်းၵၼ်တႄႉတႄႉၼႆႉ ငၢႆႈၶႃႈ။ ပေႃးမႃးၺႃးၵူၼ်းဝၼ်းထီႉ 30 လႄႈ ၶဝ်တေပိုတ်ႇၸႂ်ပၼ်။ ပေႃးၶဝ်ပိုတ်ႇမႃးႁူဝ်ၸႂ်ပၼ်ၵေႃႉလႂ်ၼၼ်ႉ ၵေႃႉၼၼ်ႉၼေႃႈၶႃႈ တေလႆႈတူဝ်ၶဝ်ၸႂ်ၶဝ်ၶႃႈ။ ဢေႃႈ ၼႂ်းၵူၼ်းထီႉ 30 ၶႃႈ။ ဢေႃႈ ၵမ်းၼႆႉ 31 ၶႃႈၼေႃႈ။ ဢေႃႈၶႃႈ။ ၵူၼ်းၵိူတ်ႇဝၼ်းထီႉ 31 လႄႈ ပဵၼ်ၸိူင်ႉႁိုဝ်ၶႃႈ ဢၵျၢင်ႉတၢင်းယၢမ်ႈၶဝ်။ ၵူၼ်းဢၼ်ၵိူတ်ႇဝၼ်းထီႉ 31 ၼႃႇၶႃႈ ပဵၼ်ၵူၼ်းတီႈဢမ်ႇပေႃးဢုပ်ႇပေႃးလၢတ်ႈၶႃႈ။ ၵူၺ်းၵႃႈ ပဵၼ်ၵူၼ်းတီႈရူဝ်ႇမႅၼ်ႇတိၵ်ႉသုတ်းသုတ်းၶႃႈ။ မေႃၵျေႃႇ မေႃပျေႃႇ။ ဢေႃႈ ၶဝ်ပဵၼ်ၵူၼ်းတီႈမေႃယူႇၸွမ်းၶဝ်ၵေႃႈ မၼ်းတေမိူၼ် ထႃႈႁႂ်ႈဢုပ်ႇလၢတ်ႈႁင်းၶႃႈ ၶႄႈႁဵတ်းၵေႃႉၶဝ်ၵေႃႈ ၸႂ်သိူဝ်းၶႃႈ။ ဢေႃႈ ၵူၼ်းဝၼ်းထီႉ 31 ၼႆႉ ၶဝ်ပဵၼ်ၵူၼ်းတီႈ ႁၵ်ႉၽႂ်ၵေႃႈ ၶဝ်ဢမ်ႇဢုပ်ႇလၢတ်ႈ ၵူၺ်းၵႃႈ မၢၵ်ႇတႃၶဝ်ၼႆႉ တိုၼ်းတူၺ်းဝႆႉ ဢမ်ႇၽၢတ်ႇၼႃႇၶႃႈ။ ဢေႃႈၶႃႈ။ ဢေႃႈ ယဝ်ႉၵေႃႈ ၶဝ်တူၺ်းယူႇ 24 ၼႃႇရီယဝ်ႉၶႃႈ။ ဢေႃႈ ပေႃးလူင်းၾဵတ်ႉၵေႃႈ ၵေႃႉၼႆႉလူင်းၾဵတ်ႉသင် ဝၢင်းၵႂႃႇတၢင်းလႂ် ပေႃးႁဵတ်းႁဵတ်းသင် ၼႆၼႆၶႃႈ။ မၼ်းၸွမ်းယူႇသေႇသေႇ မိူၼ်ၼင်ႇငဝ်းၸွမ်းတူဝ်ၼၼ်ႉၶႃႈ။ ၵေႃႉဢၼ်ၶဝ်ႁၵ်ႉၸိူၵ်ႈၼၼ်ႉ မိူၼ်ၵေႃႉငဝ်းၼႃႇ။ ႁၵ်ႉၸိူၵ်ႈၵေႃႈ မိူၼ်ၼင်ႇငဝ်းၸွမ်းတူဝ် ၵွပ်ႈသင် ၶဝ်ၶႅၼ်းၵူဝ်ပိူၼ်ႈမႃးဢဝ်ၵၢၼ်မၼ်းၶႃႈၼႃႇ။ ဢေႃႈၶႃႈ ဢေႃႈၶႃႈ။ ၵူၺ်းၵႃႈ သမ်ႉပျႃးဢွၵ်ႇဝႃႈႁၵ်ႉၼႆ ၶဝ်ပျႃးဢွၵ်ႇ ၶဝ်ႁၵ်ႉသေတႃႉ ၶဝ်ပျႃးဢွၵ်ႇဝႃႈၶဝ်ႁၵ်ႉၵၼ်ၼႆၶႃႈ။ ဢၼ်ၼႆႉၶႃႈ ၵူၼ်းဝၼ်းထီႉ 31 ၶႃႈ ၶူးမိူင်းလီ။ ဢေႃႈၶႃႈ ဢေႃႈၶႃႈ။ ဢဝ်လႃႈၶႃႈ ၵမ်းၼႆႉ ၶူးမိူင်းလီ ၶႂ်ႈထၢမ်သင်ထႅင်ႈၶႃႈ။ ၵမ်းၼႆႉၵေႃႈ လႆႈႁူႉၵႂႃႇယဝ်ႉၶႃႈ။ ၶၢဝ်းယၢမ်းၼွင်ႇမီးၶႃႈ။ ၶၢဝ်းယၢမ်းၼႆႉ မိူၼ်တေဢမ်ႇပေႃးမီးယဝ်ႉယူဝ်ႉ ၶူးမိူင်းလီ။ မိူၼ်ယဝ်ႉၶႃႈယဝ်ႉ။ မိူၼ်တေဢမ်ႇယဝ်ႉၶႃႈ။ ထၢမ်ၵမ်ႈၽွင်ႈၼၼ်ႉၼႃႇ ထၢမ်ၵမ်ႈၽွင်ႈ ယဝ်ႉၵႂႃႇ ၵမ်ႈၽွင်ႈၼၼ်ႉၼႃႇ။ ဢမ်ႇဝႃႈယူဝ်ႉ ၶူးမိူင်းလီ ႁဝ်းတေ ၵမ်းၼႃႈ ႁဝ်းတေဢမ်ႇဝႃႈလွင်ႈၼၼ်ႉၼႃႇယူဝ်ႉ ႁဝ်းတေဝႃႈလွင်ႈႁၢင်ႈလီ ႁဝ်းၵေႃႈဝူၼ်ႉဢဝ်ၼႆႉ တေဢဝ်ႁၢင်ႈလီလီ ၼမ်ႉႁွၼ်ႉမၼ်းၵႂၢမ်းႁၢင်ႈမႃးတွၼ်ႈ ပေႃႈမႄႈပီႈၼွင်ႉႁဝ်းၶဝ်ၼေႃႈ။ ဢဝ်လႃႈၶႃႈ မိူဝ်ႈၽုၵ်ႈႁဝ်းတေမႃးလၢတ်ႈႁၢင်ႈၶႃႈ ၶူးမိူင်းလီၶႃႈ ဢၼ်ႁဝ်းမိူဝ်ႈၼႆႉ ပႆႇလႆႈလၢတ်ႈၼၼ်ႉၶႃႈ။ ဢေႃႈၶႃႈ ပေႃးၼၼ်ၵေႃႈ ဝႆႉမိူဝ်ႈၽုၵ်ႈၶႃႈ ပေႃႈမႄႈပီႈၼွင်ႉၶဝ် မိူဝ်ႈၸဝ်ႉတႄႉ ႁဝ်းၶႃႈ ဢဵၼ်းၼၼ်ႉဝႆႉ တေထၢမ်သွင်ၶေႃႈ။ ၶေႃႈထီႉၼိုင်ႈၵေႃႈ တေပဵၼ်ၵူၼ်းၵိူတ်ႇဝၼ်းထီႉ 1 ထိုင်ဝၼ်းထီႉ 31 ဢၵျၢင်ႉပဵၼ်ၸိူင်ႉႁိုဝ် တၢင်းယၢမ်ႈပဵၼ်ၸိူင်ႉႁိုဝ်။ ႁဝ်းၶႃႈၵေႃႈ လႆႈထွမ်ႇလႆႈယိၼ်းၵၼ်ၸွမ်းၵၼ်ယဝ်ႉၶႃႈၼေႃႈ ပေႃႈမႄႈပီႈၼွင်ႉၶဝ်။ ယဝ်ႉၵေႃႈ ဢၼ်ၶႃႈဢၢင်ႈထၢမ် ၶေႃႈထီႉသွင်သမ်ႉ ၵူၼ်းၵိူတ်ႇလိူၼ် 5 ၶႃႈ လိူၼ် 5 ၵူၼ်းၸၢႆးၼႆႉ ၵိူတ်ႇလိူၼ် 5 ပဵၼ်ၸိူင်ႉႁိုဝ်၊ ၵူၼ်းယိင်းၵိူတ်ႇလိူၼ် 5 ပဵၼ်ၸိူင်ႉႁိုဝ်။ တေမီးလိူၼ် 5 လိူၼ် 6 လိူၼ် 7 လိူၼ် 8 လိူၼ် 9 လိူၼ် 10 လိူၼ် 11 လိူၼ် 12 လိူၼ်ၸဵင် လိူၼ်ၵမ် လိူၼ် 3 လိူၼ် 4 တေႃႇထိုင်ၶွပ်ႈၶိုၼ်းလိူၼ် 4 ၶႃႈ။ ႁဝ်းၶႃႈတေဢၢင်ႈထၢမ်ဝႃႈ ၵူၼ်းၵိူတ်ႇၺႃးလိူၼ်ၼႆႉ ပေႃးၵိူတ်ႇပဵၼ်ၵူၼ်းၸၢႆး ႁႂ်ႈပဵၼ်ၸိူင်ႉႁိုဝ်၊ ဢၵျၢင်ႉပဵၼ်ၸိူင်ႉႁိုဝ်၊ တၢင်းယၢမ်ႈပဵၼ်ၸိူင်ႉႁိုဝ်၊ ပေႃးပဵၼ်ၵူၼ်းယိင်း ႁႂ်ႈပဵၼ်ၸိူင်ႉႁိုဝ်ၼႆ ႁဝ်းၶႃႈဢၢင်ႈထၢမ်ဝႃႈ ၵိူတ်ႇၼႂ်းလိူၼ်ၼၼ်ႉ တေပဵၼ်ၸိူင်ႉႁိုဝ်ၼႆၶႃႈ။ ပေႃးဝႃႈၸိူင်ႉၼၼ် ႁဝ်းၶႃႈထၢမ်ဝႆႉ ႁဝ်းၶႃႈယွၼ်းၽၢၵ်ႇဝႆႉ တႃႇမိူဝ်ႈၽုၵ်ႈၶႃႈ။ ပေႃးဝႃႈ ပေႃႈမႄႈပီႈၼွင်ႉၶဝ် ၶဝ်ႈမႃးၽုၵ်ႈ ႁဝ်းၶႃႈတေလၢတ်ႈလွင်ႈ ၽႂ်ၵိူတ်ႇလိူၼ်လႂ်ၵေႃႈ တူၺ်းဝႅင်ႈၽႂ်မၼ်းၶႃႈ။ ပေႃးဝႃႈၵိူတ်ႇၺႃးလိူၼ်သင်ၼႆ ႁဝ်းၶႃႈတေမႃးလၢတ်ႈဝႃႈ ၵူၼ်းၵိူတ်ႇၺႃးလိူၼ်ၼႆႉ ဢၵျၢင်ႉပဵၼ်ၸိူင်ႉၼႆ တၢင်းယၢမ်ႈပဵၼ်ၸိူင်ႉၼႆၼႆ မိူၼ်ၼင်ႇႁဝ်းၶႃႈလၢတ်ႈဝၼ်းၵိူတ်ႇမိူဝ်ႈၼႆႉ ၵူၼ်းၵိူတ်ႇဝၼ်းထီႉ 1 တၢင်းယၢမ်ႈပဵၼ်ၸိူင်ႉၼႆ ဢၵျၢင်ႉပဵၼ်ၸိူင်ႉၼႆ လႄႈၵေႃႈ တၢင်းႁၵ်ႉပဵၼ်ၸိူင်ႉၼႆ ၵူၼ်းယူႇၸမ်ၵျေႃႇၸႂ်သိူဝ်းၸႂ် ဢမ်ႇၼၼ်ၵေႃႈ ပဵၼ်ၵူၼ်းႁၵ်ႉၵေႃႉလဵဝ် ႁၵ်ႉတႄႉတႄႉ ႁၵ်ႉၸႅတ်ႈၸႅတ်ႈ ၸိူင်ႉႁဝ်းၶႃႈလၢတ်ႈၵၼ်ၼၼ်ႉ တေမိူၼ်ၵၼ်။ ၵူၺ်းၵႃႈ ဢၼ်မိူဝ်ႈၽုၵ်ႈၼႆႉ တေပဵၼ်လိူၼ်ၶႃႈ၊ မိူဝ်ႈၼႆႉပဵၼ်ဝၼ်းထီႉၶႃႈၼေႃႈ။ ပေႃႈမႄႈပီႈၼွင်ႉၶဝ်ၶႃႈ မိူဝ်ႈၽုၵ်ႈၽူပ်ႉၵၼ်ထႅင်ႈၶႃႈၼေႃႈ။ ဢေႃႈ လိူၼ်ၼႆႉ လိူၼ်ၽၢႆႇလႂ်ၶႃႈ။ ဢေႃႈ လိူၼ်ၼႆႉ ႁဝ်းၶႃႈတေလၢတ်ႈ လိူၼ်ၽၢႆႇဢင်းၵိတ်ႉႁႃႉ လိူၼ်ၽၢႆႇၶႄႇႁႃႉ လိူၼ်ၽၢႆႇတႆးႁႃႉ လိူၼ်ၽၢႆႇမၢၼ်ႈႁႃႉ။ တႆးၶႃႈ လိူၼ်တႆးၶႃႈ။ ဢေႃႈ လိူၼ် 5 တႆး လိူၼ် 6 တႆး လိူၼ် 7 တႆး လိူၼ် 8 တႆး တေႃႇထိုင်လိူၼ် 4 တႆးၶိုၼ်းၶႃႈၼေႃႈ။ ဢေႃႈ ႁႂ်ႈၶွပ်ႈၶိုၼ်း 1 ပီၼၼ်ႉၶႃႈၼေႃႈ။ ဢေႃႈ ၽုၵ်ႈၼႆႉ ႁဝ်းတေမႃးလၢတ်ႈ ဢၼ်ပေႃႈမႄႈပီႈၼွင်ႉ ဢူၺ်းၵေႃႉလီ ၽူႈထွမ်ႇယိၼ်းၶဝ် ဢၼ်ဝႃႈ ၵိူတ်ႇလိူၼ်သင် ၵၢၼ်ႁဵတ်းၵၢၼ်သၢင်ႈ ဢၵျၢမ်ႇ ယဝ်ႉၵေႃႈ ၵၢၼ်မိုတ်ႈၶွင်ၶဝ်ၼၼ်ႉ ပဵၼ်ၸိူင်ႉႁိုဝ်ၼႆၶႃႈ။ ဢေႃႈၶႃႈ။ ဢဝ် ယဝ်ႉၵေႃႈ တေၸႅၵ်ႇဝႃႈ ၵူၼ်းၸၢႆး ဢၼ်ၵိူတ်ႇလိူၼ် 5 ၼႆႉ ပဵၼ်ၸိူင်ႉႁိုဝ်၊ ၵူၼ်းယိင်း ဢၼ်ၵိူတ်ႇလိူၼ် 5 ၼႆႉ ပဵၼ်ၸိူင်ႉႁိုဝ် ၸိူင်ႉၼႆၶႃႈၵႃႈ။ ဢေႃႈၶႃႈ။ ဢေႃႈ ယဝ်ႉၵေႃႈ တေပဵၼ်လိူၼ်တႆးၶႃႈၵႃႈ၊ ဢေႃႈ လိူၼ်ၽၢႆႇတႆးၶႃႈၼေႃႈ။ လိူၼ်တႆးၶႃႈ။ ဢေႃႈ လိူၼ် 5 တႆး ၶႃႈ၊ လိူၼ် 5 တႆး လိူၼ် 6 တႆး ၼႆၶႃႈ။ ဢေႃႈ လိူၼ် 5 သၢင်းၵျၢၼ်ႇၼႃႇၶႃႈၼႃႇ။ ပိူၼ်ႈလဵၼ်ႈၼမ်ႉ။ ဢေႃႈ ပေႃးၵိူတ်ႇၺႃးလိူၼ် 5 ၼႂ်းၶၢဝ်းယၢမ်းလိူၼ် 5 ၼႆႉၵေႃႈ ၵူၼ်းၸၢႆးပဵၼ်ႁိုဝ် ၵူၼ်းယိင်းပဵၼ်ႁိုဝ်ၼေႃႈ။ ဢေႃႈ ဢၵျၢင်ႉတၢင်းယၢမ်ႈၼၼ်ႉ ပဵၼ်ၸိူင်ႉႁိုဝ်ၼႆ။ ဢေႃႈၶႃႈ။ ဝၼ်းမိူဝ်ႈၽုၵ်ႈၶႃႈ။ ဢေႃႈၶႃႈ။ ဝၼ်းၼၼ်ႉၵေႃႈ ၼႆႉပဵၼ်လၢႆးၵၢၼ်သိၼ်သႄၶႃႈၼေႃႈ။ မိူဝ်ႈၼႆႉ ဝၼ်းထီႉ 12 လိူၼ် 9 ၵလႃး ပီ 2019 ၼၼ်ႉ ပီ 2562 ၶႃႈၼေႃႈ။ ဢွၵ်ႇလၢႆးၵၢၼ်ၵူႈဝၼ်းၶႃႈ ၶၢဝ်းယၢမ်း 8 မူင်းၵၢင်ၶိုၼ်းၶႃႈၼေႃႈ။ ယဝ်ႉၵေႃႈ ထၢမ်တွပ်ႇပၼ်ႁႃၵူႈလွင်ႈလွင်ႈ ၵေႃႉထၢမ်ပဵၼ်ၶူးမိူင်းလီၶႃႈ ၵေႃႉတွပ်ႇပဵၼ်သိၼ်သႄၶႃႈၼေႃႈ။ ႁဝ်းသိၼ်သႄၵေႃႈ တေၵႄႈလိတ်ႈႁႂ်ႈၸႅင်ႈၸႅင်ႈလႅင်းလႅင်းၶႃႈ လွင်ႈၶေႃႈထၢမ်ၼၼ်ႉၼႃႇႁႃႉ။ ပေႃးႁၼ်ဝႃႈမီးၽွၼ်းလီၼႆ ၸွႆႈၵူတ်းလၢႆႉ ၵူတ်းသျႄးပၼ် ဢူၺ်းၵေႃႉလီႁဝ်း ႁႂ်ႈႁူႉၸွမ်းႁဝ်းၶႃႈလႄႈၼႃႇ။ ၵူၼ်းႁဝ်းၼႆႉ ပေႃးမီးၽၵ်းဝၢၼ်ၵေႃႈ ၶႂ်ႈႁွင်ႉ ပေႃႈမႄႈပီႈၼွင်ႉ ဢူၺ်းၵေႃႉလီ ၽူႈထွမ်ႇယိၼ်း ဢၼ်ၼၼ်ႉၵေႃႈ ၵူၼ်းမုၼ်ၵူၼ်းၸမ်ၸႂ်ၵၼ်ၼၼ်ႉ မႃးၵိၼ်ၸွမ်းၵၼ်ၶႃႈၼေႃႈ။ မိူၼ်ၵၼ်ၶႃႈ။ ၵွပ်ႈၼၼ် ပေႃးႁၼ်ဝႃႈမီးၽွၼ်းလီၼႆၵေႃႈ ၸွႆႈသျႄးပၼ် ဢူၺ်းၵေႃႉလီႁဝ်း ႁူႉၸွမ်းၶႃႈလႄႈ။ ယဝ်ႉၵေႃႈၼႆႉ ပေႃးဝႃႈပႃးၸႂ်ထၢမ်လွင်ႈႁူင်းၸုၺ်း လွင်ႈပေႇတၢင်ႇ ၵလႃးၽၢႆႇတႃတိပ်ႉၼႃႇႁႃႉ ပေႇတၢင်ႇ တင်းၵလႃးႁႃႈထၢတ်ႈၶဝ်ၼႃႇႁႃႉ ယဝ်ႉၵေႃႈ ၵပ်းသိုပ်ႇသိၼ်သႄၶႃႈလႄႈ မၢႆၽူင်းသိၼ်သႄၼႆႉ 065-669-9363၊ 065-669-9363 ထွမ်ႇထႅင်ႈၵမ်း ထွမ်ႇထႅင်ႈၵမ်းၼိုင်ႈၶႃႈၼေႃႈ။ 065-669-9363 ၶႃႈ။ ဢၼ်ၼႆႉပဵၼ်မၢႆၽူင်းသိၼ်သႄၶႃႈ။ ပေႃးဝႃႈပႃးၸႂ်လွင်ႈသင်ၵေႃႈ ထူဝ်းမႃးသွပ်ႇထၢမ် ထူဝ်းမႃးဢုပ်ႇ ထူဝ်းမႃးလၢတ်ႈတေႃႇၵၼ်လႆႈၶႃႈ။ ယဝ်ႉၵေႃႈ မိူဝ်ႈၼႆႉၵေႃႈ ႁဝ်းသိၼ်သႄၵေႃႈ ယွၼ်းသူးတွင်းႁႂ်ႈ ပေႃႈမႄႈပီႈၼွင်ႉ ဢူၺ်းၵေႃႉလီ ၽူႈထွမ်ႇယိၼ်းႁဝ်းၶဝ် တင်းမူတ်းတင်းသဵင်ႈၼႃႇႁႃႉ ႁႂ်ႈယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်းၵၼ် ၵူႈၵေႃႉၵေႃႉသေၵမ်းၶႃႈ။ မႂ်ႇသုင်ၶႃႈ။ မိူဝ်ႈၽုၵ်ႈၺႃးၵၼ်ထႅင်ႈၶႃႈ ၼႃႇလီ 8 မူင်းၵၢင်ၶိုၼ်းၶႃႈ။ သိၼ်သႄယူႇတီႈၵဵင်းမႆႇၶႃႈ လင်ဝတ်ႉပႃႇပဝ်ႇၶႃႈၼႃႇ။ ဢေႃႈၶႃႈ ပေႃႈမႄႈပီႈၼွင်ႉၶဝ်ၶႃႈ လၢႆးၵၢၼ်သိၼ်သႄၵေႃႈ ဢွၵ်ႇမႃးလၢတ်ႈ ၸွမ်းၼင်ႇ လွင်ႈယူႇလွင်ႈၵိၼ် လၢႆးႁဵတ်းႁႃၵိၼ်လဵင်ႉတွင်ႉႁဝ်းၶႃႈၼႆႉၼေႃႈ။ ႁဝ်းၶႃႈ ဝၼ်းလႂ်တေသႂ်ႇသိူဝ်ႈၶူဝ်းသီသင် ႁႂ်ႈမီးမဵတ်ႉတႃႇ ၽီမဵတ်ႉတႃႇ ၵူၼ်းမဵတ်ႉတႃႇၶႃႈၼေႃႈ။ ဝၼ်းလႂ်တေသႂ်ႇသိူဝ်ႈၶူဝ်းသီၸိူင်ႉႁိုဝ် ၵႂႃႇၵႃႉ ၵႂႃႇၶၢႆ ၶၢႆၶူဝ်းႁႂ်ႈၶၢႆလီ မီးၼမ်ႉမျၢတ်ႈၼမ်ႉတွၼ်းၸိူဝ်းၼႆႉ ၵေႃႈလႆႈဝႃႈပဵၼ် တၢင်းယုမ်ႇယမ်ၵူၼ်းႁဝ်းၶႃႈ သုၼ်ႇ ပိူၼ်ႈဝႃႈတၢင်းယုမ်ႇယမ်သုၼ်ႇပုၵ်ႉၶူၼ်းၶႃႈၼေႃႈ။ ပေႃးၵေႃႉယုမ်ႇၵေႃႈယမ်ၶႃႈၼႃႇ ၽႂ်ယုမ်ႇၵေႃႈမၼ်းယမ် ပေႃးယုမ်ႇၵေႃႈယမ်ၼႃႇ ၵႂၢမ်းတႆးပိူၼ်ႈဝႃႈၼၼ်ၼႃႇ ပေႃးယုမ်ႇၵေႃႈယမ်။ မၼ်းပဵၼ် တီႈမိူဝ်ႈၵွၼ်ႇမိူဝ်ႈမိုၼ်ႉ မၼ်းတိုၼ်းမီးမႃးလွင်ႈၵၢၼ်သြႃႇၼႆၶႃႈၼေႃႈ။ ၼႆႉႁဝ်းၶႃႈၵေႃႈ ႁဝ်းၶႃႈႁူႉလွင်ႈသြႃႇ ႁဝ်းၶႃႈဢဝ်လွင်ႈသြႃႇမႃးလၢတ်ႈပေႃႈမႄႈပီႈၼွင်ႉၶဝ် ၸိူဝ်းပိူၼ်ႈႁူႉ လူင်ႉလႅင်း လႅတ်းသႅဝ်း လၵ်းလႅမ် လူင်ႉလႅၼ်ႇ ပၢႆးထမ်ႇမတြႃးၼႆၵေႃႈ ပိူၼ်ႈၵေႃႈဢဝ်လွင်ႈတြႃးမႃးဢုပ်ႇမႃးလၢတ်ႈပေႃႈမႄႈပီႈၼွင်ႉၶဝ်။ ၸိူဝ်းပိူၼ်ႈလူင်ႉလႅၼ်ႇ လၵ်းလႅမ် လႅတ်းသႅဝ်း ႁူႉလိုၵ်ႉတႄႉတႄႉ လွင်ႈပိုၼ်းဝၢၼ်ႈပိုၼ်းမိူင်း လွင်ႈၵၢၼ်ၸိူဝ်ႉၵၢၼ်ၶိူဝ်း ၵၢၼ်ၸိူဝ်ႉၸၢတ်ႈ ၵၢၼ်ႁၵ်ႉဝၢၼ်ႈႁၵ်ႉမိူင်းၼႆႉၵေႃႈ ပိူၼ်ႈသမ်ႉဢဝ်လွင်ႈၼၼ်ႉ မႃးဢုပ်ႇမႃးလၢတ်ႈ ပေႃႈမႄႈပီႈၼွင်ႉၶဝ်။ မိူၼ်ၼင်ႇႁဝ်းၶႃႈသွင်ၵေႃႉ ႁဝ်းၶႃႈလႆႈႁဵၼ်းမႃး လႆႈၵိၼ်လႆႈလူႇမႃးၸွမ်းလွင်ႈသလႃႇ ၵၢၼ်သလႃႇ တူၺ်းပေႇတၢင်ႇၵလႃး လွင်ႈတႆႈတဵၼ်းတႆႈဢၢင်း လွင်ႈတူၺ်းၵျူဝ်ႇတူၺ်းၵိင်း လွင်ႈတူၺ်းလိူၼ်တူၺ်းလၢဝ် တူၺ်းၼၵ်ႉၶၢတ်ႈ တူၺ်းၽၢႆႉၼႃႇ တူၺ်းလၢႆးမိုဝ်း တူၺ်းလွင်ႈပေႇတၢင်ႇၵလႃး ၵူႈမဵဝ်းမဵဝ်း ႁဝ်းၶႃႈၵေႃႈလႆႈႁဵၼ်းမႃးတၢင်းၼႆႉ လႆႈႁူႉလွင်ႈတၢင်းၼႆႉ။ ဢဝ် ဢမ်ႇၸႂ်ႈဝႃႈႁဝ်းၶႃႈႁူႉၼႃႇၼႆၵေႃႈ ဢမ်ႇၸႂ်ႈၶႃႈ။ ႁဝ်းၶႃႈၵေႃႈ ဢၼ်ႁူႉလိူဝ်ႁဝ်းၶႃႈၵေႃႈ မီးတင်းၼမ်ၶႃႈ။ ႁဝ်းၶႃႈၵေႃႈႁူႉၼိုင်ႈဢိတ်းၼိုင်ႈဢွတ်းၼႃႇ မႃးဢုပ်ႇမႃးလၢတ်ႈ။ ၵူၺ်းၵႃႈ တၢင်းႁူႉၼႆႉၼႃႇ မၼ်းဢမ်ႇမီးၽႂ်ႁူႉလိူဝ်ၽႂ်။ ၵေႃႉလႂ်လႄႈ ပဵၼ်ၵူၼ်းလဵပ်ႈႁဵၼ်း ပဵၼ်ၵူၼ်းႁႃ ပဵၼ်ၵူၼ်းသိုပ်ႇႁဵၼ်း သိုပ်ႇၶတ်းၸႂ်ၼႆ တၢင်းႁူႉၼႆႉၵေႃႈ မၼ်းတေလႆႈမႃးတိၵ်းတိၵ်းၵူၺ်းၶႃႈ။ ၵွပ်ႈပိူဝ်ႈၼၼ် တၢင်းႁူႉၼႆႉ မၼ်းၵေႃႈဢမ်ႇမီးဝၼ်းတိုၵ်းမၼ်း။ ၵူၼ်းဢၼ်ႁူႉလိူဝ်ပိူၼ်ႈၼႆၵေႃႈ မၼ်းဢမ်ႇမီးၽႂ်ၶႃႈၼႃႇ။ ၵူၼ်းဢၼ်ႁူႉလိူဝ်ပိူၼ်ႈၵေႃႈ မၼ်းဢမ်ႇမီးၽႂ်။ ၵူၼ်းၵႆႉၵူၺ်းၶႃႈ။ ပေႃးၽႂ်ၵႆႉၼႆၵေႃႈ တေႁူႉၼမ်မႃးတိၵ်းတိၵ်း။ ၵွပ်ႈပိူဝ်ႈဝႃႈ ၵၢၼ်ၵႆႉၼၼ်ႉ ႁဝ်းလူဝ်ႇလဵပ်ႈႁဵၼ်း။ ပေႃးႁဝ်းလဵပ်ႈႁဵၼ်းၼႆၵေႃႈ ၵူႈပၢႆးပၢႆး ႁဝ်းၶႂ်ႈႁူႉပၢႆးလႂ် ႁဝ်းၵေႃႈတူၺ်းပၢႆးၼၼ်ႉ၊ ႁဝ်းၶႂ်ႈမေႃလွင်ႈလႂ် ႁဝ်းၵေႃႈဢၢၼ်ႇပၢႆးၼၼ်ႉ တူၺ်းပၢႆးၼၼ်ႉ လဵပ်ႈႁဵၼ်းပၢႆးၼၼ်ႉ။ ပၢႆးဢၼ်ႁဝ်းၶႂ်ႈႁူႉၼၼ်ႉ လွင်ႈတၢင်းဢၼ်ႁဝ်းၶႂ်ႈႁူႉၼၼ်ႉ ႁဝ်းၶႃႈၵေႃႈတေလႆႈႁူႉၶႃႈၼေႃႈ။ ႁဝ်းၶႃႈပဵၼ်သလႃႇၼႆၵေႃႈ ႁဝ်းၶႃႈမႃးလၢတ်ႈလွင်ႈသလႃႇၶႃႈ ပေႃႈမႄႈပီႈၼွင်ႉၶဝ်။ လွင်ႈၼုင်ႈၶူဝ်း လွင်ႈၵႂႃႇတၢင်း ၽၢႆႇလႂ်မီးလၢပ်ႈ၊ လွင်ႈၼုင်ႈၶူဝ်းဢၼ်လႂ်မီးလၢပ်ႈ ၽီႁၵ်ႉၵူၼ်းႁၵ်ႉ၊ လွင်ႈတႃးသီႁိူၼ်း ႁိူၼ်းႁဝ်းဝၢႆႇၵႂႃႇတၢင်းလႂ် တႃးသီႁင်၊ ႁိူၼ်းႁဝ်းဝၢႆႇၵႂႃႇတၢင်းလႂ် ထုၵ်ႇႁဵတ်းၵိၼ်ၵၢၼ်သင်ၼႆၶႃႈ။ ဝၼ်းဝၼ်းၵေႃႈ ၸိၼ်းသႄႇၵေႃႈ တေဢဝ်ဢၼ်မႂ်ႇမႃးသိုပ်ႇပၼ် ၵူႈဝၼ်းၵူႈဝၼ်းၶႃႈ။ ပေႃးဝႃႈ ပေႃႈမႄႈပီႈၼွင်ႉၶဝ် တူဝ်တၼ်းၼႆၵေႃႈ ၶဝ်ႈမႃးပၼ်ဢဵၼ်ပၼ်ႁႅင်းၶႃႈၼေႃႈ။ ယဝ်ႉၵေႃႈ ၵူတ်းထုၵ်ႇၸႂ် ၵူတ်းသျႄး သူင်ႇပၼ်တႆးၵေႃႉတႆးသေႇၶႃႈ ႁႂ်ႈလႆႈႁူႉၵၼ်ၶႃႈၼေႃႈ။ ၶႃႈ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်းၶႃႈ။ မိူဝ်ႈၼႆႉၵေႃႈ လႆႈၶၢဝ်းယၢမ်းယဝ်ႉၶႃႈ။ ယွၼ်းသူးႁႂ်ႈ ပေႃႈမႄႈပီႈၼွင်ႉၶဝ် ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။